ထမ်းၼႆႉၼႃႇ မၼ်းမီးလၢႆလၢႆၼႆႉ ထမ်းၼႆႉၼႃႇ ထမ်းၼႆႉပဵၼ်ၵႂၢမ်းပႃႇလိ ပႃႇလိလူးဝႆႉ ၵႂၢမ်းႁဝ်းၵေႃႈဢမ်ႇၸႂ်ႈ ၵႂၢမ်းပႃႇလိ။ ပီႈၼွင်ႉထႆးၼႆႉ ဝႃႈထၢမ်ထမ်းၼႆႉ မၼ်းပဵၼ်ထမ်းၼၼ်ႉၼႃႇ၊ ပေႃးထၢမ်တႆးၵေႃႈ မၼ်းပဵၼ်ထမ်းၼၼ်ႉၼႃႇ။ ထမ်းမၼ်းဝႃႈ ထမ်ႇမံ ထႃႇရေႇတိ တိ ထမ်ႇမေႃး ၼႆႉ၊ ထမ်ႇမံ ထမ်းမၼ်းဝႃႈၼၼ်ႉ ထႃႇရေႇတိ ၼႆႉ ပႃးၵပ်းၸပ်းယူႇတီႈတူၼ်တူဝ်ၵႃႇယ သတ်ႉတဝႃႇ ၽီၵူၼ်းၶဝ် ၵေႃႉလႂ်ၵေႃႉၼၼ်ႉ ပႃးၵပ်းၸပ်းဝႆႉယူႇယဝ်ႉၼႆႉ။ ဢိတိ ၼႃႇတိ ၵေႃႈပဵၼ်ပႃးၵပ်းၸပ်းဝႆႉယူႇတီႈၶၼ်ႇထႃႇတူဝ်ၵူၼ်း ၽီသၢင်သတ်ႉတဝႃႇၶဝ် ၵူႈၵေႃႉၵေႃႉ ၸိူင်ႉၼင်ႇၼႆလႄႈ ထမ်ႇမေႃး ၸင်ႇဝႃႈထမ်းၼႆႉ။ ထမ်းမၼ်းဝႃႈၼၼ်ႉ မၼ်းမီးတီႈပိူၼ်ႈ မၼ်းမီးတီႈႁဝ်းၼႃႇ၊ မၼ်းမီးတီႈပိူၼ်ႈ မၼ်းပႃးၵပ်းၸပ်းယူႇတီႈတူၼ်တူဝ်ၵႃႇယ ၽႂ်ၽႂ်မၼ်းမၼ်းၼၼ်ႉၼႆႉ။ ธรรมะที่ว่าเนี่ย มันอยู่ที่ไหน มันคืออะไร พระองค์ตรัสว่า ธัมมัง ทาเรตีติ ธัมโม เนาะ ธรรมะที่ว่าเนี่ย มันคือสิ่งที่เกิดขึ้นมาอยู่ติดกับตัวใจของสัตว์โลกทั้งหลายนั่นเอง เรียกว่าธรรมนะ หรือธรรมะ ပေႃးဝႃႈထမ်းၼႆႉ မၼ်းမီးတီႈပိူၼ်ႈ ၼၼ်ႉၵေႃႈ မီးတီႈဝတ်ႉတီႈဝႃး မီးၼႂ်းပႃႇ ပေႃးၼႆ။ ပေႃးမီးတီႈဝတ်ႉၼႆႉ ႁဝ်းတေတၼ်းၼႆလႄႈ ၸဝ်ႈသၢင်ႇၸဝ်ႈၸၢင်းၶဝ် ပိူၼ်ႈယူႇဝတ်ႉယူႇတင်းဝၼ်းတင်းဝၼ်းၼႃႇ။ မႄႈၶၢဝ်ၶဝ်ၸိူဝ်းၼၼ်ႉ ပိူၼ်ႈယူႇဝတ်ႉယူႇတင်းဝၼ်းတင်းဝၼ်း ပေႃးတဵင်ႈပီႈၵေႃႈ ၸဵင်ႇၸွမ်းဝတ်ႉၸွမ်းဝႃး။ ပေႃးဝႃႈထမ်းမီးတီႈၵျွင်း ၼႆ မၼ်းၵိုတ်းဝႆႉယဝ်ႉ သဵင်ႈယဝ်ႉ ပိူၼ်ႈဢဝ်ၵႂႃႇသဵင်ႈမူတ်းယဝ်ႉ ၸဝ်ႈသၢင်ႇၸဝ်ႈၸၢင်းၶဝ်ၵေႃႈ မူတ်းယဝ်ႉ မီးၼေႃႈ။ မၼ်းမီးၼႂ်းပႃႇ ထမ်းၼႆႉ ပေႃးဝႃႈၼႆၵေႃႈ ၼႂ်းပႃႇၼႆႉ တူႈလူင်ၶဝ် မႅၵ်ႇၵူတ်းပႃးပႃႇၼႆႉ ၵႂႃႇႁႃတင်းဝၼ်းတင်းဝၼ်း ပဵၼ်ၽုင်ပဵၼ်ၽုင်ၼႃႇ။ ဢမ်ႇတၼ်းလႆႈၶဝ်ၸဝ်ႈ တူႈလူင်ၶဝ်ၸဝ်ႈ ဢဝ်ၵႂႃႇသဵင်ႈသဵင်ႈ ႁဝ်းၵေႃႈဢမ်ႇတၼ်းၺႃးၼႆ။ ၵွပ်ႈပိူဝ်ႈၼၼ် ထမ်းၼႆႉ မၼ်းမီးၼႂ်းပႃႇ ၼႂ်းဝတ်ႉ ၼႂ်းဝႃး မၼ်းမီးၼႂ်းၸေႈ ဢၼ်မီးၼႂ်းၸေႈၼႆႉ ပဵၼ်တူဝ်လိၵ်ႈ။ ထမ်းၼႆႉ မီးၼႂ်းပပ်ႉၼႂ်းလိၵ်ႈ ၼႆ ထမ်းၼႆႉၼႆႉ မၼ်းမီးၼႃႇ မီးတူဝ်လိၵ်ႈၵူၺ်း မီးၼႂ်းၼၼ်ႉ ၵႂၢမ်းလၢတ်ႈမၼ်းၵူၺ်းၼႃႇ။ တူဝ်ထမ်းတႄႉတႄႉၼႆႉ မီးယူႇတီႈ ထမ်ႇမံ ၵႃႇယေႇၼ ပသ်သတိ ထမ်ႇမႁႃႇရီႇ ၼႆႉ ထမ်ႇမႁႃႇရီႇ ၼႆႉ ထမ်ႇမံ ထမ်ႇမႁႃႇရီႇ ထမ်ႇမံ ထမ်း ဢၼ်ဝႃႈၼႆႉ ႁႃႇရီႇ ၼႆႉ ပႃးၵပ်းၸပ်းဝႆႉယူႇ ၶၼ်ႇထႃႇတူၼ်တူဝ်ၶိင်းႁဝ်း ၼႂ်းၶၼ်ႇထႃႇတူၼ်တူဝ်ႁဝ်းၼႆႉယဝ်ႉၼႆႉ။ ထႃႇၵႃႇယေႇၼ ဢဝ်တီႈမၼ်းပႃးၵပ်းၸပ်းဝႆႉ ၼႂ်းၶၼ်ႇထႃႇၵႃႇယတူၼ်တူဝ်ႁဝ်းၼႆႉသေလႄႈ ပသ်သတိ ႁၼ်ထိုင်ၼႆႉ တႃႇတေႁၼ်ထိုင်မၼ်းၼၼ်ႉ တေလႆႈၵႂႃႇႁႃတၢင်ႇတီႈသီႇလႅၼ် တၢင်ႇဝၢၼ်ႈတၢင်ႇမိူင်း ၼႂ်းဝတ်ႉၼႂ်းဝႃး ၼႂ်းထိူၼ်ႇၼႂ်းပႃႇသေ ႁၼ်ထိုင်ၸႂ်ၼႆႉ တေလႆႈဢဝ်တီႈၼႂ်းၶၼ်ႇထႃႇၵႃႇယတူၼ်တူဝ်ၸဝ်ႈၵဝ်ႇၼၼ်ႉသေ လႆႈႁၼ်ထိုင်ၼၼ်ႉ ၸင်ႇဝႃႈပဵၼ်ထမ်းယဝ်ႉယဝ်ႉ။ อันธรรมะที่ว่านี้ มันหาใช่มีที่วัดไม่ ถ้ามีที่วัดเนี่ย พวกพระสงฆ์สามเณรกับแม่ชีเขาก็เอาไปก่อนเสียแล้ว เอาไปหมดแล้วเนาะ ไม่มีในป่าเนาะ ไม่มีในถ้ำในเขา ถ้าหากมันมีในป่าในถ้ำในเขา เราก็ไม่ทันพระธุดงค์ทั้งหลายที่ท่านเข้าป่าเข้าเขาค้นหาอยู่ ท่านก็เอาไปหมดแล้วเนาะ ไม่มีในหนังสือ ไม่มีในตำรับตำรา ธรรมะที่ว่านี้ อันที่มีในหนังสือตำรับตำรา มันเป็นเพียงตัวหนังสือ เป็นบัญญัติเท่านั้นเอง เพราะฉะนั้นธรรมะที่ว่าเนี่ย มันติดอยู่กับกายใจของสัตว์โลกทั้งหลายนั่นเอง ดังบาลีว่า ธัมมัง กาเยนะ ปัสสติ ธัมมหาเร ถ้าเราจะหาธรรมแล้ว ก็จงค้นเข้าไปในรูปนามกายใจของเรานี้เถิด เราก็จะได้พบธรรม ထမ်ႇမႁႃႇရီႇ ၵမ်းၼႆႉ တေလႆႈဢဝ်တီႈၵႃႇယတူၼ်တူဝ် တူဝ်ၼႃႇ မီးလၢႆတူဝ်လႃႇၼႆႉ ၼႆႉ မီးဝႆႉၵႃႇယၼႃႇ ၼိုင်ႈ ရုပ်ႈၵၢႆၼႆႉ တၢင်းထႆးဝႃႈ ရုပ်ႈၵၢႆၼႆႉ ရုပ်ႈၵႃႇယဢၼ်ၼိုင်ႈၼႆႉ ၼၢမ်ႇၵၢႆ ၼၢမ်ႇၵႃႇယဢၼ်ၼိုင်ႈၼႆႉ ရုပ်ႈၵၢႆၼၼ်ႉ ပဵၼ်သင်လႃႇၼႆႉ လိၼ် ၼမ်ႉ ၾႆး လူမ်း ၸႃႉၵႃႇ မီး 28 တူဝ်ၼၼ်ႉ ၼၼ်ႉႁွင်ႉရုပ်ႈၵၢႆၼႆႉၼႃႇ။ ၼၢမ်ႇၵႃႇယၼၼ်ႉ ပဵၼ်လႂ်လႃႇ ၼၢမ်ႇၵႃႇယဢၼ်ဝႃႈ ၽတ်ႉသ ဝေႇတၼႃႇ သၺ်ႇၺႃႇ ၸေႇတၼႃႇ ဢေႇၵၵ်ႉၵတႃႇ ၸီႇဝိတိၼ်ႇတရေႇ ၸႃႉၵႃႇ မီးဝႆႉယူႇ 52 ၼၼ်ႉႁွင်ႉ ၸေႇတသိၵ်ႈ ၼၼ်ႉႁွင်ႉ ၼၢမ်ႇၵႃႇယၼႆႉ။ ၽတ်ႉသ တိူဝ်ႉ ဝေႇတၼႃႇ ႁပ်ႉတွင်းပူၺ်ႇဢဝ် ၸိူင်ႉၼႆ လီႁၢႆႉ။ ၽတ်ႉသ ဝေႇတၼႃႇ သၺ်ႇၺႃႇၼႆႉ တွင်းလီႁၢႆႉ။ ဢေႇၵၵ်ႉၵတႃႇၼႆႉ ပဵၼ်ၸႂ်ဢၼ်ၼၼ်ႉ ဢဝ်ဢႃႇရူမ်ႇဢၼ်လႂ်ဢၼ်ၼၼ်ႉၵေႃႈ ၼိုင်ႈၵမ်းၼႆႉ မၼ်းဢဝ်သွင်ဢၼ်သၢမ်ဢၼ်ၸွမ်းၵၼ်။ ပေႃးၸဵပ်းၶိုၼ်ႈမႃးၵေႃႈ မၼ်းဢဝ်ၸဵပ်း၊ ပေႃးၵႅၼ်ႇၶိုၼ်ႈမႃး မၼ်းဢဝ်ၵႅၼ်ႇ၊ ပေႃးသၢၼ်ၶိုၼ်ႈမႃး မၼ်းဢဝ်သၢၼ်ၵႂႃႇ။ ဢေႇၵၵ်ႉၵတႃႇၼႆႉ ၸီႇဝိတိၼ်ႇတရေႇၼႆႉ သမ်ႉပႂ်ႉပႃး ၸီႇဝိတ ဢသၢၵ်ႈသၢႆၸႂ်ႁဝ်းၼႆႉ ၼင်ႇႁိုဝ် ဝၼ်းၼိုင်ႈလႄႈဝၼ်းၼိုင်ႈ လိူၼ်ၼိုင်ႈလိူၼ်ၼိုင်ႈ ပေႃးတေဢမ်ႇၶၢတ်ႇဢမ်ႇၽၢတ်ႇဢမ်ႇယၢၼ်ၵၼ် မီးၸႂ်ၼႆႉ ယူႇသဝ်းၵႂႃႇလႆႈ ၼၼ်ႉၼႃႇ ၸီႇဝိတိၼ်ႇတရေႇ။ မၼသိၵႃႇရၼႃႇ သမ်ႉဢဝ်သႂ်ႇၸႂ်သႂ်ႇၶေႃး ဝူၼ်ႉၶွပ်ႇႁၼ်ထိုင်ဝႃႈ ဢေႃႈ ၼႆႉပဵၼ်လီ ၼႆႉပဵၼ်ႁၢႆႉၼႆ ဢၼ်ဝူၼ်ႉသႂ်ႇၸႂ်သႂ်ႇၶေႃး ယၢင်ႇဢၼ်မၼသိၵႃႇၼႆႉ ၼႂ်းတြႃးၸဵတ်းမဵဝ်းၼႆႉ ၸႃႇၵႃႇၼႆႉ မီးဝႆႉ 52 ဢၼ်ၼၼ်ႉ ႁွင်ႉၼၢမ်ႇၵၢႆ ၼၢမ်ႇၵႃႇယၼႆႉ ထမ်းဢၼ်ဝႃႈ မီးတီႈတြႃးသွင်တူဝ်ၼႆႉယဝ်ႉ။ ทีนี้อันว่าธรรมะมีอยู่ในกายนี้ กายนี้ยังแบ่งออกเป็นสองส่วน ส่วนที่หนึ่งเรียกว่ารูปกาย ส่วนที่สองเรียกว่านามกาย ส่วนที่หนึ่งที่เป็นรูปกายนั้นได้แก่มหาภูตรูปทั้งสี่ คือดินน้ำลมไฟ และรูปอื่นๆที่แตกแยกออกไปอีก รวมแล้วมีอยู่ 28 อย่างนะ รูปนี่มี 28 ส่วนนามกายนั้นประกอบไปด้วยผัสสะ การกระทบ เวทนา ความรู้สึก สัญญา ความจำหมาย เอกัคคตา ความเป็นหนึ่งเดียวของจิต จิตนี่เวลารู้อารมณ์เนี่ยมันจะรู้ทีละอย่าง ทีละอย่าง มันจะไม่รู้พร้อมกันหลายอย่าง ชีวิตินทรีย์ คือความหล่อเลี้ยงอยู่ มีชีวิตอยู่ สืบเนื่องอยู่ อันที่เรามีชีวิตอยู่อย่างนี้ก็ด้วยชีวิตินทรีย์นั่นเอง เป็นความสืบต่อของชีวิตของเซลล์ชีวิต มนสิการะ มนสิการก็คือความจดจ่อ ค้นคว้าอยู่ จดจ่ออยู่กับเรื่องแต่ละเรื่อง เรียกว่ามนสิการ แล้วก็มีอีกข้อหนึ่งผมจำไม่ทัน รวมแล้วในส่วนของนามนั้น ส่วนของนามกายนั้น มีแยกแยะออกได้เป็นถึง 52 ดวงนะ เป็นจิตที่ทำงานอยู่ 52 ดวง ဢၼ်ႁဝ်းသမ်ႉဝႆႈဝႃႈ သၵ်ႉၶႃႇတေႃး ၽၵဝတႃႇ ထမ်ႇမေႃး ထမ်ႇမင်ႇ ၼမႃႇမိ ၼမသ်သႃႇမိ ၼၼ်ႉၼႃႇၼႆႉ ၵႂႃႇဝႆႈၵႃႈလႂ်လႂ်လႃႇၼႆႉ ပေႃးထၢမ်ၸိူင်ႉၼႆၼႃႇ ဝႆႈၵုၼ်းဢိူဝ်ႈ ၵုင်ႇဢိူဝ်ႈ ၵုႁၼ ဝႃႈၼၼ် ပဵၼ်ၵုၼ်းၵုင်ႇ ၵုၼ်းမုၼ်ငဝ်း မီးဝႆႉဢင်ႇၵႃႇလၵ်ႉၶၼႃႇတြႃး မီးဝႆႉဢင်ႇၵႃႇလၵ်ႉၶၼႃႇႁူၵ်းပိူင်ၼႃႇ။ ၼႂ်းႁူၵ်းပိူင်ၼၼ်ႉ ပဵၼ်တီႈဢၼ်လီယွင်ႈလီဢၢမ်း လီယုၵ်ႉဢဝ် ၸိုဝ်ႈဢဝ်သဵင် ဢဝ်ၵုၼ်းမုၼ်ငဝ်းမၼ်းၸဝ်ႈ မႃးတၢင်ႇဝႆႉ ၶီႈမွမ်ႇၸွမ်ႁူဝ် ၽႂ်ဢမ်ႇတွၼ်းႁူႉၸၵ်း ၽႂ်ဢမ်ႇတွၼ်းႁၼ်ထိုင်လႄႈ ပုတ်ႉထၸဝ်ႈၵႂႃႇႁႃႁၼ်ထိုင်လႄႈ မၼ်းလႆႈမွၵ်ႇလၢတ်ႈၼႄမၼ်း မီးမႄႈၵုၼ်းဢင်ႇၵႃႇလၵ်ႉၶၼႃႇ ႁူၵ်းပိူင်ႁူၵ်းငဝ်းၼၼ်ႉၼႃႇ ၼၼ်ႉၵေႃႈဝႆႈၵုၼ်းၼႆႉ ဝႆႈၵုၼ်းၼႆႉ ဝႆႈတူဝ်ထမ်းၼႆႉၼႃႇ တူဝ်ထမ်းၼႆႉ မီးတီႈႁဝ်းၼႆႉ ဝႆႈၵုၼ်းဝႃႈ ၵုၼ်းဢၼ်မွၵ်ႇၸီႉၸမ်ႈလၢတ်ႈၼႄပၼ်ထမ်းမီးၵႃႈၼႆႉ ဢၼ်ဝႃႈၼၼ်ႉ ၼၼ်ႉၼႃႇ မီးၵုင်ႇမီးၵျေးၸူးယႂ်ႇၼမ်ၼႃႇ။ ပေႃးဝႃႈမီးၵုၼ်းတြႃးႁူၵ်းပိူင်ၵေႃႈ ၸီႉၸမ်ႈမွၵ်ႇလၢတ်ႈၼႄပၼ် သတ်ႉတဝႃႇၽီၵူၼ်းတင်းလၢႆၶဝ် တႃႇတေၵႂႃႇႁႃႁၼ်ထမ်းၼႆႉ မီးၽႂ်ႁၼ်လႆႈ။ ทีนี้มาถึงที่เราสวดมนต์ไหว้พระกันอยู่เป็นประจำทุกวันว่า สวากขาโต ภควตา ธัมโม สั้น ธัมมัง นะมัสสามิ หรือว่าสวดยาวกว่านั้นที่ว่าธรรมคุณ อันนี้เป็นการสวดถึงคุณแห่งพระธรรม คุณแห่งพระธรรมนั้นมีอยู่หกประการเนาะ การที่เราสวดถึงคุณของพระธรรมนั้น อันตัวธรรมจริงๆนั้นมันมีอยู่ในรูปนามกายใจของเรานี่แหละ แต่คำสวดนั้นเป็นการกล่าวสรรเสริญถึงคุณของพระธรรม ว่ามีคุณอย่างไร ตัวธรรมคุณหกประการนี้ถ้าจะว่าโดยลึกโดยแยบคายแล้ว มันเป็นการแสดงรายละเอียดและวิธีการที่จะค้นหาให้พบธรรมที่พระพุทธเจ้าทรงสั่งสอนนั่นเอง ၼႂ်းၵႃႈၵုင်ႇၵုၼ်းမုၼ်ငဝ်း ဢၼ်ၽြႃးပဵၼ်ၸဝ်ႈ ၸီႉၸမ်ႈမွၵ်ႇလၢတ်ႈၼႄပၼ်ၼၼ်ႉ ၼၼ်ႉၵေႃႈ မၼ်းမီးၵႃႈလႂ်ၼႆၼႃႇ။ ထၢမ်ၸိူင်ႉၼႆ ပေႃးထၢမ်ၸိူင်ႉၼႆ မၼ်းမီးၵႃႈလႂ်ၼႆ မီးၼႂ်းတူႈလူင်ဢၼ်ၼႆႉၼႆ ဢမ်ႇၸႂ်ႈၼႆ၊ မီးၼႂ်းဝတ်ႉၼႂ်းဝႃးၼႆ ဢမ်ႇၸႂ်ႈၼႆ၊ မီးၼႂ်းပႃႇၼႆ ဢမ်ႇၸႂ်ႈၼႆ၊ မီးတီႈလႂ်ၼႆလႃႇၼႆ ၽြႃးပဵၼ်ၸဝ်ႈႁေႃးဝႃႈ သၵ်ႉၶႃႇတေႃး ၽၵဝတႃႇ ထမ်ႇမေႃး လႄႈ ၽၵဝတႃႇ ထမ်ႇမေႃး ပုတ်ႉထ ၽြႃးၸဝ်ႈႁဝ်းၼၼ်ႉၼႃႇ ၼၼ်ႉၼႃႇ ၽၵဝတႃႇ ထမ်ႇမေႃးၼႆႉ သုဢၵ်ႉၶႃႇတေႃး သုၼွင်ႉလီလီငၢမ်းငၢမ်း ၸီႉၸႂ်ၸႂ် ဢမ်ႇသဵင်ႈဢမ်ႇလပ်း ဢမ်ႇလပ်းႁူ ဢမ်ႇလပ်းတႃ ဢမ်ႇလပ်းတႃၽီတႃသၢင် ႁူၽီႁူသၢင် ႁူၵူၼ်းသဵင်ႈၼႆႉ ႁူလႄႈတႃသွင်ဢၼ်ၼၼ်ႉၼႃႇ ဢၼ်ႁူၼၼ်ႉၼႆႉ ဢၼ်ႁွင်ႉလၢတ်ႈလႄႈတွင်းဝႆႉၼၼ်ႉ ပဵၼ်ႁူၼႃႇ။ ဢဝ်တႃႁၼ်ၼၼ်ႉၼႃႇ ပဵၼ်တႃၼႃႇ တႃႁၼ် တႃ တႃၼိူဝ်ႉ တႃပိၺ်ႇ တႃၼႃႇ တႃပိၺ်ႇၺႃႇ ႁူသင်ဢႃႇ ႁူပိၺ်ႇၺႃႇၼႃႇ ႁူပိၺ်ႇၺႃႇ တႃပိၺ်ႇၺႃႇ တြႃးသွင်ဢၼ် ဢၼ်ထွမ်ႇယိၼ်းႁၼ်ၼႆလႄႈ ဢၼ်ၼႆႉသမ်ႉ ယဵမ်ႈယၵ်ႉ လႆႈႁၼ်ထိုင်ၼႆႉ ၼၼ်ႉဝႃႈ သုဢၵ်ႉၶႃႇတၼႆႉ ႁေႃးဢွၵ်ႇမွၵ်ႇလၢတ်ႈၼႄပၼ်မႃး ဢမ်ႇလပ်းၼႃႈလပ်းတႃ လပ်းၽီလပ်းႁူ ၽီႁူတႃႁႃ တႃၽီတႃၵူၼ်းသၢင် ႁူၽီႁူၵူၼ်းသၢင်ၼႆႉ ဢၼ်ႁေႃးပၼ်ဝႆႉဝႃႈၼႆၼၼ်ႉၼႃႇ ၼိုင်ႈ ၸႂ်ၼႆႉ ၸႂ်ၼႃႇ သွင် ၸေႇတသိၵ်ႈၼႆႉ သၢမ် ရုပ်ႈ သီႇ ၼိပ်ႉပၢၼ်ႇ ၼႂ်းတြႃးသီႇပႃးၼႆႉ ၽြႃးပဵၼ်ၸဝ်ႈ ၸီႉၸမ်ႈမွၵ်ႇလၢတ်ႈၼႄပၼ် ဢမ်ႇသဵင်ႈဢမ်ႇလပ်းသင်ၼႆႉ ၼႆႉပဵၼ်ၵုၼ်းၵုင်ႇၵုၼ်းမုၼ်ငဝ်း ဢၼ်ၼၼ်ႉ မီးၵႃႈလႂ်လႃႇၼႆႉ မီးတီႈၸႂ် မီးတီႈၸေႇတသိၵ်ႉ မီးတီႈရုပ်ႈ မီးတီႈၼိပ်ႉပၢၼ်ႇၼၼ်ႉၼႃႇ။ ၸႂ်မီးၵႃႈလႂ်ၵေႃႈ ၵုင်ႇၵုၼ်းမုၼ်ငဝ်း ၽြႃးပဵၼ် တြႃးၽြႃးပဵၼ်ၸဝ်ႈၼၼ်ႉ မီးၵႃႈၼၼ်ႉ။ ၸေႇတသိၵ်ႉၵေႃႈ မီးၵႃႈလႂ်ၼႆၵေႃႈ ၵုင်ႇၵုၼ်းမုၼ်ငဝ်း ၸေႇတသိၵ်ႉၼၼ်ႉ မီးၵႃႈၼၼ်ႉ။ ရုပ်ႈမီးၵႃႈလႂ်ၼႆၵေႃႈ ၵုင်ႇၵုၼ်းမုၼ်ငဝ်းရုပ်ႈၼၼ်ႉ ၵုင်ႇၵုၼ်းမုၼ်ငဝ်းရုပ်ႈၼၼ်ႉ မီးၵႃႈၼၼ်ႉ။ ၼိပ်ႉပၢၼ်ႇမီးၵႃႈလႂ် ၵုင်ႇၵုၼ်းမုၼ်ငဝ်းၼိပ်ႉပၢၼ်ႇ ပေႃးဝႃႈႁၼ်ၼႆၵေႃႈ ၼိပ်ႉပၢၼ်ႇၼႆႉ ၵုင်ႇၵုၼ်းမုၼ်ငဝ်းမၼ်း သၵ်ႉၶႃႇတေႃး ၽၵဝတႃႇ ထမ်ႇမေႃးၼႃႇ မီးၵႃႈၼၼ်ႉၼႆႉ။ ဢမ်ႇၸႂ်ႈမီးၼိူဝ်မႆႉၼိူဝ်တွၵ်ႇ ဢမ်ႇၸႂ်ႈ မၼ်းမီးၼႆႉ မီးၼႂ်းထိူၼ်ႇၼႂ်းႁူၺ်ႈၼႂ်းလွႆၵေႃႈ ဢမ်ႇၸႂ်ႈ မီးတီႈၵၢၼ်တီႈၵျွင်း တီႈဝတ်ႉတီႈဝႃးၼႆႉ မီးၼႆႉ မီးတီႈဢၼ်ၶဝ်မီးၼၼ်ႉ တီႈဢၼ်ၶဝ်မီးၼၼ်ႉ ၶဝ်မီးၵႃႈလႂ်ၵေႃႈ မၼ်းမီးၵႃႈၼၼ်ႉၼႃႇ။ ၶဝ်တြႃးသီႇတူဝ်ၼႆႉ မီးၵႃႈလႂ်ၵေႃႈ မီးၵႃႈၼၼ်ႉ။ ႁဵတ်းႁိုဝ်မီးၵႃႈၼၼ်ႉၼႃႇၼႆ ၽႂ်လႂ်ႁၼ်ၵေႃႈ မၼ်းမီးၵႃႈၼၼ်ႉ၊ ၽႂ်လႂ်ဢမ်ႇႁၼ်ၵေႃႈ မၼ်းမီးယူႇၼႃႇ ၵမ်းၼႆႉ။ ၽီၵေႃႈလႂ် ၵူၼ်းၵေႃႈလႂ် သၢင်ၵေႃႈလႂ် ႁၼ်ၵေႃႈ ႁၼ်တီႈမၼ်းမီး။ ပေႃးၽီၵူၼ်းၵေႃႈလႂ် သၢင်ၵေႃႈလႂ် တွမ်ဢွမ်ယိၼ်း ႁႃၵေႃႈဢမ်ႇႁၼ်ၼႆၵေႃႈ တိုၼ်းဝႃႈတိုၼ်းဢမ်ႇႁၼ်လႄႈ တြႃးၼၼ်ႉၼႆႉ ႁႂ်ႈပွင်ႇၸႂ်လႅင်းၸႂ်။ ทีนี้ สวากขาโต ภควตา ธัมโม ธรรมคุณทั้งหกประการนั้นน่ะ มันมีที่ไหน มีในตู้พระธรรม มีในป่าในเขา ในถ้ำในห้วยในดอยหรือ ไม่ใช่ ธรรมคุณทั้งหกประการนั้น มันมีอยู่ในที่ที่มันอยู่นะ เพราะว่าคำว่าสวากขาโตนั้นมาจากคำว่าสุบวกอักขาโต สุตัวนี้แปลว่าดี แปลว่าแจ่มแจ้ง ชัดเจน ไม่มีความลับ ไม่มีปิดบังนะ อักขาโตนี่ก็จึงนำมาเล่ามากล่าวมาบอกนะ ผู้ที่นำมาเล่ามากล่าวมาบอกคือพระสัมมาสัมพุทธเจ้า ในท่อนแรกนี้จึงเป็นความหมายว่าธรรมะที่พระพุทธเจ้าว่านั้นน่ะ คืออะไรนะ มันเป็นท่อนแรกนี่เป็นคำถามนะ ตัวธรรมะที่ว่านี้คืออะไร คำตอบของธรรมะที่ว่านี้มันมารวมอยู่ในตัวอภิธรรมที่ว่ามันประกอบไปด้วยจิตนะ จิตใจตัวผู้รู้นี่ เจตสิกคือสิ่งที่ไปประกอบกับจิตนะ ให้เป็นนั่นเป็นนี่ขึ้นมา รูปคือสภาวะรูปดินน้ำลมไฟ รูป 28 อย่างนั้น นิพพานคือสภาวะนิพพาน ซึ่งเป็นอสังขตธรรมนะ สี่อย่างเนี้ยคือตัวธรรมนะ ทีนี้ตัวธรรมทั้งสี่อย่างนี้ เมื่อเกิดรู้ขึ้นที่ใด มันก็อยู่ที่นั่น อย่างจิตเนี่ย ถ้าเกิดรู้ขึ้นที่ใด จิตก็อยู่ตรงนั้น เจตสิกก็เหมือนกัน เกิดรู้ขึ้นที่ใดก็อยู่ตรงนั้น เกิดรู้ขึ้นในจิตในใจของใครก็รู้ขึ้นตรงนั้น ถ้ามันมีอยู่แล้วไม่รู้ไม่เห็นนะ ก็ไม่เกิดขึ้นกับบุคคลคนนั้น อย่างนี้เป็นต้น เพราะฉะนั้นตัวธรรมที่ทั้งสี่เนี่ย มันมีอยู่ในจิตในใจในกายของสัตว์โลกทั้งหมดนั่นแหละ แต่ว่าถ้ายังไม่รู้ก็ไม่เห็นธรรม ถ้ามันรู้ขึ้นมาแล้วก็เห็นธรรมนะ ตามแต่ละส่วนของมันว่าอันไหนเป็นจิต อันไหนเป็นเจตสิก อันไหนเป็นรูป อันไหนเป็นนิพพาน တီႈဢၼ်ၸႂ် ၸေႇတသိၵ်ႉ ရုပ်ႈ ၼိပ်ႉပၢၼ်ႇ တြႃး သီႇတူဝ်ၼႆႉ ထမ်းဢၼ်ၼႆႉၼႆႉ မီးၵႃႈလႂ်ၼႆလႃႇ၊ တီႈမၼ်းမီးၼႆႉ မီးယူႇတီႈၼႂ်းၶၼ်ႇထႃႇၵႃႇယ တူၼ်တူဝ်ႁဝ်းၼႆႉ ဝႃႈထမ်ႇမၼ်ႇထႃႇ တီႈတီႈၼၼ်ႉၼႆႉ ပႃးၵပ်းၸပ်းဝႆႉယူႇၵႃႈၼႆႉ သဵင်ႈသဵင်ႈ ဢမ်ႇလႆႈၵႂႃႇႁႃတီႈလႂ်ၼႆႉ။ တႃႇတေႁႃႁၼ် ၵုင်ႇၵုၼ်းမုၼ်ငဝ်းထမ်းဢၼ်ၼႆႉ တေလႆႈႁဵတ်းၸိူင်ႉႁိုဝ်လႃႇၼႆႉ တေလႆႈဢဝ်သႂ်ႇဝႅၼ်တႃ ႁႂ်ႈလႆႈတူၺ်းၼႄၼႆႉ ဢမ်ႇၼၼ် တေလႆႈသႂ်ႇၶိူင်ႈႁူၼၵ်းႁူၼႃသေ ထွမ်ႇၼႄၼႆႉ ဢမ်ႇၸႂ်ႈၼႆႉ။ ဢဝ်ႁူၺၢၼ်ႇပိင်ႇၺႃႇၼၼ်ႉထွမ်ႇ ဢဝ်တႃၺၢၼ်ႇပိင်ႇၺႃႇၼၼ်ႉတူၺ်း။ ႁူၺၢၼ်ႇပိင်ႇၺႃႇၼၼ်ႉ တေလႆႈ မၼ်းတေၵိူတ်ႇမႃးၸွမ်း မိူဝ်ႈလပ်းတႃ ၼိူဝ်ႉတႃၼင်ႇႁႂ်ႈထွမ်ႇ၊ မိူဝ်ႈဢိုပ်းပႅတ်ႈႁူၼိူဝ်ႉႁူၼင်ႇႁႂ်ႈထွမ်ႇၼႃႇ။ ဢိုပ်းပႅတ်ႈႁူၼိူဝ်ႉႁူၼင်ႇ ႁူၼိူဝ်ႉႁူၼင်ႇၼၼ်ႉ မၼ်းယိၼ်းသဵင်သင်၊ မၼ်းယိၼ်းသဵင်ၵူၼ်း သဵင်ဝူဝ်း သဵင်ၵႂၢႆး သဵင်မူ သဵင်မႃ သဵင်ၵႆႇ သဵင်ၼူၵ်ႉ သဵင်ႁႆႇ သဵင်တိူင်ၼႆႉ။ ဢၼ်ယိၼ်းသဵင်မူ သဵင်မႃ သဵင်ဝူဝ်း သဵင်ၵႂၢႆး သဵင်ႁႆႇ သဵင်တိူင်ၼႆႉ ပဵၼ်ႁူၵူၼ်းၼႃႇ။ ဢၼ်ယိၼ်းသဵင်ဝႃႈ ႁူၼႆႉပဵၼ်လူႉ ပဵၼ်လူႉၼၼ်ႉၼႃႇ ပဵၼ်သင်လႃႇ၊ ပေႃးပဵၼ်မႃးယိၼ်းဢဝ်ၵေႃႈ လူႉၸွမ်းယိၼ်းဢဝ် ၼၼ်ႉပဵၼ်ႁူၺၢၼ်ႇပိင်ႇၺႃႇၼႆႉ။ တေလႆႈပိၵ်ႉပႅတ်ႈႁူၼိူဝ်ႉႁူၼင် ႁႂ်ႈလႆႈပိုတ်ႇႁူၺၢၼ်ႇပိင်ႇၺႃႇႁႂ်ႈထွမ်ႇၼႆႉၼႃႇ။ ႁူထွမ်ႇၼႆႉ ဝႃႈသဵင်တွၵ်ႇၼႆၵေႃႈ ဢေႃႈ သဵင်ၶွၼ်ႉၸဝ်ႈတႃႇမႃႇတႃႇမႅတ်ႈၸဝ်ႈၼႆႉ သဵင်ၼႆႉပဵၼ်လူႉၼႆႉ။ ဢၼ်ပဵၼ်ဢၼ်လူႉၼႆႉ မၼ်းပဵၼ်သဵင်သင်လႃႇၼႆႉ မၼ်းပဵၼ် ဢၼတ်ႉတသၽေႃး ဢမ်ႇဝၢင်းၶပ်ႉလႆႈ၊ ယႃႇႁႂ်ႈပဵၼ်ၵေႃႈပဵၼ် ယႃႇႁႂ်ႈလူႉၵေႃႈလူႉယူႇၼႆ ၶိုၼ်းၵႂႃႇၵွႆတီႈဢၼတ်ႉတၼႃႇ။ ဢၼ်ပဵၼ်ဢၼ်လူႉၼႆႉ မၼ်းပဵၼ်သင်လႃႇၼႆ မၼ်းပဵၼ်သင်လႃႇၼႆ မၼ်းပဵၼ်တုၵ်ႉၶသၽေႃးၼႆ။ တုၵ်ႉၶသၽေႃးၼႆႉ ယႃႇပေႁႂ်ႈတုၵ်ႉၶၼႆၵေႃႈ တုၵ်ႉၶယူႇ၊ ႁႂ်ႈတုၵ်ႉၶၵေႃႈ ဢမ်ႇတုၵ်ႉၶ။ ဢေႃႈ ဢမ်ႇဝၢင်းၶပ်ႉလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ၊ မၼ်းပဵၼ်ဢၼတ်ႉတသၽေႃးၼႆ။ ဢၼ်ထွမ်ႇယိၼ်းၼင်ႇၼႆၼႆႉ ပဵၼ်ႁူပိင်ႇၺႃႇၼႆႉ။ ၽႃႁွမ်ၸွမ်းတႃပိင်ႇၺႃႇၼႆႉ ၼႆႉ ဢၼ်လပ်းတႃႁေႁၼ်ထိုင်ၼႆႉ ၵမ်းၼႆႉ ၸဵပ်းၸႅၼ်းတူင်ႉတွတ်ႇ ၼႄးၶျၢၼ်ႇၼၵ်းမဝ် လိၼ်ၼမ်ႉၾႆးလူမ်း ၵိူတ်ႇၶိုၼ်ႈမႃးၼႂ်းတူဝ်ၸဝ်ႈၵဝ်ႇၼၼ်ႉ တူဝ်လႂ်ၵိူတ်ႇၶိုၼ်ႈမႃးယဝ်ႉ ႁၼ်သႂ်ႇ ပေႃးႁၼ်သႂ်ႇယဝ်ႉၼႆ လပ်းႁပ်ႉလဵၼ်ႈႁၢႆၵႂႃႇ သိုပ်ႇပဵၼ်သိုပ်ႇလူႉ ဢမ်ႇသဵင်ႈလႄႈ မၼ်းပဵၼ် ၸဵပ်းၼၼ်ႉ မၼ်းပဵၼ်ၼိုင်ႈ သၢႆၸိူၵ်ႈ သၢႆဝႃႇယႃႇလူင် သၢႆၵေႃႇလူင် ၸိူၵ်ႈၵေႃႇလူင် ၸိူဝ်းၼႆႉၵေႃႈ ဢမ်ႇၸႂ်ႈ၊ ပဵၼ်သဵၼ်ႈပဵၼ်လမ်းဝႆႉၵေႃႈ ဢမ်ႇၸႂ်ႈ။ မၼ်းပဵၼ်ႁႂ်ႈၶၢတ်ႇၵႂႃႇ ၶၢတ်ႇၵႂႃႇ ဢၼ်မၼ်းပဵၼ်ၶၢတ်ႇၵႂႃႇ ၶၢတ်ႇၵႂႃႇၼၼ်ႉ မၼ်းၽႂ်းၼႃႇၼႃႇ။ ပဵၼ်လူႉ ပဵၼ်လူႉၼၼ်ႉ တေသိုပ်ႇပဵၼ်သိုပ်ႇလူႉ တေဢၼ်သိုပ်ႇပဵၼ်သိုပ်ႇလူႉၼၼ်ႉ ၶဝ်ဝႃႈ ဢၼိၵ်ႉၸသၽေႃးၼႆႉ။ ဢၼိၵ်ႉၸသၽေႃး သိုပ်ႇပဵၼ်သိုပ်ႇလူႉ ၸဵပ်းၵႅၼ်ႇတူင်ႉတွၼ်ႇ ၼႄးၶျၢၼ်ႇၼႆၼၼ်ႉၼႆႉ မၼ်းပဵၼ်သင်လႃႇလႄႈ ဢမ်ႇဢုပ်ႉပိူင်ႇၽွင်းငမ်း ဝၢင်းၶပ်ႉၼိူဝ်ႉၼႆႉ မၼ်းလႆႈမႃးပဵၼ်ဢၼတ်ႉတၼႆႉ။ ၵမ်းၼႆႉၶႃႈ ဢၼ်သိုပ်ႇပဵၼ်သိုပ်ႇလူႉၼၼ်ႉ မၼ်းလီဝႆႉၼႄ ၼႆႉ ဢမ်ႇလီၼႆႉ။ ၵမ်းၸဵပ်းၵေႃႈဢမ်ႇလီ ၵႅၼ်ႇၵေႃႈဢမ်ႇလီ မႆႈၵေႃႈဢမ်ႇလီ ၵတ်းၵေႃႈဢမ်ႇလီ ၵိူတ်ႇၶိုၼ်ႈမႃးတူဝ်လႂ်ၵေႃႈဢမ်ႇလီ။ ဢၼ်ဢမ်ႇလီၼႆႉ မၼ်းပဵၼ်သင်လႃႇ ပဵၼ်တုၵ်ႉၶၼႆႉ။ ဢၼ်ပဵၼ်တုၵ်ႉၶၼၼ်ႉ ယႃႇပေႁႂ်ႈပဵၼ်ၵေႃႈပဵၼ် ဢေႃႈ ဢၼတ်ႉတသၽေႃးၼႆႉ။ ၼႆႉပဵၼ်တႃၺၢၼ်ႇပိင်ႇၺႃႇ ႁူပိင်ႇၺႃႇ တႃပိင်ႇၺႃႇ သွင်ဢၼ်ၼႆႉ တီႈလဵဝ် သွင်ဢၼ်ၼႆႉ ထွမ်ႇႁေ သွင်ဢၼ်ၼႆႉ တူၺ်းၸင်ႇတေႁၼ်ထိုင်တြႃးၽြႃးပဵၼ်ၸဝ်ႈၼႆႉ။ ทีนี้ธรรมคุณ ธรรมคุณทั้งหมดเนี่ย จะเอาอะไรมาเห็น จะเอาอะไรมาดูถึงจะเห็น เอาอะไรมาฟังถึงจะรู้ ธรรมคุณทั้งหกประการเนี่ย ที่จะรู้จะเห็นได้นั้น ก็โดยเอาตาปัญญานะ ตาปัญญาสัมมาทิฏฐิ กับหูปัญญาเนาะ ตัวตาปัญญาและหูปัญญานี่มันจะเกิดขึ้นเมื่อไหร่ มันจะเกิดขึ้นเมื่อเราหลับตาเนื้อปิดหูเนื้อนี่ลงไป เพราะอะไร เพราะตาเนื้อหูเนื้อเนี่ย เวลามันเห็นภาพหรือมันได้ยิน มันจะเห็นเป็นภาพหมูหมาเป็ดไก่วัวควายเป็นสิ่งนั้นสิ่งนี้ เวลาได้ยินก็จะเป็นเสียงนกเสียงลมเสียงสิ่งต่างๆ มันมีชื่อสมมุติบัญญัติขึ้นมา อันนี้เป็นตาเนื้อหูเนื้อได้ยินเนาะ มันเป็นแต่สมมุติ เป็นแต่บัญญัติเท่านั้น แต่ว่าตัวตาปัญญาหูปัญญานั้น เวลาที่มันได้เห็นได้ยินนั้น มันเห็นอย่างไรได้ยินอย่างไร อย่างหูเนื้อเนี่ย เวลาได้ยินเสียง เสียงมันก็สักแต่ว่าเสียง เมื่อมันมากระทบหูแล้ว เสียงอะไรมันไม่แยกแยะไม่บอกว่าเป็นเสียงอะไร มีแต่สภาวะเสียงมากระทบหู เมื่อกระทบรู้ขึ้นมาแล้ว มันก็ดับไป ดับไป เกิดเสียงเกิดขึ้นแล้วก็ดับไป เกิดขึ้นแล้วก็ดับไปอยู่อย่างนี้ การเกิดขึ้นดับไปของสภาวะเสียงที่มากระทบก็ดี รูปที่มากระทบตาก็ดีอย่างนั้น มันเป็นการเกิดขึ้นและดับไปอย่างรวดเร็ว จริงๆ แล้วสิ่งที่มากระทบนั้น ถ้าเราดูด้วยตาธรรมดา สังเกตด้วยใจธรรมดาแล้ว จะเหมือนกับว่าอย่างเสียงเนี่ย เหมือนกับมันเป็นเส้นเป็นลำยาวๆ มากระทบหู จริงๆ แล้วเสียงที่มากระทบหูเนี่ย มันกระทบรู้แล้วก็ดับไป กระทบรู้แล้วดับไป แต่มันเร็วมากจนเหมือนกับว่ามันเป็นเส้นยาวๆ มา จริงๆ มันเกิดดับอยู่ตลอดเวลา อันที่เกิดดับอยู่ตลอดเวลานั้นเรียกว่าอนิจจังนะ ทีนี้เมื่อมันไม่เที่ยงเป็นอนิจจังอย่างนี้แล้ว ถ้ามีความเห็นผิดว่าเป็นเราเป็นตัวเป็นตนขึ้นมา ไปพยายามจะบังคับสิ่งที่มันเกิดขึ้นดับไปอยู่ตลอดเวลาเป็นอนิจจังเนี่ย ให้มันนิจจัง ให้มันเที่ยงเนาะ ถ้าเป็นเสียงที่ชอบใจก็อยากให้มันได้ยินนานๆ เสียงที่ไม่ชอบใจก็อยากให้มันดับขาดไปเร็วๆ อย่างนี้เป็นต้น อันนี้เมื่อมีความเป็นตัวเป็นเราไปบังคับมันอย่างนี้ ความทุกข์จึงเกิดขึ้นมา เป็นทุกขังเนาะ เป็นทุกขัง ทีนี้สภาวะเสียง สภาวะรูปต่างๆ ที่มันเกิดขึ้นให้รู้ให้เห็นนั้น มันเป็นสิ่งที่บังคับไม่ได้ มันเป็นอนัตตา เพราะมันเกิดดับ เกิดดับอย่างนั้นนะ บังคับไม่ได้ เวลามันเป็นทุกข์ขึ้นมา เมื่อเราพยายามจะไปบังคับมัน มันก็บังคับไม่ได้นะ มันแสดงความบังคับไม่ได้อยู่ในตัวนั้น ความเจ็บปวดเต้นตอด สภาวะเสียง กลิ่น รูปอะไรต่างๆ ที่มากระทบนั้นน่ะ เราบังคับบัญชามันไม่ได้ อันบังคับบัญชามันไม่ได้ ก็แสดงว่ามันไม่ใช่ของเรา ซึ่งภาษาบาลีเรียกว่าอนัตตาเนาะ เมื่อเราได้พิจารณาด้วยตาปัญญา ด้วยหูปัญญาอย่างนี้แล้ว เราก็จะเห็นว่า ธรรมทั้งหมดทั้งปวงเนี่ย มันเป็นอนิจจัง มันเป็นทุกขัง และเป็นอนัตตา สำคัญที่สุดคือมันเป็นอนัตตา บังคับไม่ได้เนาะ ၼႆႉပဵၼ်ၶေႃႈ သွၵ်ႈၶႃႈတေႃႇ ၽြႃးၶႃႈ ထၢင်ႇလႄႈ မေႃသၼ်ႇတိတ်ႉထိၵေႃႈ ၼႆ ဢၼ်ဝႃႈမိူဝ်ႈၵႆႈၼႆႉၼႆႉ လပ်းတႃၼိူဝ်ႉ ပိုတ်ႇတႃပိင်ႇၺႃႇ၊ ပိၵ်ႉတႃႁူၼိူဝ်ႉ ၽိုတ်ႇႁူပိင်ႇၺႃႇ၊ ပိၵ်ႉတႃၼိူဝ်ႉၼႆႉ ႁိုဝ် တႃၼိူဝ်ႉၼႆႉ ဢၼ်ႁၼ်ၼႃႈ ယိင်းၸၢႆး မူမႃ ဝူဝ်းၵႂၢႆး ၸၢင်ႉမႃႉၼၼ်ႉၼႆႉ ဢူတ်းပႅတ်ႈမၼ်းႁေၼၼ်ႉၼႃႇ။ တေႁၼ်ၶိုၼ်းၼႃႇ မီးႁၢင်ႈပဵၼ်ႁၢင်ႈလူႉဝႆႉၼႃႇ၊ မီးႁၢင်ႈပဵၼ်ႁၢင်ႈလူႉ ဢၼ်ပဵၼ်ဢၼ်လူႉၼႆႉ ပဵၼ်တုၵ်ႉၶ၊ ဢၼ်တုၵ်ႉၶၼၼ်ႉ ပဵၼ်ဢၼတ်ႉတၼႆႉၵေႃႈ ၵႂႃႇတီႈဢၼတ်ႉတတိတ်းတိတ်း ႁႂ်ႈပွင်ႇၸႅင်ႈၸႅင်ႈလႅင်းၸႂ်တီႈဢၼ်ၼၼ်ႉ။ ပေႃးႁၼ်ထိုင်ဢၼတ်ႉတၵေႃႈ ႁၼ်ထိုင်ထမ်းယဝ်ႉ၊ ထမ်းလႄႈဢၼတ်ႉတ ပဵၼ်လဵဝ်ၵၼ်ၼႆႉ။ ၵမ်းၼႆႉ ဢူတ်းတႃ ဢူတ်းႁူၼိူဝ်ႉ ပိုတ်ႇႁူပိင်ႇၺႃႇႁႂ်ႈထွမ်ႇၼႆ။ ပေႃးဝႃႈပိုတ်ႇႁူၼိူဝ်ႉသေလႄႈထွမ်ႇၼႆ တေလႆႈယိၼ်းသဵင်မုၼ်ၸဝ်ႈ တေလႆႈယိၼ်းသဵင်ၸဝ်ႈသၢင်ႇၸဝ်ႈၸၢၼ်း မႄႈၶၢဝ်မႄႈသႄႉၶဝ် တေလႆႈယိၼ်းသဵင်ဢၼ်ၼၼ်ႉၼႃႇ၊ သဵင်ယိင်း သဵင်ၸၢႆး သဵင်ဝူဝ်း သဵင်ၵႂၢႆး သဵင်မူ သဵင်မႃ ၵိူတ်ႇၶိုၼ်ႈမႃးၼၼ်ႉ။ ႁူၼိူဝ်ႉၼႆႉ မၼ်းႁပ်ႉႁွင်းဢၼ်ၼႆႉ ႁပ်ႉႁွင်းဢတ်ႉတ ႁပ်ႉႁွင်းၶွင်ပိင်ႇၺႃႇလူၺ်ႈၼႃႇ။ တေလႆႈဢိုတ်းပႅတ်ႈမၼ်းၼႃႇ။ ပေႃးဝႃႈဢမ်ႇၶႂ်ႈႁၼ် ဢမ်ႇၶႂ်ႈလႆႈပိင်ႇၺႃႇ ဢတ်ႉတပိင်ႇၺႃႇ ပေႃးယႃႇႁႂ်ႈၵိူတ်ႇၼႆ လႆႈဢိုတ်းပႅတ်ႈမၼ်း။ ပေႃးဢိုတ်းပႅတ်ႈမၼ်းယဝ်ႉ တေလႆႈယိၼ်းၶိုၼ်ႈမႃး သဵင်ပဵၼ်သဵင်လူႉ သဵင်ပဵၼ်သဵင်လူႉ သဵင်ဢၼ်ပဵၼ်ဢၼ်လူႉၼၼ်ႉ ပဵၼ်ဢၼိၵ်ႉၸင်ႇ၊ သဵင်ပဵၼ်သဵင်လူႉ ပဵၼ်တုၵ်ႉၶင်ႇ၊ သဵင်ပဵၼ်သဵင်လူႉ ပဵၼ်ဢၼတ်ႉတင်ႇ။ တေလႆႈႁၼ်ၶိုၼ်ႈမႃး ယိၼ်းသဵင်ဢၼတ်ႉတသၽေႃး။ ပေႃးယိၼ်းသဵင်ဢၼတ်ႉတသၽေႃးၼႆၵေႃႈ သမ်ႇမႃႇတိတ်ႉထတိ ဢေႇၸေႇၼႃႇတိ ဢတ်ႉထိ ၼႆႉ ၽြႃးပဵၼ်ၸဝ်ႈဝႃႈၼႃႇ။ သမ်ႇမႃႇတိတ်ႉထိၼႆႉ မိူၼ်သမ်ႇမႃႇသၼ်ႇတိတ်ႉထိၵေႃႈၼႆႉ သၼ်ႇၼႃႇ သမ်ႇမၼ်းၼႃႇ တိတ်ႉထိႁေ ဢိၵႁေၼႃႇ။ သမ်ႇမၼ်းဝႃႈၼၼ်ႉ ၸိုဝ်ႈၼႃႇ ၸႂ်ႈၼႃႇ မႅၼ်ႈၼႃႇ ဢမ်ႇၸႂ်ႈၵဝ် ၸႂ်ႈမႂ်း ၸႂ်ႈယိင်း ၸႂ်ႈၸၢႆးသင် ၸႂ်ႈဢၼ်ပဵၼ်လႄႈ ဢၼ်လူႉဝႆႉၼႆႉ တႃၼၼ်ႉႁၼ်ထိုင်ၼႃႇ။ ၸႂ်ႈဢၼ်ပဵၼ်လႄႈ ဢၼ်လူႉဝႆႉ ဢၼ်ပဵၼ်လႄႈ ဢၼ်လူႉၼႆႉ သမ်ႉပဵၼ်ဢၼ်တုၵ်ႉၶဝႆႉ၊ ဢၼ်တုၵ်ႉၶလႄႈ ဢၼ်ပဵၼ်လူႉ တြႃးသွင်တူဝ် ပဵၼ်ဢၼတ်ႉတ ဢၼ်ၼိုင်ႈဢၼ်လဵဝ်ဝႆႉ။ ဢေႃႈ ၸႂ်ႈထႃႇၼဝႆႉၼႆႉ သၼ်ႇတိတ်ႉထိၵေႃႈၼႃႇ ႁၼ်ၶိုၼ်ႈမႃးၼႃႇ။ ၸဵပ်းသိုပ်ႇၸဵပ်းလူႉ မႆႈသိုပ်ႇမႆႈလူႉ မႆႈသိုပ်ႇမႆႈတုၵ်ႉၶ ၸဵပ်းသိုပ်ႇၸဵပ်းတုၵ်ႉၶ ၸဵပ်းသိုပ်ႇၸဵပ်းလူႉ မႆႈသိုပ်ႇမႆႈလူႉ တုၵ်ႉၶတြႃးသွင်တူဝ် ဢၼိၵ်ႉၸတြႃးသွင်တူဝ် ဢမ်ႇဝၢင်းၶပ်ႉလႆႈ ဢမ်ႇႁူႉပိူင်ၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃးၼႆႉ ဢိၵ မီးၸႅင်ႈၸႅင်ႈလႅင်းလႅင်း ဢမ်ႇလပ်ႉတႃၽီတႃသၢင်တႃၵူၼ်း ဢမ်ႇလပ်ႉတႃပိင်ႇၺႃႇဢၼ်လႂ်ၼႃႇ။ ပေႃးဝႃႈပိုတ်ႇတႃပိင်ႇၺႃႇ ဢိၵ မၼ်းတိုၼ်းမီး၊ ပေႃးဝႃႈဢမ်ႇပိုတ်ႇတႃပိင်ႇၺႃႇ မၼ်းတိုၼ်းဢမ်ႇမီး ဢိၵ ၼၼ်ႉၼႃႇ။ ပေႃးဝႃႈပိုတ်ႇႁူတႃပိင်ႇၺႃႇၼႆ တိုၼ်းယိၼ်းထွမ်ႇယိၼ်းၺႃး၊ ပေႃးဝႃႈဢမ်ႇပိုတ်ႇႁူပိင်ႇၺႃႇ တေထွမ်ႇၺႃးသဵင်ဝူဝ်းသဵင်ၵႂၢႆးသဵင်မူသဵင်မႃ တိုၼ်းထွမ်ႇၺႃးၼႆ။ ၼႆဝႃႈ သၼ်ႇတိတ်ႉထိၵေႃႈ ၼႆႉ ၼႆႉၼၼ်ႉ ၼႆႉပဵၼ်ၵုင်ႇၵုၼ်းမုၼ်ငဝ်း ဢၼ်ၼႆႉ ဢမ်ႇမီးၼမ်ႉ ဢမ်ႇမီးတူဝ် ဢမ်ႇမီးႁၢင်ႈ ဢမ်ႇမီးၽၢင် ၵုင်ႇၵုၼ်းမုၼ်ငဝ်း ဢၼ်ဝႃႈၵေႃႈ ပဵၼ်ဢၼတ်ႉတသၽေႃး ထမ်းၸဝ်ႈၵူၺ်းၼင်ႇၵဝ်ႇယဝ်ႉ။ ธรรมคุณข้อที่สองคือสันทิฏฐิโกเนาะ ข้อแรกนั้น สวากขาโต ภควตา ธัมโม แปลโดยสรุปก็คือว่า ธรรมะที่พุทธเจ้าว่าเนี่ยคืออะไรเนาะ สันทิฏฐิโก สันทิฏฐิโกนั้น ถ้าแปลโดยสรุปก็คือ ธรรมะที่ว่านี้คือสิ่งที่ผู้มีความเห็นถูกต้องจักรู้ได้ด้วยตนเอง ใครมีความเห็นถูกต้องเป็นสัมมาทิฏฐิแล้วก็จะเห็นด้วยตัวเอง หลวงพ่อก็ได้อธิบายแจกแจงรายละเอียดว่า ตัวสันทิฏฐิโกนี่ก็คือความที่เราปิดตาเนื้อ ปิดหูเนื้อนะ เมื่อปิดลงไปแล้วเนี่ย มันก็จะรับสัมผัสตามที่มันเป็นจริงนะ ตาเนื้อเนี่ยมันจะเห็นเป็นรูปร่าง เป็นรูปร่างคน รูปร่างสัตว์ รูปร่างวัว รูปร่างควายอย่างนั้นขึ้นมา แต่ถ้าปิดตาเนื้อแล้ว ความเป็นวัว เป็นควาย เป็นสัตว์ เป็นคนต่างๆ เหล่านี้มันไม่มี มันจะมีแต่รูปนะ รูปร่างนะ ซึ่งปรากฏขึ้นให้ตารู้ เมื่อมันปรากฏขึ้นให้ตารู้แล้วมันก็ดับไป เกิดขึ้นให้ตารู้แล้วก็ดับไปอย่างนั้น ไม่มีความสมมุติบัญญัติว่าเป็นช้าง เป็นหมู เป็นหมา เป็นคน เป็นสัตว์อะไรต่างๆ เมื่อตามันเห็นตามความเป็นจริงอย่างนั้น สิ่งที่เห็นนั้นเรียกว่าธรรมะ สิ่งที่เห็นนั้นก็คืออนัตตาธรรมเนาะ อันนี้ถ้าเห็นด้วยตา ถ้าได้ยินด้วยหูก็เช่นกัน ถ้ามันได้ยินด้วยหูแล้วบอกว่าเป็นเสียงวัว เสียงควาย เสียงคน เสียงสัตว์ต่างๆ เหล่านี้ อันนี้เป็นเสียงของอัตตา เพราะมันมีการสมมุติบัญญัติว่าเป็นสิ่งนั้นสิ่งนี้ แต่ถ้าปิดหูเนื้อแล้ว มันก็จะได้ยินเสียงตามสภาวธรรมที่เป็นจริง คือสักแต่ว่าเสียง เสียงมากระทบหูแล้วก็ดับไป กระทบหูแล้วก็ดับไป เป็นอนิจจังนะ บังคับ ความเป็นอนิจจังของเสียงนั้น ถ้ามีความเป็นเราไปยุ่งกับมัน ไปพยายามบังคับ ไปชอบ ไปชังมัน ก็เกิดเป็นทุกขังนะ เป็นความทุกข์ขึ้นมาทันที ทั้งอนิจจังและทุกขังทั้งสองอย่างนั้นน่ะ มันเกิดขึ้นมาแล้วเนี่ย เราบังคับบัญชาอะไรมันไม่ได้เลย สั่งบอกมันไม่ได้เลย เมื่อสั่งบอกมันไม่ได้ มันก็ไม่ใช่ของเรา มันเป็นอนัตตาเนาะ สำคัญที่มันเป็นอนัตตานั่นเอง เมื่อเห็นถึงอนัตตา รู้ถึงอนัตตาอย่างนั้น ก็เห็นถึงธรรมเนาะ เพราะฉะนั้นในความหมายของสันทิฏฐิโกนั่นน่ะ สันทิฏฐิเนาะ ทิฏฐินี่แปลว่าเห็น สันนี่ชัดเจน แจ้งแลง ถูกต้อง เป็นความจริงนะ อิกะนะ ปรากฏอยู่ต่อหน้าเลยทีเดียว อันนี้ถ้าเป็นคำแปลโดยศัพท์แต่ละตัวแต่ละตัว ถ้าแปลโดยความหมายสั้นๆ ก็คือว่า ถ้ามีความเห็นถูกต้อง ก็เห็นธรรม ธรรมะที่ว่าเนี่ย เห็นถูกต้องเห็นอะไร เห็นอนัตตา เมื่อไหร่เห็นอนัตตาก็เห็นธรรม นั่นแหละคือสันทิฏฐิโก ในความหมาย ၼႆႉၵေႃႈ ဢဝ်မၢၼ်ႈလူင်ဢမေႇရိၵၢၼ်ႇ ဢၼ်ထွင်ႇၵႂႃႇမိုၼ်ႇၵႅပ်ႉႁဵင်ဝႃးၼၼ်ႉ ထွင်ႇတူၺ်းၼႆၵေႃႈ ဢမ်ႇႁၼ်ၼေႃႈ။ ဢဝ်တႃၶုၼ်သိၵျႃး သိၵျႃးၼႆႉ မုင်ႈယူႇမိူင်းသိၵျႃး ပိူၼ်ႈမုင်ႈမႃးမိူင်းၵူၼ်းၼႆၵေႃႈ ၽႂ်ႁဵတ်းသင်ၵေႃႈ ႁၼ်ယူႇၼႃႇ။ ၼႆႉဢဝ်တႃၶုၼ်သိၵျႃးဢၼ်ၼၼ်ႉ မုင်ႈတူၺ်းၵေႃႈ ဢမ်ႇႁၼ်ၼႃႇ။ ဢဝ်ႁူၶုၼ်လူင်သိၵျႃးၼႃႇ ၸဵပ်းၶုသေႃးတႃႇ ပိင်ႇၺၢၼ်ႇၶုၼ်ၽီၶဝ်ၼၼ်ႉ ယူႇမိူင်းၽီသိၵျႃး ထွမ်ႇမႃးမိူင်းၵူၼ်းၼႆႉ ၽႂ်ဝႃႈသင် ၽႂ်ႁဵတ်းသင်ၼႆၵေႃႈ ႁူႉယိၼ်း။ ဢဝ်ႁူဢၼ်ၼၼ်ႉၼႆႉ ထွမ်ႇလူင်းမႃးၼႆၵေႃႈ ဢမ်ႇယိၼ်းၼႆႉ တေလႆႈပဵၼ်ႁူပိင်ႇၺႃႇလႄႈ တႃပိင်ႇၺႃႇ တင်းသွင်ဢၼ် တေတွင်ႈလႆႈထွမ်ႇယိၼ်း ၸင်ႇဝႃႈ သၼ်ႇတိတ်ႉထိၵေႃး ၼႆၶႃႈၼႄႇ ၵုင်ႇၵုၼ်းမုၼ်ငဝ်းဢၼ်ၼိုင်ႈ။ ทีนี้ ตัวสันทิฏฐิโก ความเห็นอนัตตาเห็นธรรมนั่นน่ะ เราจะเอากล้องจุลทรรศน์อันมีกำลังขยายมากๆ ดูได้เป็นพันเป็นหมื่นกิโลของอเมริกามาส่องดูก็ไม่เห็นแน่นอน จะเอาตาทิพย์ของพระอินทร์เนาะ หูทิพย์ของพระอินทร์ มาส่องดูมาฟังดูก็ย่อมจะไม่ได้ยินเสียงแห่งธรรม ภาพแห่งธรรมอันนี้ มีแต่ตาปัญญา หูปัญญา ที่มีอยู่ในกายในใจของเรานี่แหละ เอามาดูมาพิจารณา มันถึงจะเห็นสิ่งที่เรียกว่าธรรมหรืออนัตตาธรรมอันนี้ ၵမ်းၼႆႉ မႃးတီႈသွင်ဢၼ်ၼႆႉၼႃႇ ဢၵႃႇလိၵေႃး ၼႆႉၼႃႇ။ ဢၵႃႇလိၵေႃးၼႆႉ ၵႂႃႇဝႆႈၵႃႈလႂ်ၼႆႉ ၵႂႃႇဝႆႈတီႈလႂ်ၼႆႉၼႃႇ။ ႁဝ်းယုၵ်ႉမိုဝ်းဝႆႈ ဝႆႈတေႃႇၼႃႈၽြႃးပဵၼ်ၸဝ်ႈ တီႈႁဵတ်းသင်ဝႆႈၵႃႈတီႈၽြႃးပဵၼ်ၸဝ်ႈ ၵေႃႈၽြႃးပဵၼ်ၸဝ်ႈၼၼ်ႉ ထမ်းၵေႃႈမီးတီႈၸဝ်ႈၽြႃး ၽြႃးၵေႃႈမီးတီႈထမ်းၼႆႉၼႃႇ။ ႁဝ်းၸင်ႇဝႆႈၵႂႃႇတီႈၼၼ်ႈၼၼ်ႉၼႃႇ။ တီႈတႄႉမၼ်းထမ်းၼႆႉ မီးတီႈၸဝ်ႈၽြႃး ၽြႃးၵေႃႈမီးတီႈထမ်း။ ၵမ်းၼႆႉထမ်း တႃႇတေၵႂႃႇႁၼ်ထမ်း မီးတီႈၸဝ်ႈၽြႃး ၽြႃးမီးၵေႃႈမီးတီႈထမ်းၼႆႉ တေလႆႈႁၼ်ဢၼ်လႂ်တၢင်းဢၼ်လႂ်ၼႆႉ တေလႆႈႁၼ်ဢၼ်ပႃးၵပ်းၸပ်းယူႇတီႈၼႂ်းၶၼ်ႇထႃႇၵႃႇယ တူၼ်တူဝ်ၸဝ်ႈၵဝ်ႇ ဢၼ်လႃႇမႃး သၼ်ႇတိတ်ႉထိၵေႃးၼႆႉ ဢၼ်တၢင်း ပေႃးလႆႈႁၼ်သၼ်ႇတိတ်ႉထိၵေႃးၼႆႉ ဢၼ်တၢင်းၼႆႉၼႆႉ ၸင်ႇတေလႆႈၵႂႃႇႁၼ်ထမ်း ဢၼ်မီးတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈမီးတီႈထမ်းတြႃးသွင်တူဝ်ၼၼ်ႉ ၸင်ႇတေလႆႈႁၼ်။ ပေႃးဝႃႈဢမ်ႇႁၼ်ထမ်း ဢၼ်ပႃးၵပ်းၸပ်းတူဝ်ၸဝ်ႈၵဝ်ႇၼႆႉ ထမ်းဢၼတ်ႉတၼၼ်ႉ မၼ်းၼႆႉ တိုၼ်းဝႃႈဢမ်ႇႁၼ်လႆႈၼႆႉ။ ทีนี้มาถึงธรรมคุณข้อที่สาม คืออกาลิโกนะ อกาลิโกไม่จำกัดกาลเวลานะ ความที่จะรู้ธรรมเห็นธรรมนั้น มันไม่มีการจำกัดกาลเวลา เพราะว่าอะไร พระธรรมที่ว่านี้ หลวงพ่อก็บอกว่า ความที่จะเห็นธรรมนั้นน่ะ ธรรมเนี่ย มันมีพระพุทธเจ้าอยู่ในนั้นนะ ผู้ใดเห็นธรรม ผู้นั้นก็จะเห็นพุทธเจ้าเนาะ ทีนี้ผู้ใดเห็นพุทธเจ้า ผู้นั้นก็จะเห็นธรรมอย่างนี้ ทีนี้เราจะต้องเห็นอะไรก่อน ถึงจะเห็นพุทธเจ้า เราจะต้องเห็นธรรมก่อนนะ ถ้าเมื่อไหร่เราเห็นธรรม เราก็จะเห็นพุทธเจ้าขึ้นมาทันที จะรู้ถึงคุณของพุทธเจ้า เมื่อไหร่เราเห็นธรรม เราจะรู้ถึงคุณของธรรม ဢၼ်ဝႃႈႁဝ်းဝၢႆႇၼႃႈတိုဝ်းၽြႃးပဵၼ်ၸဝ်ႈဝႆႈ မၼ်းဢမ်ႇမီးၸဝ်ႈၽြႃး ဢမ်ႇမီးၵႃႈၼၼ်ႉၼႆ ပဵၼ်သင်လႃႇ ပေႃးၼႆၸိုင် ၽြႃးပဵၼ်ၸဝ်ႈၼႆႉ မၼ်းမီးသၼ်ႇထႃႇၼပိင်ႇၺႃႇၽြႃးၼႆႉၼႃႇ၊ သၼ်ႇထႃႇၼပိင်ႇၺႃႇၽြႃး ပရမတ်ႉထပိင်ႇၺႃႇၽြႃးၼႆႉ ဢၼ်ႁဝ်းမႃးဝႃႈ ၽြႃးသၢမ်ၸူဝ်ႈ ပရမတ်ႉထပိင်ႇၺႃႇၽြႃး ဢၼ်ႁဝ်းၼင်ႈႁေဝႆႈယူႇၼႆႉ ၼႆႉႁွင်ႉဝႃႈ သၼ်ႇထႃႇၼတြပ်ႉပ ၵရပ ပိင်ႇၺႃႇၽြႃးၼႆႉ သၼ်ႇထႃႇၼၼႆႉ ပဵၼ်ႁၢင်ႈၽၢင်ၸဝ်ႈၵဝ်ႇဝႃႈ ပေႃးထႆးႁဵတ်းၵေႃႈမိူၼ်ထႆး ပေႃးၵလႃးႁဵတ်းၵေႃႈမိူၼ်ၵလႃး ပေႃးတႆးႁဵတ်းၵေႃႈမိူၼ်တႆး ပေႃးၶႄႇႁဵတ်းၵေႃႈမိူၼ်ၶႄႇဝႆႉဢၼ်ၼၼ်ႉၼႃႇ။ ၽူႈလႂ်ႁဵတ်းၵေႃႈမိူၼ်ႁၢင်ႈမၼ်းဝႆႉၼၼ်ႉ သၼ်ႇထႃႇၼႁဝ်းထႃႈ။ ပေႃးဢဝ်တွင်းၼၼ်ႉလေႃႇႁဵတ်းၼႆၵေႃႈ ႁၢင်ႈၽၢင်တွင်းၼၼ်ႉဢွၵ်ႇမႃးတင်းတွင်းၼၼ်ႉ လိူင်ၸိူင်ႉၼၼ် ၸိူင်ႉႁဝ်းၼင်ႇႁၼ်ယူႇၼၼ်ႉၼႃႇ။ ပေႃးဢဝ်ပုၼ်ၼႆႉ ၼၼ်ႉပၼ်ႈႁဵတ်းၼႆၵေႃႈ ႁၢင်ႈၽၢင်ပုၼ်ၼႆႉ ၵိုၵ်းၵပ်းၸပ်းပႃးပႃးမႃးၼႆ။ ပေႃးဢဝ်မႆႉၶႅၵ်ႇႁဵတ်းၼႆၵေႃႈ ႁၢင်ႈၽၢင်မႆႉၼၼ်ႉၶႅၵ်ႇ ၵိုၵ်းၵပ်းၸပ်းမႃးၼႆ။ ပေႃးဢဝ်ႁိၼ်ဢွၼ်ႇၼၼ်ႉၶႅၵ်ႇႁဵတ်းၼႆၵေႃႈ ႁၢင်ႈၽၢင်ႁိၼ်ဢွၼ်ႇၼၼ်ႉၶႅၵ်ႇမႃးၼႆ။ ၼၼ်ႉႁွင်ႉဝႃႈ သၼ်ႇထႃႇၼပိင်ႇၺႃႇၽြႃးၼႆႉ ၼၼ်ႉဢမ်ႇမီးၼႃႇ၊ ပဵၼ်ပိင်ႇၺႃႇၵူၺ်းၼႃႇ ဢမ်ႇမီးၼႆ။ ၽြႃးတႄႉၽြႃးဝႃႈၼၼ်ႉ ၽြႃးၸႂ်ႈၵႄႈ ၽြႃးသဵတ်ႈၸႃႇၼၼ်ႉ ပဵၼ်လႂ်လႃႇၼႆ ပဵၼ်ပရမတ်ႉၽြႃး၊ ၽြႃးသဵတ်ႈၸႃႇၼၼ်ႉ ပဵၼ်မၼ်းၼႃႇ၊ သဵတ်ႈၸႃႇၵေႃႈၸဝ်ႈၽြႃး ၸဝ်ႈၽြႃးၵေႃႈသဵတ်ႈၸႃႇ၊ သဵတ်ႈၸႃႇၵေႃႈတြႃး တြႃးၵေႃႈသဵတ်ႈၸႃႇ။ ပေႃးႁၼ်ဢၼ်ၼၼ်ႉၼၼ်ႉ ၼၼ်ႉၸင်ႇႁၼ်ထိုင်ပရမတ်ႉၽြႃးၼႆ။ ပေႃးပႆႇႁၼ်ထိုင်ပရမတ်ႉၽြႃးၼႆ ဢပႄႇသေႇၽုင်ႇၼၼ်ႉ ပႆႇဝႄႈလွတ်ႈလႆႈ။ ပေႃးႁၼ်ထိုင်ပရမတ်ႉၽြႃးယဝ်ႉ ပဵၼ်ၼႆ ဢပႄႇသေႇၽုင်ႇၼၼ်ႉ ယွၼ်းပဵၼ်ၵေႃႈ ဢမ်ႇလႆႈၵႂႃႇပဵၼ်။ ความเห็นถึงพระพุทธเจ้านั้น อย่างที่เราเห็นพระพุทธรูปที่ตั้งอยู่บนแท่นนี้ อันนี้เรียกว่าสันฐานบัญญัติพุทธเจ้าเนาะ คือเป็นรูปร่างที่ปั้นขึ้นมาเนาะ มีรูปพรรณสัณฐานไปตามสิ่งที่ปั้นที่ก่อที่สร้าง และหมู่คนที่ก่อสร้าง ถ้าคนไทยสร้างก็เหมือนคนไทย คนจีนสร้างก็เหมือนคนจีน แขกสร้างก็เหมือนแขกเนาะ อันนี้อันหนึ่ง และอีกอันหนึ่ง ไปตามสิ่งที่สร้างขึ้นมา ถ้าเอาทองสร้างก็มีลักษณะสัณฐานไปเหมือนทองเนาะ เป็นสีทอง เอาไม้มาแกะสลักก็เป็นสัณฐานแห่งไม้เป็นพื้นฐาน เอาดินมาปั้นก็มีสัณฐานลักษณะของดินเป็นพื้นฐานเนาะ อันนี้เป็นรูปสมมุติของพุทธเจ้า เป็นบัญญัติเป็นสมมุติขึ้นมา ยังไม่ใช่ตัวพุทธเจ้าที่แท้จริง ตัวพุทธเจ้าแท้จริงนั้นก็คือปรมัตถพุทธเจ้า ปรมัตถพุทธเจ้านั้นก็คือความเห็นถึงพระธรรมนั่นเอง ถ้าเมื่อไหร่เราเห็นถึงพระธรรมแล้ว เราก็จะเห็นถึงปรมัตถพุทธะ ดังที่พระพุทธเจ้าตรัสไว้ว่าผู้ใดเห็นธรรมผู้นั้นเห็นเรา เพราะฉะนั้นความที่จะเห็นถึงปรมัตถพุทธะ ก็คือความเห็นธรรม ความเห็นอนัตตาทั้งหลายเหล่านั้นเอง သၼ်ႇတႃႇၼ တြႃးၽြႃးပဵၼ်ၸဝ်ႈၼႆႉ မၼ်းမီးၵႃႈလႂ်ၼိုင်ႈၼႆႉ မၼ်းမီးတီႈတွင်း မၼ်းမီးတီႈပုၼ်ႇ မၼ်းမီးတီႈလႂ်ဢႃႈ မၼ်းမီးတီႈငိုၼ်း မီးတီႈၶမ်း မီးတီႈၸိုၼ်း မီးတီႈလဵၵ်း မီးတီႈႁိၼ်ဢွၼ်ႇ ၼၼ်ႉႁွင်ႉသၼ်ႇတႃႇၼ တြႃးၽြႃးပဵၼ်ၸဝ်ႈ။ ပရမတ်ႉထၽြႃးပဵၼ်ၸဝ်ႈၼႆႉ မၼ်းမီးၵႃႈလႂ် မီးတီႈဢၼတ်ႉတ။ တြႃးၽြႃးပဵၼ်ၸဝ်ႈၼႆႉ သမ်ႉမီးတီႈလႂ် ၶဝ်မီးတီႈဢၼတ်ႉတ။ ဢၼတ်ႉတၵေႃႈပဵၼ်တြႃး တြႃးၵေႃႈပဵၼ်ဢၼတ်ႉတ။ ၽြႃးပဵၼ်ၸဝ်ႈ ပရမတ်ႉၽြႃးၵေႃႈပဵၼ်ဢၼတ်ႉတ ဢၼတ်ႉတၵေႃႈပဵၼ်ပရမတ်ႉၽြႃးပဵၼ်ၸဝ်ႈၼႆႉ မိူၼ်ၵၼ်တင်းထမ်းဢၼ်ၼၼ်ႉ။ ထမ်းၼႆႉ မၼ်းမီးၼႂ်းလိၵ်ႈၼႆႉ မၼ်းမီးၼႂ်းလိၵ်ႈၼႃႇ လိၵ်ႈၼၼ်ႉပဵၼ်မိုၼ်းတႃတူၺ်းႁၼ်ၼႃႇၼႃႇ တြႃးၼႆႉမိုၼ်းတႃတူၺ်းႁၼ်။ လိၵ်ႈၼၼ်ႉၼႃႇ ဢဝ်ႁူၼိူဝ်ႉႁူၼင်ထွမ်ႇႁၼ် ပေႃးဝႃႈႁူၼိူဝ်ႉႁူၼင်ထွမ်ႇႁၼ် ယိၼ်းၼႆၵေႃႈ သႂ်ႇႁူၶိူင်ႈၼႆ ၸိူင်ႉပေႃႈထဝ်ႈၼၼ်ႉ ထွမ်ႇယိၼ်းၼႆၼႃႇ သဵင်လိၵ်ႈၵၼ်ၼႃႇ သဵင်တြႃးၼႆႉ ဢမ်ႇယိၼ်းဝႆႉ တေလႆႈဢိုတ်းပႅတ်ႈႁူၼိူဝ်ႉႁူၼင် ႁႂ်ႈလႆႈထွမ်ႇ ပဵၼ်ႁူပိင်ႇၺႃႇႁႂ်ႈထွမ်ႇ ပေႃးမီးႁူပိင်ႇၺႃႇထွမ်ႇၼႆ ၸင်ႇတေယိၼ်းႁူတြႃးၼႆ မိူၼ်ၵၼ်တင်းၽြႃးပဵၼ်ၸဝ်ႈၼႃႇ။ ၼႆႉၵေႃႈ ႁႂ်ႈပွင်ႇၸႅင်ႈလႅင်းၸႂ် ႁႂ်ႈသင်ဢႃႈ ဢွၼ်ၵၼ် သိုဝ်ႉလိၵ်ႈလၢႆးပၢႆပေႇလူင်သေ မႃးသႂ်ႇတူႈသႂ်ႇသင်ႁႂ်ႈ ဢွၼ်ၵၼ်ဝႆႈလႃႈ သမ်ႉမႃးထၢမ်ၼႆၼႃႇ။ ၼၼ်ႉၼႆႉ တြႃးမီးၼႂ်းမၼ်းၼၼ်ႉၼႃႇ မၼ်းဢမ်ႇၸႂ်ႈတူဝ်တြႃး တြႃးမီးၼႂ်းမၼ်းၼႆႉ တြႃးၼၼ်ႉၼႆႉ ပေႃးမိုၼ်းတႃတူၺ်းဢမ်ႇႁၼ်ၼႃႇ တေလႆႈဢဝ်တႃပိင်ႇၺႃႇတူၺ်းၼႃႇ။ တြႃးမီးၼႂ်းမၼ်း ပေႃးဢဝ်ႁူၼိူဝ်ႉထွမ်ႇတူၺ်းဢမ်ႇႁၼ် တေလႆႈႁူပိင်ႇၺႃႇႁႂ်ႈထွမ်ႇၼႆႉ ႁႂ်ႈပွင်ႇၸႅင်ႈလႅင်းၸႂ် တြႃးၸႅတ်ႈ တြႃးမၢၼ်ႇ တြႃးပရမတ်ႉ မီးၵႃႈလႂ်ၼႃႇ။ သၵ်ႉၶႃႇတေႃး ၽၵဝတႃႇ ထမ်ႇမေႃး ဝႃႈ ဢမ်ႇမီးၼႂ်းၸေႇ မီးၼႂ်းၵၢႆ။ ပေႃးၽႂ်မီးၵၢႆၼႆၵေႃႈ မိူၼ်ၼင်ႇၵူၼ်းႁဝ်းၼႆႉ မီးယူႇၵၢႆ ရုပ်ႈၵၢႆ ပေႃးမီးရုပ်ႈၵၢႆၼႆၵေႃႈ ထမ်းမီးၵႃႈၼၼ်ႉ။ ပေႃးမီးၼၢမ်ႇၵၢႆၵေႃႈ ထမ်းမီးၵႃႈၼၼ်ႉၼႃႇ။ ၼၢမ်ႇၵၢႆၼႆႉ ၸႂ်လႄႈ ၸေႇလႄႈ ၸိတ်ႉတသွင်တူဝ် ပဵၼ်ၼၢမ်ႇၵၢႆ ရုပ်ႈၵၢႆၼႃႇ ယူႇတြႃးသႃႇ ပဵၼ်မႄႈရုပ်ႈၵၢႆ။ ၼိပ်ႉပၢၼ်ႇၼႃႇ ပေႃးႁၼ်ၵၢႆသွင်ၵၢႆၼႆႉ ပေႃးၼႆၵေႃႈ ၼိပ်ႉပၢၼ်ႇၼၼ်ႉ တေလႆႈႁၼ်။ ပေႃးဢမ်ႇႁၼ်ၵၢႆသွင်ၵၢႆၼႆၵေႃႈ ၼိပ်ႉပၢၼ်ႇၼႆႉဢမ်ႇႁၼ်။ ทีนี้สัณฐานะกลาปะพุทธะ ที่มันขึ้นอยู่กับความที่มา สิ่งที่มาสร้างเป็นทอง เป็นเงิน เป็นไม้ เป็นตะกั่ว เป็นอะไรต่างๆ เหล่านี้ อันนี้เป็นพุทธเจ้า เป็นรูปเหมือนพุทธเจ้านะ เป็นรูปสมมุติ รูปบัญญัติอย่างนี้ ไม่ใช่ตัวพุทธะ แต่ว่าปรมัตถพุทธะ คือความที่เราเห็นถึงธรรม เห็นถึงอนัตตานั่นเอง ถ้าเห็นถึงอนัตตา เห็นถึงธรรม ก็เห็นพุทธเจ้า อย่างที่ว่ามาเมื่อกี้ ทีนี้ตัวความที่เห็นถึงธรรม เห็นถึงพุทธเจ้านั้น มันไม่สามารถจะเห็นด้วยตาเนื้อ ตาหนัง หูเนื้อ หูหนัง นะ ปิดตาเนื้อตาหนังแล้วถึงจะเห็น ถ้าเปิดตาเนื้อตาหนัง มันก็จะเห็นแต่พุทธเจ้าที่เป็นรูปสมมุติ รูปบัญญัติเท่านั้นเอง อันนี้เมื่อปรารถนาที่จะได้เห็นถึงพระพุทธเจ้า เห็นถึงพระธรรมที่ชัดเจน ก็ต้องให้เห็นด้วยตาปัญญา เห็นด้วยหูปัญญาเนาะ ในหนังสือ ซึ่งในหนังสือธรรมที่เราซื้อพระธรรมมาใส่ตู้ แล้วเอาไปถวาย เอาไปตั้งไว้ ไปกราบไหว้บูชา อันนั้นเป็นการกราบไหว้บูชาสิ่งที่ไม่ใช่ธรรมเนาะ มันเป็นธรรมของตาเนื้อหูเนื้อเท่านั้นเอง แต่ว่าเนื้อธรรมแท้ๆ นั้นน่ะ มันมีอยู่ในตัวหนังสือนั่นอีกทีหนึ่งเนาะ คือเนื้อธรรมอันเป็นปรมัตถธรรม ถ้าเมื่อไหร่เราเข้าถึงปรมัตถธรรมเนาะ เข้าถึงสภาวะธรรมที่มันมีอยู่ในกายในจิตของเรานี่ชัดเจน เมื่อนั้นแหละถึงจะได้เห็นธรรมที่แท้จริง ၵမ်းၼႆႉ ဢႃႇၵႃႇရိၵေႃးၼႆႉၼႃႇ ဢႃႇၵႃႇရမ်ႇၼႆႉ ဢတ်ႉထိ ဢႃႇၵႃႇရိၵေႃးၼႆႉ ဢႃႇၵႃႇရိၵ ဢိၵၼႆႉ ဢတ်ႉထိၼႆႉၼႃႇ ဢတ်ႉထိလႄႈ ဢိၵၼႆႉ ပဵၼ်ဢၼ်လဵဝ်ၵၼ်။ ဢတ်ႉထိၼႆႉ မီးတႄႉ ဢမ်ႇလပ်းတႃၺၢၼ်ႇၽီ ဢမ်ႇလပ်းတႃၺၢၼ်ႇသၢင် ဢမ်ႇလပ်းတႃၺၢၼ်ႇပုတ်ႉထ ဢရိယႃႇၶဝ်ၸဝ်ႈ ၸဝ်ႈလႂ်တူၼ်လႂ် ပႃႇရသေႃးတႃႇပတိမၵ်ႉၼႆႉၵေႃႈ ဢမ်ႇလပ်းပႆတႃမၼ်း၊ သၵတႃႇၵႃႇမိမၵ်ႉၵေႃႈ ဢမ်ႇလပ်းပႆတႃမၼ်း၊ ဢၼႃႇၵႃႇမိမၵ်ႉၵေႃႈ ဢမ်ႇလပ်းတႃမၼ်း၊ ဢရထမၵ်ႉၵေႃႈ ဢမ်ႇလပ်းပႆတႃမၼ်းၸဝ်ႈ၊ ဢၼႃႇၵႃႇ ဢႃႇသေႃးတႃႇပတိၽူဝ်ႇၼႆႉၵေႃႈ ဢမ်ႇလပ်းတူၺ်းတႃမၼ်းၸဝ်ႈ၊ သၵတႃႇၵႃႇမိၽူဝ်ႇၵေႃႈ ဢမ်ႇလပ်းပႆတႃမၼ်းၸဝ်ႈ၊ ဢၼႃႇၵႃႇမိၽူဝ်ႇၵေႃႈ ဢမ်ႇလပ်းပႆတႃမၼ်းၸဝ်ႈ၊ ဢရထၽူဝ်ႇၵေႃႈ ဢမ်ႇလပ်းပႆတႃမၼ်းၸဝ်ႈ။ ဢၼ်ဢမ်ႇလပ်းႁဵတ်း လပ်းလႆႈတႃၺၢၼ်ႇ တႃပိင်ႇၺႃႇ ၽီၵူၼ်းသတ်ႉတဝႃႇ တင်းသဵင်ႈတင်းလူင်လႄႈ ဢိၵ်ႇလူၺ်ႈ ဢရိယႃႇၶဝ်ၸဝ်ႈၼၼ်ႉၼႆႉ ၼၼ်ႉႁွင်ႉဝႃႈ ဢတ်ႉထိဢိၵ မီးတႄႉၼႃႇ မီးတႄႉ ထၢင်ႇထၢင်ႇသႃႇသႃႇၼႆႉ။ ဢၵႃႇလိၵေႃး ဢၵႃႇလ นะ ไม่เกี่ยวกับกาลเวลา มาจากคำว่า อัตถิ อิกะ ที่หลวงพ่อว่า คือมันปรากฏชัดอยู่ ณ ต่อหน้าต่อตาเรานั่นเองนะ มันไม่มีเวลา ไม่มีขีดขั้นแห่งกาลเวลาอย่างนี้ เพราะฉะนั้นความเห็นธรรมนั่นน่ะ ความรู้ธรรมเห็นธรรม ความที่ธรรมมันจะเกิดนั่นน่ะ มันไม่เกี่ยวข้องกับกาลเวลาเลย เวลามันจะเกิดขึ้นมา มันจะเกิดขึ้นมาให้เห็นเฉพาะหน้า ณ เวลาปัจจุบันนั้นเลยทีเดียวอย่างนี้ นี่คืออกาลิโก ဢႃႇၵႃႇရၼႆႉၵေႃႈမီး ဢႃႇၵႃႇရၼႆႉပဵၼ် ၼၵႃႇရၼႆႉ ႁဵတ်းဝႆႉၼၼ်ႉၼႃႇ။ ၼၵႃႇရၼႆႉ ပေႃးဝႃႈ ၼၵႃႇရၼႆႉ မၼ်းႁွင်ႉၶတ်းလိၼ်ႉ ၽၢႆႇပႃႇလိ ဢထၵရႃႇသြႃႇၶဝ်ၸဝ်ႈ ႁဵတ်းဢႃႇၵႃႇရၼႆႉ ဢဝ်ၼၼၼ်ႉမႃးႁဵတ်းဢႃႇဝႆႉၼႃႇ။ ႁွင်ႉဝႃႈ ၼၵႃႇရ ၼၵႃႇရၼၼ်ႉ မၼ်းမီးၵၢၼ်ၼႆႉ တၢင်းထႆးဝႃႈ မၼ်းမီးၵၢၼ်ၼႃႇ မၼ်းမီးဝေႇလႃႇ မီးၶိင်ႇၽွင်းယၢမ်းၼႃႇ။ ပေႃးဝႃႈ ၽႂ်ၽူႈလႂ်လႄႈ လပ်းတႃၼိူဝ်ႉ ပိုတ်ႇတႃပိင်ႇၺႃႇ ပိၵ်ႉဢိုတ်းဢူတ်းႁူၼိူဝ်ႉ ပိုတ်ႇႁူပိင်ႇၺႃႇသေလႄႈ ပႂ်ႉထွမ်ႇပႂ်ႉတူၺ်း ပေႃးၼႆၸိုင် တၵ်းတေလႆႈႁၼ်ၼႃႇ တၵ်းတေႁၼ်ထၢင်ႇၼႃႇသႃႇ။ ဢမ်ႇပႂ်ႉၶိင်ႇၽွင်းယၢမ်း ၽွၼ်းလီမၼ်းပၼ်ၵမ်းလဵဝ်။ ပေႃးႁၼ်မိူဝ်ႈလဵဝ်ၼႆႉ လိူတ်ႇမႆႈလူင်ၶိုၼ်ႈမႃး ၼႂ်းတူဝ်ၸဝ်ႈၵဝ်ႇ တင်းတူဝ်တင်းၶိင်း ပဵၼ်ပဵဝ်ၵၼ်ၼႆၵေႃႈ ႁူဝ်ၸဝ်ႈၵဝ်ႇၼႆႉ ၸႂ်ၸဝ်ႈၵဝ်ႇၼၼ်ႉ တိုၵ်ႉလီလူင်မႃး ဢမ်ႇမိူၼ်မိူဝ်ႈဝႃးမိူဝ်ႈၸိူဝ်းၼႆႉ ၸေႃႇယူႇမူၼ်ႈယူႇ ပဝ်ႇဝႆႉႁူင် ၸႂ်လေႃးၽ တေႃးသ မေႃးႁ ၸႂ်ၶီၸႂ်ငဝ် ၸႂ်ၶႂ်ႈႁွင်ႉၶႂ်ႈႁႆႈၶႂ်ႈၶူဝ်ၼႆၵေႃႈ မီးၸေႃႇမူၼ်ႈၼၼ်ႉ ၼၼ်ႉပဵၼ် ဢႃႇၵႃႇလိ ဢႃႇၵႃႇရၵမ်းလဵဝ်ၼႃႇ။ ၽွၼ်းဢၼ်ၼၼ်ႉ ယဵၼ်ပၼ်ၵမ်းလဵဝ် ႁၼ်မိူဝ်ႈလဵဝ်ၵေႃႈ ပၼ်မိူဝ်ႈလဵဝ် ပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း။ ၸဝ်ႈမေႃးၵလႃႇၼႆႉ ႁၼ်ဝၼ်းလိူၼ်သၢမ်မူၼ်းၼႆႉ ပဵၼ်ရႁၼ်းတႃႇ ဝၼ်းလိူၼ်သၢမ်မူၼ်းၼၼ်ႉၼႃႇ ယဝ်ႉတူဝ်ႈၵႂႃႇၼႆႉ ပဵၼ်ရႁၼ်းတႃႇလူင် ၵႃႈပဵၼ်တြႃးတင်းမူတ်းတင်းပိတ်းၼႆႉၵေႃႈ ႁူႉပွင်ႇၸႅင်ႈလႄႈ ၸႂ်မူတ်းမူတ်းပီႈပီႈ ၸဝ်ႈသြႃႇ ၸဝ်ႈမေႃးၵလၢၼ်ႇ ႁၼ်ဝၼ်းလိူၼ် 3 မႂ်ႇ 8 ၶမ်ႈၼႆႉၵေႃႈ ဢႃႇၵႃႇရိၵၼႆႉ ဢမ်ႇပႂ်ႉၶိင်ႇၽွင်းယၢမ်း ပၼ်ဝၼ်းလိူၼ် 3 မႂ်ႇ 8 ၶမ်ႈၵမ်းလဵဝ် ပဵၼ်ရႁၼ်းတႃႇၵမ်းလဵဝ်ၼႆႉ။ ၼႂ်းသေႃးတႃႇပၼ်ႇၸၵႃႇၼႆႉ သေႃးတႃႇပၼ်ႇၼႆႉၵေႃႈ ပေႃးလႆႈႁၼ်ၼႆႉ ၼႂ်းတူဝ်ၶၼ်ႇထႃႇၵႃႇယၸဝ်ႈၵဝ်ႇၼႆႉ မိူၼ်ၼင်ႇပဵဝ်ၾႆးလူင် ၶုၼ်လူင်ႁူပ်ႉႁႄႉလႄႈသင် မိူၼ်ၼင်ႇဢၢႆၼမ်ႉၶႅင် ၼမ်ႉၵတ်းလူင် ၶုၼ်လူင်ႁူပ်ႉ ၶုၼ်လူင်ၵတ်းလူင်ၵႂႃႇတင်းတူဝ်လႄႈသင် ၶုၼ်လူင်ၸဵပ်းလူင်ၵႂႃႇတင်းတူဝ်လႄႈသင် ၶုၼ်လူင်သၢၼ်လူင်ၵႂႃႇတင်းတူဝ်လႄႈသင် ၶုၼ်လူင်ၼႃလူင်ၵႂႃႇတင်းတူဝ်လႄႈသင်ၼႆႉ ၼၼ်ႉပဵၼ်ဢိၵၼၼ်ႉၼႃႇ။ ဢၵႃႇရ ပေႃးႁၼ်ဢိၵၼၼ်ႉ ဢၼ်ၼၼ်ႉၼင်ႇၼၼ်ၼႃႇၸိုင် ၽွင်းယၢမ်းမိူဝ်ႈၽုၵ်ႈမိူဝ်ႈႁိုဝ်း တေပၼ်ၼႆႉ ဢမ်ႇပႂ်ႉဝႆႉ ၸႂ်လႆႈတိတ်းလီၵႂႃႇ ၵတ်းယဵၼ်ၵႂႃႇ ပဝ်ႇမဝ်ယဵၼ်မူၼ်ႈၸူမ်းၼႆႉ ၵိူတ်ႇလူင်ၶိုၼ်ႈမႃးၵမ်းလဵဝ်ၼႆႉ။ หลวงพ่อก็ขยายความต่ออีก ในเรื่องของอาการะ คืออาการะนี่มาจากคำว่านการะ แต่ว่าคำพูดว่านการะนี่มันไม่เพราะนะ คนจึงบัญญัติว่าเป็นอาการะ ไม่เกี่ยวกับกาลเวลา อิกะนะ ความที่สภาวธรรมมันจะส่งผลให้ผลนั้น เวลามันส่งผลให้ผลเนี่ย มันจะเกิดอาการที่เราไม่เคยพบมาในชีวิตมาก่อน ผุดขึ้นมา เช่นร้อนวาบขึ้นมาแล้วก็หายไปทันทีทันใด เย็นวาบหายไปทันทีทันใด เจ็บแปลบหายไป มีอาการเหมือนไฟฟ้าช็อตกระตุกพรืดแล้วก็หายไปทันทีทันใดอย่างนั้นเป็นต้น เมื่อมันเกิดอาการอย่างนั้นขึ้นมาพรับแล้วก็ มันก็เป็นธรรมส่งมรรครับับ ปรากฏความเข้าถึงธรรมได้อย่างแท้จริงในตอนนั้น ซึ่งความที่จะเห็นรู้อาการอย่างนั้นนั่นน่ะ มันไม่สามารถจะเห็นรู้ด้วยตาเนื้อหูเนื้อ มันต้องเห็นด้วยตาปัญญานะ หูปัญญา เมื่อเวลามันเกิดขึ้นนั้นก็ไม่มีขั้นขีดของกาลเวลา อาการะที่ว่า อันนี้คือความถึงธรรมนั่นน่ะ ไม่มีกาลเวลา ความที่จะเห็นธรรมถึงธรรมนั่นน่ะ มันไม่มีกาลเวลานะ เมื่อมันจะเกิดมันก็เกิดอย่างนี้ ၼႆႉႁွင်ႉဢႃႇၵႃႇရိၵၼေႃႈ ပၼ်ၵမ်းလဵဝ်ၼႃႇ။ ၽြႃးပဵၼ်ၸဝ်ႈႁဝ်းၼႆႉ ႁၼ်မိူဝ်ႈလႂ်လႃႇၼႆ မိူဝ်ႈၵၢင်ၼႂ် ႁူဝ်မိူင်းသႂ်ၼမ်ႉ ၼမ်ႉမိူင်းတၢင်းဢွၵ်ႇၼၼ်ႉၼႆႉ တိုၵ်ႉၶၢဝ်လႅင်ဢႃႈ၊ ၶၢဝ်ၵေႃႈမီး ငဝ်းသီၶၢဝ်ၵေႃႈမီး ငဝ်းသီလႅင်ၵေႃႈမီး သွင်ဢၼ်ၼၼ်ႉၼႆႉ မိူဝ်ႈၵူႈပွၵ်ႈၵေႃႈ မီးၼႃႇလီႇၼႃႇ။ ပေႃးပဵၼ်ယၢမ်းၽွင်းႁဝ်း မိူဝ်ႈၼႆႉဝႃႈ 5 မူင်းၶိုင်ႈ 5 မူင်းၶိုင်ႈၽွင်းၼၼ်ႉၼႆႉၼႃႇ။ ပေႃးပဵၼ်ဝေႇလႃႇယၢမ်းၽွင်းႁဝ်း မိူဝ်ႈလဵဝ်ၼႆႉ ယၢမ်းၽွင်းမိူဝ်ႈၵူႈပွၵ်ႈ ၼႃႇလီႇၼႆႉ မီးဢဝ်ငဝ်းသီ ၼႃႈမိူင်းဝၼ်းဢွၵ်ႇဝႃႈၼႆႉ ၶၢဝ်လႅင်သွင်သီ ပေႃႇလူင်းၶိုၼ်ႈမႃး မိူဝ်ႈၼၼ်ႉ ၸဝ်ႈလပ်းတႃဝႆႉၼႃႈၵႂႃႇ မိူင်းတၢင်းဝၼ်းဢွၵ်ႇ။ ႁဵတ်းသင်လႃႇ ၽြႃးပဵၼ်ၸဝ်ႈ ၵူႈၸဝ်ႈၸဝ်ႈၼႆႉ ဝႆႉၼႃႈၵႂႃႇ တၢင်းဢွၵ်ႇသဵင်ႈသဵင်ႈၼႆႉ တင်းမူတ်းတင်းပီႈ ဝႆႉၼႃႈတၢင်းဢွၵ်ႇမူတ်းမူတ်းၼႆႉၼႃႇ။ ၵမ်ႈၽွင်ႈဝႃႈ ထၢမ်တူႈလူင်းၶဝ်ဝႃႈ မၼ်းတူၺ်းဢၼတ်ႉတႃႇ ဢဝ် မၼ်းတူၺ်းဢၼိၸ်ႉၸႃႇ မၼ်းတူၺ်းတုၵ်ႉၶႃႉ ၼႆဝႃႈ မၼ်းဢမ်ႇၸႂ်ႈၼႃႇ။ ၵွပ်ႈပိူဝ်ႈ ၼႃႈမိူင်းတၢင်းဢွၵ်ႇၼႆႉ ပဵၼ်ၼႃႈမိူင်း ၼႃႈဢူႈၼႃႈမႄႈၼႃႇ သတ်ႉတဝႃႇတင်းမူတ်းၼႆႉၼႃႇ။ သတ်ႉတဝႃႇတင်းမူတ်းတင်းပီႈ ၼႃႈဢူႈၼႃႈမႄႈ ဢၼ်ၵိူတ်ႇႁၼ်လႅင်းမႃးၼႆႉ မိုၼ်းတႃၵိူတ်ႇႁၼ်လႅင်းမႃးၼႆႉ ပဵၼ်ၼႃႈမိူင်းတၢင်းဝၼ်းဢွၵ်ႇ။ ၵွပ်ႈပိူဝ်ႈ ၼႃႈမိူင်းတၢင်းဝၼ်းဢွၵ်ႇၵၼ် ပဵၼ်ၼႃႈမိူင်းဢၼ်မိုၼ်းတႃၼႃႇ မိုၼ်းတႃၼိူဝ်ႉ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၼႆႉ ဢဝ်ၼႃႈမိူင်းတၢင်းဝၼ်းဢွၵ်ႇၵၼ် မိုၼ်းတႃပိင်ႇၺႃႇသေလႄႈ ဝႃႈၼႃႈၵႂႃႇမိူင်းတၢင်းဝၼ်းဢွၵ်ႇၵေႃႈ ပဵၼ်ၼႃႈဢူႈၼႃႈမႄႈ ၼႃႈမိူင်းတၢင်းဝၼ်းဢွၵ်ႇၼႆႉ ဝႃႈၼႃႈၸူးဢူႈၸူးမႄႈသေလႄႈ လပ်းတႃပိင်ႇၺႃႇၸဝ်ႈၵေႃႈ ယဵမ်ႈယႅၵ်ႉတူၺ်းယူႇၼႆႉ ငဝ်းသီၶၢဝ်ႁေ လႅင်ႁေ ပေႃႇၶိုၼ်ႈမႃးၼၼ်ႉ ၵမ်းၼၼ်ႉၼႆႉ မိူၼ်ၼင်ႇၵူၼ်းၸၢႆးလူင်သီႇၵေႃႉ မႃးယိပ်းဢဝ်တိၼ်မိုဝ်းသီႇၶွၼ်ႈၼႆႉ ၵႂႃႇပဵၼ်ယၢင်ႈဢၼ်ၼႆႉ မုၵ်ႉၾႆး ပေႃးယၢင်ႈဢၼ်ၼႆႉ မုၵ်ႉၾႆးၼႂ်းတူဝ်ၸဝ်ႈၵဝ်ႇတင်းမူတ်း ၶုၼ်ႁေႃမႆႈလူင်းၵႂႃႇတင်းမူတ်း။ ပေႃးမႆႈလူင်းၵႂႃႇတင်းမူတ်းၼႆႉ ဢတ်ႉတတိတ်ႉထိ ၸႃႇၵ ၵိလေႇသႃႇ တြႃး 10 တူဝ်ၼႆႉ ၶၢတ်ႇပိတ်းတူဝ်ၵႂႃႇ ဢၼတ်ႉတၶိုၼ်ႈမႃးတႅၼ်းသႂ်ႇ ႁၼ်ထိုင်ၼိပ်ႉပၢၼ်ႇၵမ်းလဵဝ် ႁွင်ႉဝႃႈ သပ်ႉပိၺ်ႇၺုတၺၢၼ်ႇၼႆႉ။ ดังเช่นอย่างการบรรลุธรรมของสมเด็จพระสัมมาสัมพุทธเจ้า มันเป็นอกาลิโกเหมือนกัน พระพุทธเจ้าทุกๆพระองค์เนี่ย ทำไมท่านถึงหันหน้าไปทางทิศตะวันออกนะ จนเราเอามาถือปฏิบัติปั้นพระแล้วก็เอาพระหันหน้าไปทางตะวันออก เพราะทิศตะวันออกนั้นเป็นทิศแห่งแสงสว่าง เมื่อสีขาวสีเหลืองของแสงพระอาทิตย์โผล่พ้นขอบฟ้าขึ้นมา มันเป็นความสว่าง ความสว่างอันนั้นเมื่อมันเกิดขึ้นมาแล้วทำให้ตาเปิดนะ ทำให้ตาสว่าง ทำให้ตามองเห็นนะ อันนี้เป็นความหมาย เพราะเมื่อเป็นอย่างนั้นแล้ว ทิศทางด้านตะวันออกเนี่ย เป็นทิศพ่อทิศแม่นะ เป็นทิศที่จะเปิดหูเปิดตาของเราให้สว่าง เปิดตาปัญญา เปิดหูปัญญาของเราให้มันสว่างไสวขึ้นมา ทีนี้เมื่อพระสัมมาสัมพุทธเจ้าทรงประพฤติปฏิบัติธรรมนั้น ในยามรุ่งอรุณนั่นเองเนาะ ยามที่แสงสีเขียวสีเหลืองกำลังปรากฏขึ้นมาบนขอบฟ้านั้น พระพุทธองค์ก็ได้บรรลุถึงมรรคผลนิพพานเป็นพระสัมมาสัมพุทธเจ้า อาการที่มันจะบรรลุถึงธรรมนั้น มันมีลักษณะ มีอาการที่พระองค์ทรงตรัสไว้เขียนไว้ในพระสูตรนะ มีผู้เขียนไว้ในพระสูตรว่า เหมือนบุรุษร่างกำยำล่ำสันสี่คน จับแขนจับขาทั้งสี่ข้างแล้ว ยกขึ้นย่างบนไฟนะ พระองค์ว่าอย่างนี้ คือมันมีอาการร้อนวูบขึ้นมา แล้วก็ดับหายลงไปทันทีทันใด ธรรมส่งมรรครับนะ เป็นพระสัมมาสัมพุทธเจ้า ณ ที่นั้นทันที ไม่มีกาล ไม่มีเวลามาขีดขั้นอย่างนี้ อันนี้คือตัวอกาลิโกที่เกิดขึ้นกับพระสัมมาสัมพุทธเจ้าของเรา ၼႆႉႁွင်ႉဢၵႃႇလိၵေႃး ဢမ်ႇပႆႇၶိင်ႇၽွင်းယၢမ်း ႁူႉလႆႈသပိၺ်ႇၺုတၺၢၼ်ႇၵႂႃႇၵမ်းလဵဝ်။ ႁဝ်းၵူႈၵေႃႉၼႆႉ ၽႂ်ၽူႈၵူႈၽူႈလႂ်လႄႈ ႁၼ်ၼႆၼႆႉ ၶိင်ႇၽွင်းယၢမ်းမၼ်းတိုၼ်းၽွၼ်းလီ ၼၼ်ႉတိုၼ်းလႆႈၵႂႃႇၵမ်းလဵဝ်။ ပေႃးႁၼ်ဢၼ်ၼႆႉ မၼ်းၼႆႉၸိုင် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ဢရႁၼ်ႇတႃႇ ၼႂ်းသီႇၸဝ်ႈၼႆႉ ဢမ်ႇၸဝ်ႈၼႆႉ ၸဝ်ႈတိုၼ်းပဵၼ်ၵႂႃႇၼႃႇ။ ပေႃးဢမ်ႇႁၼ်ၼႆႉ ႁၼ်ထိုင်တီႈမၼ်းယဵၼ်ယူႇၼၼ်ႉ တေလႆႈႁပ်ႉပူၺ်ႇ ၽွၼ်းလီတြႃးလႂ်လႃႇ၊ တေလႆႈႁပ်ႉပူၺ်ႇၽွၼ်းလီ ၸုလသေႃးတႃႇပၼ်ႇ ဢၼ်လၢတ်ႈမႃးမိူဝ်ႈဝႃးၼၼ်ႉ တေလႆႈႁပ်ႉပူၺ်ႇ ၸုင်ႇၶၢၼ်ႇၸၢမ်ႇၸႃးဢဝ်။ ပေႃးႁၼ်ဢၼိၸ်ႉၸၼႆႉ ပဵၼ်ၸုလသေႃးတႃႇပၼ်ႇ ႁိၼႃး၊ ပေႃးႁၼ်ထိုင်တုၵ်ႉၶၼႆႉ ပဵၼ်ၸုလသေႃးတႃႇပၼ်ႇ မၸ်ႉၸျိမ၊ ပေႃးႁၼ်ထိုင်ဢၼတ်ႉတၼႆႉ ၸုလသေႃးတႃႇပၼ်ႇ ပၼိတၼႆႉ ၼႂ်းသေႃးတႃႇပၼ်ႇ သၢမ်ၵေႃႉၼၼ်ႉၼႆႉ တီႈၼႂ်းဢပႃႇယသီႇၽုင်ႇ မီးဢမ်ႇလႆႈၵႂႃႇပဵၼ်ၼႆႉ။ ပေႃးပဵၼ်ၽြႃးလွင်း လႆႈၵႂႃႇပဵၼ်ယူႇ ၵွပ်ႈပိူဝ်ႈပဵၼ်ၽြႃးလွင်းၼႆႉ။ ပေႃးပဵၼ်ပၵတိသႃႇဝၵ်ႈၶဝ်တင်းမူတ်း ဢၵ်ႉၵသႃႇဝၵ်ႈ မသႃႇဝၵ်ႈၼႆႉ ဢမ်ႇလႆႈပဵၼ်ယဝ်ႉၼႆႉ။ ทีนี้มาถึงพวกเราทั้งหลายก็เช่นกัน เวลาที่จะได้บรรลุธรรมหรือธรรมจะเกิดขึ้นนั้น มันก็อยู่บนกฎแห่งอกาลิโกนี่เหมือนกัน เพราะอย่างไร เพราะว่าเมื่อหากเวลาที่ประพฤติปฏิบัติธรรมไป เวลาที่ธรรมมรรคมัน ธรรมจะส่งมรรคจะรับนั้น มันจะเกิดขึ้นมานะ เป็นความรู้สึกแปลกๆ ต่างๆ ที่เราไม่เคยพบเคยเจอผุดขึ้นมา เมื่อมันผุดขึ้นมาแล้วก็เป็นธรรมส่งมรรครับ ไม่อิงอยู่กับกาลเวลา อันนี้ก็เป็น สิ่งที่มันจะเกิดขึ้นกับเราสักวันหนึ่ง ถ้าเรายังประพฤติปฏิบัติวิปัสสนาภาวนาอย่างนี้ไปอยู่เนาะ ၼႆႉ ဢႃႇၵႃႇလိၵၵုၼ်ႇ ဢႃႇၵႃႇလိၵ ဢႃႇၵႃႇလ ဢိၵ ၼႃႇ။ ဢမ်ႇပႂ်ႉၶိင်ႇၽၢဝ်ႇယၢမ်း ၽွၼ်းလီပၼ်ၵမ်းလဵဝ် ၽွၼ်းလီမၼ်းပၼ်ၵမ်းလဵဝ် ၼႆႉပဵၼ်လႆႈ ပေႃးႁၼ် ၽႂ်လႆႈႁၼ်ၵေႃႈလႆႈၼႆႉ။ ၵမ်းၼႆႉ ႁႂ်ႈပဵၼ်ၶေႃႈထီႉသၢမ် ၶေႃႈထီႉသီႇ ႁႂ်ႈ ဢိႁိပတ်ႉသိၵ ၼႆႉ ဢိႁိ ၼႆႉ ဢိႁိပတ်ႉသိ ဢတ်ႉထိတိ ဢိႁိပတ်ႉသိၵေႃး ၼႆႉၼႃႇ။ ပေႃးဝႃႈမၼ်းၼႃႇ ဢိႁိ ဢၼ်ဝႃႈ မႃးလႄႈ ၼႆဝႃႈၼႃႇ မႃးလႄႈ ပတ်ႉသိ ၼႆႉ တူၺ်းၼႆႉ ဢိၵ ဢတ်ႉထိ မီးတီႈလီငၢမ်းငၢမ်း မီးယူႇထၢင်ႇထၢင်ႇသႃးသႃးယဝ်ႉ ၼႆႉၼႃႇ ဢမ်ႇလပ်း တႃၺၢၼ်ႇၽီ တႃၺၢၼ်ႇသၢင် တႃၺၢၼ်ႇၵူၼ်း တႃၺၢၼ်ႇဢရိယႃႇပဵၼ်ၸဝ်ႈၶဝ်ၸဝ်ႈၼႆႉ ဢမ်ႇလပ်း ဢမ်ႇႁႄႉ ဢမ်ႇၵၢင်ႈသင် ဢမ်ႇတပ်ႉ ဢမ်ႇလပ်းဝႆႉၼႆႉ ဢိႁိ မႃးလႄႈၼႆႉ ပတ်ႉသိ တူၺ်းၼႆႉ ဢိၵ မီးထၢင်ႇထၢင်ႇသႃးသႃးၼႆႉ ဢိၵ မီးထၢင်ႇထၢင်ႇသႃးသႃး ဝႃႈၼႆ ပဵၼ်လိၼ်ၼမ်ႉၾႆးလူမ်း ၸဵပ်းၸႅၼ်းတူင်ႉတွၼ်ႈၼဵတ်းသၢၼ်ႇလႄႈ ဢၼ်ႁူႉၸၵ်းလိၼ်ၼမ်ႉၾႆးလူမ်း ၸဵပ်းၸႅၼ်းတူင်ႉတွၼ်ႈၼဵတ်းသၢၼ်ႇ ၵၢႆသွင်တူဝ်ၼၼ်ႉၼႃႇ မီးတီႈမီးထၢင်ႇထၢင်ႇသႃးသႃးၼၼ်ႉၼႃႇ ဢမ်ႇလပ်းၼႃႈ လပ်းတႃၽီတႃသၢင်တႃၼိူဝ်ႉတႃ ဢမ်ႇလပ်းတႃပိင်ႇၺႃႇ ၽီသၢင်သၢင်ၵူၼ်းသၢင်ၼႆႉ ပေႃးဝႃႈဢဝ်တႃၼိူဝ်ႉတႃၼင် တႃၽီတႃသၢင် ႁူၼိူဝ်ႉႁူၼင် ႁူၽိဝ်သၢင်ၵူၼ်းၼႆႉ ထွမ်ႇၵေႃႈဢမ်ႇယိၼ်းၼႃႇ ဢၼ်မီးယူႇၼႆႉၼႃႇ ဢမ်ႇယိၼ်း တူၺ်းၵေႃႈဢမ်ႇႁၼ်ၼႆႉ တေလႆႈဢဝ်တႃပိင်ႇၺႃႇသေ ယဵမ်ႈယႅၵ်ႈလွမ်တူၺ်း တေဢဝ်တႃၺၢၼ်ႇပိင်ႇၺႃႇသေ ဝူၼ်ႉတူၺ်းၼႆႉ ၸင်ႇတေႁူႉတေႁၼ်တေယိၼ်း။ ทีนี้มาถึงธรรมคุณข้อที่สี่ คือ เอหิปัสสิโก มาจากคำว่า เอหิ บวก ปัสสิ บวก อิกะ เนาะ ซึ่ง เอหิ ตัวนี้แปลว่า มาสิ นะ มาสิ ปัสสิ นี่ดูนะ อิกะ มาดูสิ มันมีอยู่ตรงหน้าเนี่ยนะ ถ้าจะแปลแบบตามศัพท์ แต่ถ้าแปลโดยให้ไพเราะก็เรียกว่า ธรรมะ ธรรมะที่ว่าเนี่ย มันเป็นสิ่งที่เรียกร้องให้เราเข้าไปดูอยู่เสมอๆ เนาะ มันเรียกร้องอะไรให้เราเข้าไปดู เอาตาอะไรไปดู ถ้าเอาตาเนื้อไปดู หูเนื้อไปฟัง ไม่ได้ยิน ไม่ได้เห็น แต่ถ้าเอาตาปัญญา ตาปัญญาที่ปิดตาเนื้อ ปิดหูเนื้อแล้ว เข้าไปดูมันเนี่ย เราจะเห็นนะ เห็นอะไร เห็นธรรมนั่นเองเนาะ ธรรมะ ธรรมะที่ว่านี่ เขาจึงเป็นเอหิปัสสิโก เรียกเราไปดูอยู่เสมอๆ อยู่อย่างนี้ นี่คือธรรมคุณข้อที่สี่ ဢၼ်ၼႆႉ ၼႆႉပဵၼ်ၶေႃႈထီႉသီႇၼေႃႈ မီးထၢင်ႇသႃးၼႃႇ။ ၶူးမေႃလူင်ယူႇတီႈၵုင်းထဵပ်ႈ ပိူၼ်ႈမႃးၼင်ႈၵမ်ႇမထၢၼ်း ၵဝ်ၶႃႈၼင်ႈႁႂ်ႈလဵၼ်ႈၽႆႉတင်းၶိုၼ်း တင်းၶိုၼ်းၼႆႉ ၸဵပ်းၼႆႉ ႁဵတ်းသင်မၼ်းပေႃး ၼႆ ဢၼ်ဝႃႈၼႃႇ။ ၵဝ်ၶႃႈမႃးၼင်ႈၵမ်ႇမထၢၼ်း ဝိပသ်သၼႃႇၼႆႉ တၼ်းမီးၵိုင်ႇမွႆး ၸဵပ်းဝႃႈ ၸဵပ်းၶႃႈ ၸႂ်ၶႃႈ ပေႃးဢမ်ႇဝႃႈလႆႈၶႃႈၼႆ ႁိုဝ်ၶႃႈၸဝ်ႈဢဝ် မၼ်းသမ်ႉပေႃႇမႃးၼႆၼႆႉ မၼ်းပဵၼ်ဢိႁိပတ်ႉသိၵၼႃႇ။ ပေႃးဝႃႈ ဢိႁိပတ်ႉသိၵၼၼ်ႉ ဢမ်ႇမီးၼႆ ဝိပသ်သၼႃႇၼႆႉၵေႃႈ ဢမ်ႇမီးၼႃႇ။ ပေႃးဢိႁိပတ်ႉသိၵၼႆႉ ၸဵပ်းၸႅၼ်ႇတူင်ႉတွၼ်ႈ ၼႄးသၢၼ်ႇ ၵိူတ်ႇၶိုၼ်ႈမႃးၼႆၵေႃႈ ပဵၼ်ၼၼ်ႉၵေႃႈ တြႃးႁွင်ႉတူၺ်း ဢၼ်ႁူႉၸၵ်းၸဵပ်းၸႅၼ်ႇတူင်ႉတွၼ်ႈ ၼႄးသၢၼ်ႇၼၼ်ႉၵေႃႈ ၼၼ်ႉပဵၼ်ၵၢႆ ပဵၼ်ၼၢမ်ႇၵၢႆ ရုပ်ႈၵၢႆလႄႈ ၼၢမ်ႇၵၢႆ တြႃးသွင်တူဝ်ၼႆႉ ႁွင်ႉႁဝ်းတူၺ်းၼႆႉ ႁွင်ႉဢိႁိပတ်ႉသိၵၼႆႉ။ ဢိၵ ဢိႁိ ဝႃႈၼၼ်ႉ မီးတႄႉ ဢိၵၼႆႉ တိုၼ်းမီးဢိႁိ ၼႆႉ ႁွင်ႉႁဝ်းတူၺ်း ဢၼ်မီးတႄႉတႄႉဝႃႈဝႃႈ ၵႆႉၶၼ်ႇထႃႇၵႃႇယ တူၼ်တူဝ်ၼၼ်ႉ ႁွင်ႉႁဝ်းတူၺ်းၼႆႉ။ ในเรื่องของเอหิปัสสิโกนี่ก็มีตัวอย่าง ยังมีคุณหมอท่านหนึ่งอยู่กรุงเทพฯ มานั่งปฏิบัติธรรมที่พระบาทโป่งเปา ก็มาบอกหลวงพ่อว่า ผมเนี่ยนั่งเล่นไพ่ทั้งวันทั้งคืนเนี่ย ไม่มีเจ็บไม่มีปวดนะ ไม่มีความทุกข์ร้อนอะไร แต่พอมานั่งวิปัสสนาภาวนาเนี่ย 15 นาที 20 นาที มันปวดเสียจนแทบเป็นแทบตาย มันเป็นเพราะอะไรครับหลวงพ่อนะ อันความที่มันปวดแทบเป็นแทบตายที่เกิดขึ้นมานั่นน่ะ มันก็เป็นคุณของพระธรรม เป็นคุณแห่งเอหิปัสสิโกธรรม คือธรรมะเนี่ย ถ้าเรานิ่งเฉย จิตไม่ผูกกับอะไรแล้วเนี่ย เขาจะผุดขึ้นมาเรียกเราไปดูเลยทีเดียว ความที่เป็นเอหิปัสสิโกเนี่ย เป็นองค์คุณแห่งวิปัสสนาภาวนา ถ้าหากว่าเรานะ ไปพิจารณาไปดูสิ่งที่มันเอหิปัสสิโก คือเรียกเราไปดูโดยธรรมชาติ อย่างนี้แล้ว อย่างนี้เรียกว่าวิปัสสนาภาวนาเนาะ ถ้าหากมันเป็นสิ่งที่เราพยายามจะไปเสาะแสวงหาดูอย่างนั้น ไม่เป็นวิปัสสนาแล้ว ถ้ามันเป็นธรรมชาติเกิดขึ้นมาเองแล้วเรียกเราไปดูน่ะ นั่นเป็นวิปัสสนา อย่างความเจ็บของคุณหมอที่เกิดขึ้นน่ะ มันเรียกร้องให้ไปดูอย่างแรงเลย มันถึงได้เจ็บแรงๆ เมื่อมันเรียกไปดูอย่างนั้นแล้ว เราไปดูด้วยตาเนื้อตาหนังนี่มันไม่เห็นแน่ๆ แต่ไปดูด้วยตาใจตาปัญญาเนี่ย เราจะรู้สึกความเจ็บนั้นชัดเจน เมื่อรู้สึกชัดเจนอย่างนั้นแล้ว ถ้าเราพิจารณาลงไป เราจะเห็นความจริงว่าความเจ็บที่มันเกิดขึ้นมาอย่างแรงนั่นน่ะ มันบังคับไม่ได้ มันเป็นอนัตตา เมื่อเห็นอนัตตาก็เห็นธรรมเนาะ เพราะฉะนั้นอันนี้เอหิปัสสิโกตัวนี้เนี่ย จึงมีความหมายว่าธรรมะ ธรรมะที่ว่าเนี่ย เขาเรียกร้องให้เราไปดูอยู่ตลอดเวลา เมื่อเราไปดูสิ่งที่ธรรมะ สิ่งที่เรียกร้องให้เราไปดู อันนั้นเรียกว่าวิปัสสนาภาวนา เมื่อเราไปดูแล้วพิจารณาจนเห็นความจริงว่ามันเป็นอนัตตา นั่นก็เป็นผลแห่งการทำวิปัสสนาเนาะ อันนี้คือเอหิปัสสิโกคุณ သင်ႇဝႃႇရၼႆႉ ဢထိပႃႇယ သၽေႃးၵႂၢမ်းႁဝ်းၼႆႉ ဢေႇႁိပသ်သိၵၼၼ်ႉ ဢေႇႁိၼၼ်ႉပဵၼ် ၸႂ်ႁေ ၸေႇတသိၵ ရုပ်ႈ ၼိပ်ႉပၢၼ်ႇ တြႃးသီႇမဵဝ်းၼၼ်ႉ ၼၼ်ႉပဵၼ်ဢေႇႁိၼႃႇ။ ၸႂ်ၵေႃႈပဵၼ်ဢေႇႁိ၊ ၸေႇတသိၵၵေႃႈပဵၼ်ဢေႇႁိ၊ ရုပ်ႈ ၸဵပ်းယၢၼ်တူၼ်ႈတွၼ်ႈၼၼ်ႉၵေႃႈပဵၼ်ဢေႇႁိ၊ ၼိပ်ႉပၢၼ်ႇၼၼ်ႉၵေႃႈပဵၼ်ဢေႇႁိၼႃႇ။ ပသ်သိၼၼ်ႉ ပသၼၼ်ႉ ပသၼၼ်ႉ မႃးတူၺ်းလႄႈ ၼႆႉ ႁႂ်ႈပဵၼ်ဝိပသ်သၼႃႇၺၢၼ်ႇပိင်ႇၺႃႇၼႃႇ။ ဢေႇႁိၼၼ်ႉ ႁွင်ႉဝိပသ်သၼႃႇတူၺ်းၼႃႇ၊ ႁွင်ႉဝိပသ်သၼႃႇတူၺ်း တူၺ်းလႄႈ ထမ်းမီးၵႃႈၼႆႉဢေႃႈ ၼႆ၊ တူၺ်းလႄႈ ၼိပ်ႉပၢၼ်ႇမီးၵႃႈၼႆႉဢေႃႈ ၼႆ။ ဢေႇႁိၼၼ်ႉ ႁွင်ႉတူၺ်းၼႃႇ။ ဢိၵၼၼ်ႉ တိုၼ်းမီးထၢင်ႇထၢင်ႇသႃးသႃး ဢမ်ႇလပ်ႉတႃၺၢၼ်ႇပိင်ႇၺႃႇ ႁူၺၢၼ်ႇပိင်ႇၺႃႇၵႃႈလႂ်။ ပေႃးဝႃႈပဵၼ်တႃၼိူဝ်ႉတႃၼင် ႁူၼိူဝ်ႉႁူၼင် ထွမ်ႇၵေႃႈ တိုၼ်းဝႃႈဢမ်ႇယိၼ်းၼႆၼႃႇ၊ ၵႂႃႇယိၼ်းသဵင်ၶွၼ်ႈၸွၵ်း တႃမႃႇတႃမႅတ်ႈ။ ပေႃးဝႃႈပဵၼ်ႁူပိင်ႇၺႃႇ ယိၼ်းႁူ ယိၼ်းသဵင် ပဵၼ်လူႉ ပဵၼ်လူႉ သဵင်ဢၼ်မီးပဵၼ်လူႉ ပဵၼ်လူႉၵူၺ်း၊ သဵင်ဢၼ်မီးသင် မီးတုၵ်ႉၶၵူၺ်း။ တြႃးသွင်တူဝ်ၼႆႉ ပဵၼ်သင် ပဵၼ်ဢၼတ်ႉတ၊ ဢၼတ်ႉတလႄႈ ၼိပ်ႉပၢၼ်ႇ ပဵၼ်သၽေႃးတြႃးတူဝ်လဵဝ်ၵၼ်။ ပေႃးမီးတႃၺၢၼ်ႇၼႆၵေႃႈ တေလႆႈႁၼ်ထိုင်ၸဵပ်း ၸဵပ်းဢၼ်ၼၼ်ႉ ၸဵပ်းသိုပ်ႇၸဵပ်းလူႉ ပဵၼ်ဢၼိၸ်ႉၸႃႇ၊ ဢၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ ပဵၼ်သင် ပဵၼ်တုၵ်ႉၶ။ ၸဵပ်းသိုပ်ႇၸဵပ်းလူႉ သိုပ်ႇပဵၼ်သိုပ်ႇလူႉ တုၵ်ႉၶ ဢၼိၸ်ႉၸႃႇ တြႃးသွင်တူဝ်ၼႆႉ ဢမ်ႇၸႂ်ႈၶွင်ၵဝ် ၶွင်မႂ်း ၶွင်ယိင်း ၶွင်ၸၢႆး ပဵၼ်ပရမတ်ႉထသၽႃႇဝ ပဵၼ်ဢၼတ်ႉတသၽေႃး။ ဢၼတ်ႉတသၽေႃး ဝႃႈမႃး တြႃးသီႇတူဝ်ၼၼ်ႉ ပဵၼ်ၶဝ် ပဵၼ်ဢၼ်လဵဝ် ဢၼ်လဵဝ်ၵၼ်ၼႆ။ ၸႂ် ၸေႇတသိၵ်ႈ ရုပ်ႈ ၼိပ်ႉပၢၼ်ႇ ပဵၼ်ၵမ်းလဵဝ် ၵမ်းလဵဝ်ၵၼ်ၼႃႇ။ ပေႃးႁၼ်ၸေႇတသိၵ်ႈ ရုပ်ႈၼႆႉ ပဵၼ်ဢၼတ်ႉတၼႆၵေႃႈ ႁၼ်ၼိပ်ႉပၢၼ်ႇ၊ ပေႃးဢမ်ႇႁၼ်ၸေႇတသိၵ်ႈ ရုပ်ႈၼၼ်ႉ ပဵၼ်ဢၼတ်ႉတၼႆၵေႃႈ ဢမ်ႇႁၼ်ၼိပ်ႉပၢၼ်ႇ။ ทีนี้ถ้ามาว่าให้ฟังง่ายขึ้น ตัวรูปกายทั้งหลายนั้นน่ะ คือรูปธรรมทั้งหลายอันมีจิต มีสภาวะที่เรียกไปดูนะ ถ้าว่าเรียกไปดูนั้นน่ะ ตัวจิต ตัวเจตสิก ตัวรูป ตัวนิพพานเนี่ย เป็นตัวที่เรียกไปดูนะ ตัวที่ไปเห็นคือตัวนามกาย คือตัวนาม ตัวรู้ ตัวใจรู้นั่นเอง ตัวสัมมาทิฏฐินั่นเอง เมื่อธรรมทั้งหลายเรียกไปดูแล้ว เป็นเหมือนกับสภาวะรูป แล้วผู้ที่ไปดูไปเห็นนั้นก็คือนามนะ คือตาปัญญานั่นเอง ไปดูไปเห็น ดังนั้นเมื่อมีสภาวะอันใดเกิดขึ้นมาก็ตาม มันจะเป็นความเจ็บความปวดความรู้สึกต่างๆ เป็นสภาวะรูปต่างๆ เกิดขึ้นมา เมื่อมันเกิดขึ้นมาแล้วเนี่ย มันมีธรรมชาติคือเรียกให้เราไปดูนะ เมื่อตาปัญญาไปมองเห็น แล้วก็ดูมันนะ อันนี้คือตัวสัมมาทิฏฐิการไปดู เมื่อดูแล้วถ้าหากเราพิจารณาลงไป ก็จะเห็นตามความเป็นจริงว่าธรรมทั้งหมดทั้งปวงน่ะ มันเป็นอนิจจังนะ ไม่เที่ยง มันเกิดขึ้นดับไป เกิดขึ้นดับไปอยู่ตลอดเวลา มันเป็นทุกขัง มันเป็นทุกข์ เมื่อมีความรู้สึกเป็นเรา มีความเห็นว่าเป็นเรา ไปพยายามจะผลักต้าน ดูดดึง บังคับมัน แล้วก็อันที่สำคัญที่สุดคือมันเป็นอนัตตา บังคับบัญชาไม่ได้เนาะ ความจริงอันสำคัญที่สุดนั้นคือเห็นเป็นอนัตตา เมื่อเห็นเป็นอนัตตาก็เห็นธรรมเนาะ ၼႆႉ ဢေႇႁိပသ်သိၵေႃး ၵုင်ႇၵုၼ်းမုၼ်ငဝ်း ၸဝ်ႈႁူၵ်းပိူင် ပေႃးႁၼ်ဢၼတ်ႉတၵေႃႈႁၼ် ပေႃးဢမ်ႇႁၼ်ဢၼတ်ႉတၵေႃႈဢမ်ႇႁၼ်ၼေႃႈ။ ၵမ်းၼႆႉ ဢေႃးပႃႇၼေႇယိၵေႃးၼႆႉၼႃႇ ဢေႃးပႃႇၼ ဢၼ်ဝႃႈၼၼ်ႉ ဢေႃးပႃႇၼၼႆႉ ဢတ်ႉထေတိ ဢႃႇယတိတိ ဢေႃးပႃႇၼေႇယိၵေႃးၼႆႉၼႃႇ ဢေႃးပႃႇၼ ဢၼ်ဝႃႈၼၼ်ႉၼႆႉ ပႃးၵပ်းၸပ်းပႂ်ႉယူႇ မီးၼႂ်းၶၼ်ႇထႃႇၵႃႇယ တူၼ်တူဝ်ႁဝ်းၼႆႉၼႃႇ။ ဢႃႇယိၵေႃး ဢႃႇယိၵ ဢၼ်ဝႃႈၼၼ်ႉ ယိၼ်းသူင်ႇပၼ်မႃး ႁိူဝ်းၼႆႉၼႃႇ ပေႃးၵၢမ်ႇၸႂ်ႁဝ်းၼႆႉၼႃႇ ႁိူဝ်း ဢဝ်လႄႈၼႆႉၼႃႇ ဢဝ်လူၺ်ႈၼႆႉၼႃႇ ဢၼ်ၼၼ်ႉၼႃႇ ပဵၼ်ဢႃႇယိၵၼၼ်ႉ။ ဢႃႇယိၵၼႆႉ ဢၼ်ယိၼ်းသူင်ႇပၼ်ၼႆႉ ပဵၼ်ဢႃႇယိၵ၊ ဢၼ်ဢဝ်မႃးၼႆႉၵေႃႈ ပဵၼ်ဢႃႇယိၵ ပဵၼ်တြႃးတူဝ်လဵဝ်ၵၼ်ၼႃႇ။ ဢၼ်ဢဝ်သင် ဢဝ်တီႈၼႂ်းၶၼ်ႇထႃႇၵႃႇယ တူၼ်တူဝ်ၸဝ်ႈၵဝ်ႇ ပဵၼ်လိၼ်ၼမ်ႉၾႆးလူမ်း ၸဵမ်ၸဵမ်တူဝ်ၼႆႉ ၶိုၼ်းယိၼ်းသူင်ႇပၼ် ယိၼ်းသူင်ႇပၼ်ၼႃႇ ယိၼ်းသူင်ႇပၼ် ဢၼုလေႃးမၺၢၼ်ႇၼႃႇ မၵ်ႉၺၢၼ်ႇၼႃႇ ယိၼ်းသူင်ႇပၼ်တြႃးသွင်တူဝ်ၼႆႉ။ တၢင်းမိူင်းထႆးႁဝ်းဝႃႈ ဢဝ်ၶဝ်ႈမႃးၼွပ်ႇၼွမ်းသႂ်ႇတူဝ်ၼႆႉ ဢထိ ဢၼႃႇ ဢထိပႄႇၼႆႉ ဢမ်ႇၸႂ်ႈၼႆႉ ၵႂၢမ်းၽိတ်းၼႆႉ မၼ်းမီးၼွၵ်ႈတူဝ်ၼႃႇ။ ဢဝ်ၶဝ်ႈမႃးၼွပ်ႇၼွမ်းသႂ်ႇတူဝ်ဝႃႈ မၼ်းမီးတီႈပုၼ်ႉၼႆႉ ဢဝ်မႃးယိုၼ်ႈသူင်ႇပၼ်။ ၼႆႉမၼ်းမီးၼႂ်းတူဝ်ၼႆႉ မၼ်းမီးၼွၵ်ႈတူဝ် မၼ်းမီးၼႂ်းတူဝ် ၵိူတ်ႇၶိုၼ်ႈ မီးၼႂ်းတူဝ်ၼႆႉ ႁိူဝ်ႉဢဝ်လူၺ်ႈၼႆႉ မႆႈၼၼ်ႉၵေႃႈ ၵိူတ်ႇၶိုၼ်ႈမႃး ႁိူဝ်ႉဢဝ်လူၺ်ႈၼႆႉ ၵတ်းၼၢဝ် ၼၢဝ် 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 ၼွၼ်း ႁွၼ်ႉ ၵိူတ်ႇၶိုၼ်ႈမႃး ႁိူဝ်ႉဢဝ်လူၺ်ႈၼႆႉ ဢေႃးပႃႇၼီႇ ဢႃႇယိၵ ဢေႃးပႃႇၼၼႃႇ ႁိူဝ်ႉၼႆႉ ဢႃႇယိၵၼႃႇ လပ်ႉဢဝ်ၼႆႉ ဢၼ်ဢေႃးပႃႇၼီႇယိၵ ဢႃႇယိၵ ဢၼ်ယိုၼ်ႈသူင်ႇ ဢၼ်လပ်ႉဢဝ်ယိုၼ်ႈသူင်ႇပၼ်ၶိုၼ်ႈမႃးၼၼ်ႉ ႁွင်ႉဝႃႈ ဢေႃးပႃႇၼီႇယိၵ ဢထိမီးတႄႉ မီးတႄႉ ဢထိၼၼ်ႉမီးတႄႉၼႆႉ ဢိၵမီးတႄႉၼႆႉၼႃႇ ဢထိၼၼ်ႉပဵၼ်ဢိၵ ဢိၵလႄႈ ဢထိပဵၼ်တြႃးလဵဝ်လဵဝ်ၵၼ်ၼႃႇ မီးတႄႉ။ ပေႃးမီးတႃၺၢၼ်ႇပိၺ်ႇၺႃႇ တႃၼိူဝ်ႉတႃ တႃၺၢၼ်ႇပိၺ်ႇၺႃႇပႅတ်ႈ တႃၼိူဝ်ႉတႃၼင် ႁူပိၺ်ႇၺႃႇပႅတ်ႈ ႁူၼိူဝ်ႉႁူၼင် ဢၼ်ထွမ်ႇၼႆႉ တွၵ်ႇ ၵႃႈၼၼ်ႉ ပဵၼ်သဵင်ၼၼ်ႉ ပဵၼ်သဵင်ပဵၼ်လူႉၼႆႉ သဵင်ၶွတ်ႇၸွၵ်း ဢမ်ႇၸႂ်ႈသဵင်တႃမူၺ်းတႃမၢတ်ႇ ဢမ်ႇၸႂ်ႈၼႃႇ တွၵ်ႇၼႆႉ သဵင်ပဵၼ်ၼူၵ်ႉၸႅပ်ႉၸႅပ်ႉၼႃႇ ဢဝ်ပဵၼ်သဵင်ပဵၼ်သဵင်လူႉ ပေႃးပဵၼ်တႃၼိူဝ်ႉတႃ ႁူၼိူဝ်ႉႁူၼင် တေယိၼ်းသဵင်ၼူၵ်ႉ ပေႃးပဵၼ်ႁူၺၢၼ်ႇၼႆႉ ယိၼ်းသဵင်ပဵၼ်လူႉ ဢၼ်ပဵၼ်လူႉၼၼ်ႉ ပဵၼ်ဢၼတ်ႉတ ဢၼ်ပဵၼ်လူႉၼၼ်ႉ ပဵၼ်တုၵ်ႉၶ တုၵ်ႉၶၼႃႇမႃး ပဵၼ်ဢၼတ်ႉတၼႆႉ တေလႆႈႁူႉဢၼ်ၼၼ်ႉၼႃႇ တေလႆႈမီးၼႆႉ ဢေႃးပႃႇၼီႇၵေႃႈ ယိၼ်းသူင်ႇပၼ်မႃးၼၼ်ႉၼႃႇ ယိၼ်းသူင်ႇပၼ်မႃး မိူၼ်ၼင်ႇႁိုဝ်ၼႃႇ ၼႂ်းမိူဝ်ႈၽြႃးပဵၼ်ၸဝ်ႈၼႃႇ ၶုၼ်လေႃႈလိူတ်ႇမႆႈလူင်မႃးတင်းတူဝ် ၼၼ်ႉ ၼၼ်ႉပဵၼ်ဢေႃးပႃႇၼီႇယိၵၼႃႇ ယေႃးၵီႇပုၵ်ႉၵူဝ်ႇၶဝ် တင်းသဵင်ႈတင်းလူင်ဢၼ်ၼႆႉ တေလႆႈၸၢင်ႈၵမ်ႁၼ်ထိုင်ဝႃႈ ၶုၼ်မႆႈလူင်ၶိုၼ်ႈမႃးလႄႈ ပူၼ်ႉႁူဝ်ၵႂႃႇ ၵမ်ႈၽွင်ႈၵေႃႈ မႃးၽႅဝ်ၶေႃးၽႅဝ်ဢူၵ်း ၵမ်ႈၽွင်ႈၵေႃႈ ပူၼ်ႉႁူဝ်ၵႂႃႇ ၵမ်ႈၽွင်ႈၵေႃႈ ၸွတ်ႇတင်းတူဝ်ၼႆႉ ၵမ်ႈၽႂ်ၵမ်ႈမၼ်း မၼ်းမိူၼ်ၵၼ် ၵေႃႉၼိုင်ႈၵေႃႉၼိုင်ႈ။ ၵမ်ႈၽွင်ႈၼႆႉၵေႃႈ ၽႅဝ်ႁူဝ်ၸႂ်ၵူၺ်းၼႆၵေႃႈမီးၼႃႇ။ ၶုၼ်မႆႈလူင်မႃး ၽႅဝ်ႁူဝ်ၸႂ်လႄႈ ဢဝ်ၵတ်းယဵၼ်ၼႆႉ ၶုၼ်ၵတ်းဢွၵ်ႇမႃး ၽႅဝ်ႁူဝ်ၸႂ် ၼၼ်ႉပဵၼ်ဢေႃးပႃႇၼီႇယိၵ မီးတႄႉ ဢမ်ႇပႅတ်ႉဢမ်ႇလႅၼ်ၽႂ်ၼႆၼႃႇ။ ထၢမ်တူၺ်း ပေႃႈထဝ်ႈၶဝ် မႄႈထဝ်ႈၶဝ် ၼၢင်းလီၶဝ် ဢၼ်ၶူပ်ႉယၢဝ်းယၢဝ်း တႅၵ်ႇဢွၵ်ႇၵႂႃႇတၢင်းၵွၵ်းႁူဝ် မိူဝ်ႈဝႃးမိူဝ်ႈၸိူင်ႉၼၼ်ၼႃႇ ထၢမ်တူၺ်းၼၼ်ႉ မီးတႄႉၼႆဝႃႈ ဢထေးၼႆႉ ဢေႃးပႃႇၼီႇယိၵေႃႈ ทีนี้ธรรมคุณข้อที่ห้า คือโอปนยิโก ธรรมะที่พุทธเจ้าว่าเนี่ย มันโอปนยิโก โอปนยิโกมาจากโอปนะบวกอิกะนะ บวกอัตถิ ที่หลวงพ่อว่าอิกะกับอัตถิเหมือนกัน โอปนะแปลว่ายื่นส่งนะ ยื่นส่งให้รับ รับสิ รับไปสิ อย่างเงี้ยนะ ถ้าแปลโดยตรงๆ ตามศัพท์ แต่ถ้าจะแปลโดยให้ไพเราะ ให้ฟังเข้าใจ ธรรมะที่ว่าเนี่ย โอปนยิโกคือเป็นสิ่งที่ควรน้อมให้เกิดในตัวยิ่งๆ ขึ้นไป ความเห็นธรรมนะ ความเห็นธรรมคือสัมมาทิฏฐิ ความเห็นธรรมเนี่ย เป็นสิ่งที่ควรน้อมให้เกิดในตัวมากๆ ยิ่งๆ ขึ้น เมื่อน้อมให้เกิดในตัวมากๆ ยิ่งๆ ขึ้นไปแล้ว มันจะส่ง ส่งยังไง ส่งให้ถึงธรรมนะ ส่งให้ถึงมรรคถึงผลนั่นเอง ตัวโอปนยิโกตัวนี้ที่เราแปลในคำสวดภาษาไทยว่า โอปนยิโกเป็นสิ่งที่ควรน้อมใส่เข้ามาใส่ตัวเนาะ ซึ่งคำแปลอันนี้มันผิดความหมายไปเลย เพราะธรรมะที่ว่านี่มันไม่ได้มีอยู่นอกตัว มีอยู่นอกตัวก็จริง แต่ธรรมะที่จะมายื่นส่งให้ไปถึงมรรคผลนิพพานนั้นน่ะ มันเป็นธรรมะที่มีอยู่ในตัวนี้นะ ที่น้อมให้มันพอกพูนขึ้น พอกพูนขึ้น จนถึงที่สุดแล้วมันก็จะส่งขึ้นไปให้ถึงมรรคผลนิพพาน ความที่จะพอกพูนขึ้นนั้นพอกพูนอะไร พอกพูนความเห็นถูกต้องนั่นเอง คือความเห็นอัตตา ความเห็นธรรมนั่นเอง ดังนั้นเมื่อหากว่าเราได้ประพฤติปฏิบัติให้เกิดความเห็นถูกต้องให้มากขึ้น มากขึ้นอยู่ทุกขณะทุกเวลา อย่างนี้พอมันมากขึ้น มากขึ้นเพียงพอแล้ว มันก็จะยื่นส่ง ยื่นส่งให้กับมรรคญาณผลญาณเนาะ เมื่อมรรคญาณเกิดผลญาณเกิดก็เข้าถึงนิพพานเนาะ อันนี้คือคุณของพระธรรมข้อที่ห้านะ ၼႆႉ ဢေႃးပႃႇၼီႇယိၵေႃႈ ပွင်ႇၸႅင်ႈလႅင်းၸႂ် ႁင်းၽႂ်မၼ်းၼႃႇ။ ปัจจตัง โมทิตัพโพ ၼႆႉၼႃႇ วิญญูหีติ ၼႆႉ ปัจจตัง ဝႃႈ ႁင်းၽႂ်ႁင်းမၼ်းၼႃႇၼႃႇ။ ႁင်းၽႂ်ႁင်းမၼ်း ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ ႁၼ်ဢမ်ႇမိူၼ်ၵၼ်။ ၵမ်ႈၽွင်ႈႁၼ် လိၼ်သူင်ႇမႃး ထၢတ်ႈလိၼ်သူင်ႇမႃး ၶုၼ်လူၼ်ႉၼၵ်းဢွင်ႇၵႂႃႇတင်းတူဝ် ၶုၼ်လူၼ်ႉၼၵ်းပူၼ်ႉၼၵ်းပႅၼ်ဢွင်ႇၵႂႃႇတင်းတူဝ်ၼႆႉ။ ၵမ်ႈၽွင်ႈႁၼ်လိၼ်သူင်ႇမႃး ၶုၼ်လူၼ်ႉမဝ်ဢွင်ႇၵႂႃႇတင်းတူဝ် ၶုၼ်လူၼ်ႉပိဝ်လူင်းၵႂႃႇၼႆႉ ปัจจตัง โมทิตัพโพ ၼႆႉၼႃႇ။ ၵမ်ႈၽွင်ႈႁၼ်ၶုၼ်လူၼ်ႉမႆႈဢွင်ႇၵႂႃႇတင်းတူဝ် ၵမ်ႈၽွင်ႈၶုၼ်လူၼ်ႉၵတ်းဢွင်ႇၵႂႃႇတင်းတူဝ် ၵမ်ႈၽွင်ႈၶုၼ်လူၼ်ႉသၢၼ်ႇဢွင်ႇၵႂႃႇတင်းတူဝ်ၼႆႉ ၵမ်ႈၽွင်ႈၵိူတ်ႇၶိုၼ်ႈမႃး ပေႃးဝႃႈ ၼႂ်းလုၵ်ႈၵိူတ်ႇၼႃႇ လုၵ်ႈတြႃးသူင်ႇပၼ်ၼႃႇ ဢေႃးပႃႇၼီႇယိၵယူႇ။ ပေႃးဝႃႈၼၢမ်ႇသူင်ႇၼႆၵေႃႈ ၶုၼ်လူၼ်ႉၶႂ်ႈႁႆႈ ၶုၼ်လူၼ်ႉၶႂ်ႈၶူဝ် ၶုၼ်လူၼ်ႉတူၵ်းၸႂ် ယုပ်ႈၽႅတ်ႈၵႂႃႇ မိူၼ်ၼင်ႇၽႃႉၽႃႇၽႃႉလင် ၸိူဝ်းၼၼ်ႉၼႆႉ မၼ်းပဵၼ်မႃးႁႃလၢႆလူင်းၵႂႃႇ ၼၼ်ႉပဵၼ် ปัจจตัง ၼႆႉ ႁင်းၽႂ်ႁင်းမၼ်းၼႆႉ ၵူႈၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၼႆႉ วิญญูหีติ ၼႆႉၼႃႇ ၽူႈမီးၺၢၼ်ႇပိၺ်ႇၺႃႇ ၽူႈမီးမၵ်ႉၺၢၼ်ႇၵိူတ်ႇ ၽူဝ်ႇၺၢၼ်ႇၵိူတ်ႇၶဝ် ႁူႉႁၼ်ဢဝ်ႁင်းၽႂ်ႁင်းမၼ်း။ ၽူႈၶိူဝ်းၶၼ်ထိုင်ၼႆႉ ဝိၺ်ႇၺုႁိတိ ပေႃးဝႃႈဢမ်ႇမီးႁပ်ႉလႆႈၸႂ်မၵ်ႉၺၢၼ်ႇၼႆႉ ပႆႇႁူႉႁၼ်ထိုင်လႆႈ၊ ပေႃးပႆႇႁပ်ႉလႆႈၸႂ်ၽူဝ်ႇၺၢၼ်ႇ ပႆႇႁူႉလႆႈႁၼ်ထိုင်လႆႈ ၸင်ႇဝႃႈ ဝိၺ်ႇၺုႁိတိ ၽူႈမီးပိင်ႇၺႃႇၶဝ် ႁပ်ႉပွႆႇတူၼ်ႈၶၢမ်ႇၸၢမ်ႇၸႃႉၵႂႃႇ ႁင်းၽႂ်ႁင်းမၼ်း ပဵၼ်ၽူဝ်ႇၺၢၼ်ႇ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိၽူဝ်ႇ ဢရႁတ်ႉတၽူဝ်ႇ ၼႆႉ တႄႉတႄႉမၼ်းၼႃႇ။ ဢၼ်ႁပ်ႉဢဝ်ပႆၸႃႉတမ်ၼၼ်ႉ ပဵၼ်သင် ပဵၼ်မၵ်ႉၺၢၼ်ႇၼႆႉ။ ทีนี้มาถึงธรรมคุณข้อที่ 6 ข้อสุดท้าย ปัจจัตตัง เวทิตพโพ วิญญูหิติ เนาะ ปัจจัตตัง นี่แปลว่ารู้เฉพาะตัว ของใครของมันไม่เหมือนกัน เวทิตพโพ เนาะ ความที่ธรรมส่งมรรครับ ความที่สภาวะธรรมจะเกิดขึ้น ความที่จะเข้าถึงมรรคผลนิพพานของแต่ละคนแต่ละท่านนั้น มันเป็นสิ่งที่รู้ได้เฉพาะตัวของใครของมันเท่านั้นเอง ไม่มีใครจะมารู้ของใครได้เนาะ เป็นสิ่งที่เมื่อรู้ขึ้นมาแล้วน่ะ วิญญูหิติ ผู้ที่มรรคผลนิพพานเกิดขึ้นในจิตในใจของตัวเองเนี่ย ย่อมจะรู้ได้ด้วยตนเองเนาะ ที่เราแปลเป็นเมืองไทยว่า วิญญูชนพึงรู้ได้ด้วยตนเอง หรือผู้รู้พึงรู้ได้ด้วยตนเอง อะไรเหล่านั้นน่ะ อันนี้ความหมายของมันก็คือว่า ความที่มันจะได้ถึงธรรม มันจะได้เห็นธรรม มันจะได้ถึงธรรม บรรลุถึงธรรมต่างๆ เหล่านี้ เป็นของที่เป็นเฉพาะตัว เป็นปัจจัตตัง ไม่มีเหมือนกันเนาะ แล้วแต่ บางคนก็อาจจะเจ็บแป๊บแล้วบรรลุ บางคนอาจจะร้อนวูบบรรลุ บางคนอาจจะเหมือนไฟฟ้าช็อตแล้วบรรลุ อย่างนี้เป็นต้น อันนี้มันไม่เหมือนกันเนาะ แล้วแต่ของใครของมัน นี่คือตัวธรรมคุณข้อสุดท้าย ซึ่งเป็นตัวสรุปนะ เป็นตัวบอกว่ารู้ได้ด้วยตัวเองนะ รู้ได้ด้วยตัวเอง ၼႂ်းႁူၵ်းပိူင်ၼႆႉ ၽြႃးပဵၼ်ၸဝ်ႈ ဢေႇဝံ သႁိ ၵုၼေႇႁိ ၼႆႉ ၸိတ်ႉတိပျႃႇတိတမ်ႇ ၼႆႉ။ ဢေႇဝံ ၸ ၵႃႇဝႃႇမ ထမ်းႁူၵ်းတူဝ်ၼႆႉ သႁိ ၵုၼေႇႁိ ပဵၼ်တီႈဢၼ်လီဢွၼ်ႇယွင်ႈဢၢမ်းယေႃးၼႃႇ။ ဢဝ်တႃၽီတႃသၢင်တႃၵူၼ်းတူၺ်းၵေႃႈဢမ်ႇႁၼ်၊ ဢဝ်ႁူၼိူဝ်ႉႁူၼင် ႁူၽီႁူသၢင်ႁူၵူၼ်းတူၺ်းၵေႃႈဢမ်ႇႁၼ်၊ ဢဝ်ၶိူင်ႈထွမ်ႇလူင်မႃးသႂ်ႇၼႂ်းႁူႁေ ထွမ်ႇၵေႃႈဢမ်ႇယိၼ်းၼႃႇ။ ၸိူင်ႉၼင်ႇမေႃယႃၶဝ် ၸိူင်ႉၼၼ်ထွမ်ႇ ၸိူင်ႉၼၼ်ဢမ်ႇယိၼ်းၵူၺ်းၼႃႇ။ မေႃယႃၶဝ်ထွမ်ႇၼၼ်ႉၼႃႇ ဢဝ်ၶိူင်ႈႁူထွမ်ႇတမ်းႁူဝ်ၸႂ်ဝၼ်းတီႈတီႈၼႆႉ ၼၼ်ႉၶိူင်ႈႁူၼၼ်ႉၼေႃႈ။ ထွမ်ႇလိူတ်ႈတွၵ်ႇတွၵ်ႇ ၶဝ်ႁူႉဝႃႈလိူတ်ႈၸဵပ်းတွၵ်ႇတွၵ်ႇ ဢၵျၢင်ႉဝႃႈ ဢၼ်တွၵ်ႇတွၵ်ႇတွၵ်ႇၼႆႉ ပေႃႇၶိုၼ်ႈမႃးၼႂ်းႁူၼႆႉ ၶိူင်ႈထွမ်ႇႁႂ်ႈၼႆၼႆႉ ဢမ်ႇယိၼ်းၼႃႇ။ ဢၼ်တွၵ်ႇတွၵ်ႇတွၵ်ႇ ၶဝ်ဝႃႈမႅၼ်ႈၵေႃႈ ပဵၼ်လိူတ်ႈ ပဵၼ်လူမ်းၶဝ်ၼႆႉၼႃႇ။ ဢၵျၢင်ႉဝႃႈ မၼ်းပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ ဝႃႈၶဝ်တိုၼ်းဢမ်ႇႁၼ်။ လိူတ်ႈမၼ်းဢမ်ႇလီ လူမ်းမၼ်းဢမ်ႇလီၼႆ သႄႇႁူႁူၼႆႉ မေႃယႃၶဝ်မီးၵူႈၵေႃႉၼေႃႈ ၶိူင်ႈထွမ်ႇၼႂ်းႁူၼၼ်ႉ ၼၼ်ႉဢမ်ႇယိၼ်း တႃႇတေယိၼ်းဢမ်ႇမီးၼႃႇ။ ပေႃးထွမ်ႇတၢင်းၼွၵ်ႈၼႆႉ မီးသဵင်ၼူၵ်ႉ သဵင်ၼူ သဵင်မူ သဵင်ၵႆႇ သဵင်ႁဵင်ႇ သဵင်ႁွၵ်ႈ သဵင်ဝူဝ်း သဵင်ၵႂၢႆးၼႆႉ။ ပေႃးထွမ်ႇတၢင်းၼႂ်းၵေႃႈ မီးသဵင်လိူတ်ႈတူင်ႉၼႆႉ လိူတ်ႈတူင်ႉၼႃႇ လိူတ်ႈဝႃႈ မၼ်းပဵၼ်ယၢပ်ႇၼႃႇ တူင်ႉၼႃႇ မၼ်းပဵၼ်ယၢပ်ႇဝႆႉၼႃႇ မီးသဵင်ၼၼ်ႉဝႆႉ။ ဢၵျၢင်ႉဝႃႈ ဢၼ်တူင်ႉတွၵ်ႇတွၵ်ႇၼႆႉ ပဵၼ်ဝႃႇယေႃးထၢတ်ႈလူမ်း ပရမတ်ႉ ရုပ်ႈထရမၢတ်ႈ ဢၼ်ႁူႉၸၵ်းတူင်ႉတွၵ်ႇတွၵ်ႇၵေႃႈ ၼၼ်ႉပဵၼ်သင်ဢႃႈ ပဵၼ်ၼၢမ်ႇပရမတ်ႉ ရုပ်ႈပရမတ်ႉ ၼၢမ်ႇပရမတ်ႉ တြႃးသွင်တူဝ် ပဵၼ်ဢၼတ်ႉတၼႃႇ ၶဝ်တိုၼ်းယိၼ်းထိုင်ၼႃႇ ၶဝ်တိုၼ်းႁၼ်ထိုင်ၼႆၼေႃႈ။ ดังนั้น พระองค์ก็ตรัสเป็นบาลีที่หลวงพ่อว่าเมื่อกี้น่ะ ธรรมคุณทั้งหกประการเนี่ย เป็นสิ่งที่ควรยกย่อง เป็นสิ่งที่เลิศนะ ที่ควรได้รู้นะ ที่ควรได้เข้าใจ เพราะว่าอะไร เพราะว่าธรรมคุณทั้งหมดนี้เนี่ย มันเป็นสิ่งที่ตาเนื้อ หูเนื้อ หูหนังเนี่ย ไม่สามารถจะไปสัมผัสรู้ได้ อย่างเช่น พวกหมอมีเครื่องช่วยฟังเนี่ย เอาไปฟังเสียงเลือด เสียงลมในตัวเนี่ย ก็จะบอกว่า อันนี้เป็นเสียงเลือด กำลัง เสียงหัวใจกำลังเต้น เป็นเสียงลม เสียงอากาศในท้องต่างๆ เหล่านี้ เขาจะไม่เห็นนะ ไม่เห็นถึงความว่าอาการที่มันเต้นต๊อกๆ น่ะ มันเป็นสภาวะธาตุลม มันเกิดขึ้นแล้วดับไป เกิดขึ้นแล้วดับไป เป็นอนิจจังนะ เป็นทุกขัง เป็นอนัตตา เขาไม่เห็น ไม่รู้ถึงตัวนี้ เพราะว่าหูเนื้อตาเนื้อนั่นน่ะ มันจะไม่เห็นสภาวะธรรมที่เป็นปรมัตถ์เหล่านี้ หูปัญญา ตาปัญญา คือปิดหูเนื้อ ปิดตาเนื้อแล้วเนี่ย มันถึงจะเห็นจะรู้ถึงความเป็นจริงของสภาวะที่มากระทบนะ อย่างชีพจรเต้นต๊อกๆ เนี่ย หมอว่าชีพจรนะ เลือดมันเต้น หัวใจมันเต้น แต่ในตาธรรม ตาปรมัตถธรรมนั้น มันจะเห็นว่าสิ่งที่มันกำลังเกิดนั่น มันเป็นอาการของอนิจจัง มันเกิดขึ้นดับไป เกิดขึ้นดับไป มันเป็นทุกขัง เมื่อมีความเป็นเราเข้าไปยุ่งไปบังคับมัน มันเป็นอนัตตา มันบังคับไม่ได้นะ อาการป๊อกป๊อกต๊อกต๊อกที่มันเกิดดับอยู่ตลอดเวลาเนี่ย บังคับไม่ได้ เป็นอนัตตา อันนี้ตาเนื้อตาหนัง หูเนื้อหูหนังไม่รู้นะ ต้องเป็นตาปัญญา หูปัญญาถึงจะรู้ นี่เป็นธรรมคุณ เป็นคุณแห่งพระธรรม ซึ่งไม่สามารถจะรู้ด้วยหูด้วยตาธรรมดา ၼႆႉႁွင်ႉ ၵိတ်ႉထိ ပျႃႇတိထမ်ႇၼႆႉ။ ၵိတ်ႉထိၼႆႉ တီႈၼႂ်းလေႃးၵလူင်ၼၼ်ႉၼႆႉ မီးမၼ်းၵေႃႈ ဢၼ်ႁူၼ်ႁူဝ်မွင်းၶၢင်း ၵျေႃႇၸေႃး လိုဝ်းလင်သေပိူၼ်ႈၼၼ်ႉ မီးသင်ဢႃႈ၊ မီးၸႂ်ႁေ ၸႂ်လႆႈသိုၵ်း ႁႂ်ႈလုၵ်ႉႁႂ်ႈၼၢမ်ႇဝႆႉၼႃႇ။ လိုဝ်းလင် ၵျေႃႇၸေႃး ၸႃႉၶႅၼ်ႇသေပိူၼ်ႈ လီသေပိူၼ်ႈ မျၢတ်ႈသေပိူၼ်ႈ တွၼ်းပိူၼ်ႈ မူတ်းမူတ်းပဵၼ်ပဵၼ်ၼႆႉ မီးၸႂ်ၸႂ်လႆႈသိုၵ်း လုၵ်ႉၼိပ်ႉပၢၼ်ႇ။ ၸႂ်ၸႂ်လႆႈသိုၵ်း လုၵ်ႉၼၼ်ႉ ပဵၼ်တြႃး ပဵၼ်လုၵ်ႉတြႃး ပဵၼ်တြႃးလုၵ်ႉ ၼိပ်ႉပၢၼ်ႇၼၼ်ႉ သမ်ႉၸႂ်ႈတြႃး ပဵၼ်ဢမ်ႇလူႉၼႆႉ မီးၶႃသွင်ဢၼ်ၼႆႉၵူၺ်း သွင်ၵူႈၼႆႉၵူၺ်းၼႆႉ။ เพราะฉะนั้นเมื่อมาถึงตรงนี้แล้ว พระพุทธเจ้าก็สรุปว่า มันมีธรรมอยู่สี่ประการนี้เท่านั้นเอง ที่มันเกิดขึ้นเป็นอยู่เนาะ ตัวธรรมที่เกิดขึ้นเป็นอยู่นี้มีจิตเจตสิกรูปนะ จิตเจตสิกนี่เป็นส่วนนาม รูปก็เป็นส่วนรูป อันนี้มันปรุงแต่งก่อสร้างเป็นเรื่องเป็นราวต่างๆขึ้นมาทุกสิ่งทุกอย่าง อันธรรมตัวที่สี่คือนิพพานนั้นเป็นสิ่งที่ไม่เปลี่ยนแปลง ไม่ปรุงแต่งก่อสร้างอะไรต่อไปอีก ทั้งธรรมทั้งสี่อย่างนี่แหละ เป็นเอกกว่าธรรมอื่นใดๆ ที่มันเป็นต้นเหตุของเรื่องราวทั้งหมดนะ ความเป็นไปทั้งหมดของชีวิตของสัตว์โลกทั้งหลาย เมื่อเรารู้จักธรรมทั้งสี่อย่างนี้โดยละเอียดละอออย่างนี้แล้ว ชื่อว่าเห็นธรรมเนาะ ဢတုရံ ထမ်ႇမရႃႇၸႃႇၼံ ၼႆႉ ထမ်ႇမရႃႇၸႃႇ တႃႇတေမႃးႁူႉႁွတ်ႈႁၼ်ထိုင်မၼ်းၼႆႉ တြႃးဢၼ်ၼၼ်ႉၼႆႉ ထမ်းဢၼ်ၼၼ်ႉၼႆႉ မီးထမ်ႇမရႃႇၸႃႇ ၸဝ်ႈၽူႈၶိုၼ်ႈပဵၼ်ၶုၼ်လူင် ၼိူဝ်ထမ်းတင်းသဵင်ႈတင်းလူင်ဢၼ်ၼႆႉ တေႁူႉႁွတ်ႈႁၼ်ထိုင် လိူဝ်သေၶုၼ်လူင်ၶိုၼ်ႈပဵၼ်ၼိူဝ်ၶုၼ်လူင် ၼိူဝ်ထမ်းတင်းသဵင်ႈတင်းလူင် ဢၼ်ၼၼ်ႉ မီးၽူႈတူႉ ၽူႈတႅၵ်ႈ ၽူႈတိူင်း ၽူႈၼိူင်း ၽူႈ ၽီၵေႃႈဢမ်ႇမိူၼ် သၢင်ၵေႃႈဢမ်ႇမိူၼ် ဢၼ်မီးတႃၺၢၼ်ႇပိင်ႇၺႃႇ ႁူၺၢၼ်ႇပိင်ႇၺႃႇ သေလႄႈ ႁူႉႁွတ်ႈႁၼ်ထိုင်ၼႆႉ ပေႃးဝႃႈမီးတႃၺၢၼ်ႇပိင်ႇၺႃႇ ႁူၺၢၼ်ႇပိင်ႇၺႃႇၼႆႉ ဢမ်ႇမီးၽႂ်လႆႈႁူႉႁွတ်ႈႁၼ်ထိုင်။ ၽြႃးမီးၺၢၼ်ႇ တႃၺၢၼ်ႇပိင်ႇၺႃႇၼႆႉၵေႃႈ ဢၵ်ႉၵသႃႇဝၵ်ႈၶဝ် မီးၺၢၼ်ႇ တႃၺၢၼ်ႇပိင်ႇၺႃႇ ပၵတိသႃႇဝၵ်ႈ မႁႃႇသႃႇဝၵ်ႈၶဝ်ၼႆႉ သႃႇဝၵ်ႈသၢမ်ၵေႃႉၼၼ်ႉ ႁဵတ်းသင်လႄႈ လႆႈဝႃႈၶဝ်ပဵၼ်သႃႇဝၵ်ႈလႃႇ ပဵၼ်လုၵ်ႈႁၵ်ႉတပႄးၽြႃးပဵၼ်ၸဝ်ႈလႃႇ ႁူႉထုၵ်ႇထမ်ႇမရႃႇၸႃႇလႃႇၼႆႉ ၵွပ်ႈပိူဝ်ႈၶဝ်မီးတႃၺၢၼ်ႇႁူၺၢၼ်ႇ ပေႃးမီးတႃၺၢၼ်ႇႁူၺၢၼ်ႇၼႆႉၵေႃႈ ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ၊ ပေႃးမီးတႃၺၢၼ်ႇပိင်ႇၺႃႇၼႆႉၵေႃႈ ဢမ်ႇၸႂ်ႈလုၵ်ႈႁၵ်ႉၽြႃးပဵၼ်ၸဝ်ႈၼႆႉ။ မိူၼ်ၸိူင်ႉၼင်ႇႁိုဝ်ၼႆႉ ပေႃးၼိူဝ်ႉမၼ်းဢမ်ႇၶၢဝ် မိူၼ်ၸိူင်ႉၽႃႈလင်ၼႆၵေႃႈ ဢမ်ႇၸႂ်ႈလုၵ်ႈၽႃႈလင်လႆႈၼႃႇ။ ပေႃးၼိူဝ်ႉမၼ်းလမ် မိူၼ်ဢိၵ်ႇၵလႃး ဢိတ်ႇသလၢမ်ၼႆၵေႃႈ ဢမ်ႇၸႂ်ႈလုၵ်ႈဢိတ်ႇသလၢမ်မိူၼ်ၼႃႇ။ ၼႆၵေႃႈ ပေႃးဝႃႈဢမ်ႇႁူႉၸၵ်းတြႃး ဢၼ်လၢတ်ႈမႃး ႁူၵ်းပိူင်ႁူၵ်းမဵဝ်းၼႆၵေႃႈ ဢမ်ႇၸႂ်ႈလုၵ်ႈၽြႃးပဵၼ်ၸဝ်ႈၼႆ။ ပေႃးႁူႉၸၵ်းတြႃး ဢၼ်လၢတ်ႈမႃး ႁူၵ်းပိူင်ႁူၵ်းမဵဝ်းၼႆ မၼ်းၼႆႉ ၵေႃႉၼၼ်ႉၼႆႉ ဢမ်ႇဝႃႈလုၵ်ႈၽြႃးပဵၼ်ၸဝ်ႈ မၼ်းတေမီးလုၵ်ႈၽြႃးပဵၼ်ၸဝ်ႈယဝ်ႉၼႆ။ သမ်ႉဝႃႈဢမ်ႇႁူႉၵႂၢမ်းၽြႃးပဵၼ်ၸဝ်ႈၼႆၵေႃႈ မၼ်းတေဝႃႈပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ။ ၵႂၢမ်းၽြႃးပဵၼ်ၸဝ်ႈၼၼ်ႉၼႆႉ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထမၵ်ႉၵသဵတ်ႈၸႃႇ ပဵၼ်သဵတ်ႈၸႃႇသီႇပိူင်သီႇပႃး ၵႂၢမ်းၽြႃးပဵၼ်ၸဝ်ႈ လိူဝ်ႁဵတ်းၼႆႉ မီးသင်ထႅင်ႈၼႆ။ บาลีที่พระองค์ตรัสต่อไปว่า อธุรัง ธัมมราชานัง อันความรู้ในธรรมทั้งหมดนี้เนี่ย มันเป็นราชานะ เป็นยอดแห่งความรู้ทั้งหลาย เพราะอะไร เพราะว่าความที่ได้รู้ถึงธรรมทั้งหกประการ อันเป็นธรรมอันเลิศนี้แล้ว เราย่อมจะได้รู้ถึงที่สุดแห่งธรรมเนาะ ได้รู้ถึงที่สุดแห่งธรรม ที่ว่า อธุรัง ธัมมราชานัง อันว่านี้ เมื่อได้รู้ถึงที่สุดแห่งธรรมอย่างนี้แล้ว ก็ย่อมจะทำให้เราสามารถจะเข้าใจถึงข้อธรรมต่างๆ แล้วก็ทำตนให้เข้าถึงธรรมได้ ဝၼ်ႇတႃႇမိ တိႁိ ဢႃႇတရံ ၼႆႉ မၼ်းၼႆႉၼႃႇ ၵႂၢမ်းဝႆႈၼႃႇ။ ဝၼ်ႇတႃႇမိ တိႁိ ဢႃႇတရံ တင်းဝႆႈထမ်ႇမလႄႈ တင်းဝႆႈရႃႇၸႃႉၼႆႉ ပဵၼ်ၵေႃႉလဵဝ်ၵၼ်ၼႃႇ။ ရႃႇၸႃႉ ဢၼ်ဝႃႈလၢတ်ႈမႃးမိူဝ်ႈဝႃး ပဵၼ်သင်ၼႃႇၼႆႉ ပဵၼ်လုၵ်ႈၸၢႆးလူင် သိတ်ႉထၵုမႃႇရ ၶုၼ်ၸၢႆးလူင် လုၵ်ႈႁၵ်ႉ သုတ်ႉထေႃးထၼၼႆႉ ၼၼ်ႉပဵၼ်ၶုၼ်ၸၢႆးလူင် ၵႂႃႇပဵၼ်မႃးထမ်ႇမရႃႇၸႃႉ။ ပေႃးဝႃႈၵိလေႇသႃႇ 1500 သုတ်းမူတ်းယဝ်ႉၼႆၵေႃႈ ပဵၼ်ထမ်ႇမၼႆႉ လႄႈပဵၼ်ရႃႇၸႃႉၼႆႉ။ ပေႃးရႃႇၸႃႉၵိူတ်ႇယဝ်ႉၼႆ ထမ်ႇမၼၼ်ႉ ၶႂ်ႈပိုတ်ႇၶိုၼ်ႈမႃး။ ထမ်ႇမဢၼ်ဝႃႈၼၼ်ႉ ပဵၼ်သင်လႃႇၼႆ ဢၼ်ပဵၼ်ႁူႉထိုင်တုၵ်ႉၶသဵတ်ႈၸႃႇသီႇပႃး ၵႂၢမ်းသီႇပိူင်သီႇပႃး ပွင်ႇၸႅင်ႈလႅင်းၸႂ် ႁူႉလီလီငၢမ်းငၢမ်း ၼၼ်ႉႁွင်ႉဝႃႈထမ်ႇမၼႆႉ။ ၸႂ်ၸေႇတထိ လုၵ်ႈၼိပ်ႉပၢၼ်ႇၼႆႉၼႃႇ။ ၸေႇတထိ လုၵ်ႈၼိပ်ႉပၢၼ်ႇၼၼ်ႉ ပဵၼ်သင် ပဵၼ်တုၵ်ႉၶသဵတ်ႈၸႃႇ ၼိရေႃးထသဵတ်ႈၸႃႇ ပဵၼ်မၵ်ႉၵသဵတ်ႈၸႃႇ သမုတယသဵတ်ႈၸႃႇ။ ความที่ได้เข้าถึงความเป็นธรรมราชาของพระพุทธเจ้านั้น คือความที่ได้รู้ถึงอริยสัจทั้งสี่นะ คือทุกข์ สมุทัย นิโรธ มรรค แล้วก็มารู้ตามเส้นทางเดินนะ อันทำให้ได้เข้าไปเห็นธรรมที่เป็นตัวธรรมแท้ๆ คือจิตเจตสิกรูปนิพพานเนี่ย ว่ามันคืออะไร มันเป็นอะไร ความจริงมันคืออะไร ได้รู้แจ้งหมดสิ้นอย่างนี้แล้ว จึงได้ความเป็นธรรมราชานังนะ เป็นราชา เป็นพระเจ้าแผ่นดินแห่งธรรม ที่พระพุทธเจ้าทรงเป็นนั้น တႃႇတေႁၼ်ထိုင်ၽြႃးပဵၼ်ၸဝ်ႈၼႆႉ တေလႆႈႁဵတ်းႁိုဝ် ပေႃးႁၼ်ထိုင်ၼႆ သင်ဝႃႈပိူၼ်ႈထၢမ်ႁဝ်းၼႃႇ တေလႆႈလပ်းတႃႁၼ်ထိုင်ၶႃႈ တေလႆႈၵႂၢမ်းတွပ်ႇဢၼ်ၼၼ်ႉၼႃႇ။ ပေႃးမၼ်းတႃႁၼ်ထိုင်ၼႃႇလႄႈ ႁၼ်ထိုင်သၼ်ႇထႃႇၼ တွင်ႈႁေႃႇၽြႃးပဵၼ်ၸဝ်ႈဝႆႉၼႃႇ ၼၼ်ႉပဵၼ်တွင်ႈႁေႃႇၽြႃးပဵၼ်ၸဝ်ႈၼႆႉ ဢၼ်ႁေႃႇမၼ်းၵေႃႈၼႃႇ ႁေႃႇဝႆႉဢႃႈ ႁၼ်တွင်ႈႁေႃႇမၼ်းၵေႃႈ ပေႃးလပ်းတႃႁႂ်ႈတူၺ်းၼႆ ပေႃးႁၼ်ထိုင် ထမ်းၵေႃႈပဵၼ်လုၵ်ႈထမ်ႇမဢၼ်ရႃႇၸႃႉ၊ ပေႃးဢမ်ႇႁၼ်ထမ်းၵေႃႈ ဢမ်ႇႁၼ်ထိုင်လုၵ်ႈရႃႇၸႃႉၼႆ။ ၶုၼ်ႁေႃၶမ်းမႃး ပေႃးပဵၼ်လုၵ်ႈမၼ်းၼႆ ပဵၼ်လုၵ်ႈၶုၼ်ႁေႃၶမ်း၊ ပေႃးဢမ်ႇၸႂ်ႈလုၵ်ႈၶုၼ်ႁေႃၶမ်းၵေႃႈ ဢမ်ႇပဵၼ်ၶုၼ်။ ပေႃးပဵၼ်လုၵ်ႈၶုၼ်ႁေႃၶမ်းၼႆ လၢႆးႁဵတ်း လၢႆးသၢင်ႈ လၢႆးပွင် လၢႆးၵျၢင်ႉ လၢႆးၵမ် လၢႆးဢုပ်ႉပိူင်ႇ မၢၼ်ႈမိူင်း တိုၼ်းပဵၼ်ၶုၼ်ႁေႃၶမ်း မၼ်းတေလႆႈႁူႉၸၵ်းၵၼ်ၼႃႇ။ ပေႃးပဵၼ်ၼႆ မၼ်းတေပဵၼ်လုၵ်ႈၶုၼ်ႁေႃၶမ်း။ ပေႃးမၼ်းပဵၼ်လုၵ်ႈၶုၼ်ႁေႃၶမ်းယူႇ လၢႆးႁဵတ်း လၢႆးသၢင်ႈ လၢႆးဢုပ်ႉ လၢႆးပိူင်ႇ မၢၼ်ႈမိူင်း တိုၼ်းပဵၼ် ၸိူဝ်းၼႆႉ မၼ်းႁူႉၼႆၵေႃႈ မၼ်းၵေႃႈဢမ်ႇၸႂ်ႈလုၵ်ႈၶုၼ်ႁေႃၶမ်းၼႆႉ။ ทำอย่างไร ถ้ามีคนมาถามว่าทำอย่างไรถึงจะเห็นพระพุทธเจ้า คำตอบที่ง่ายที่สุดคือหลับตาดู เพราะเวลาหลับตานี่ หลับตาเนื้อมันเปิดตาปัญญาขึ้นมา เมื่อเปิดตาปัญญาก็เห็นธรรมเนาะ เมื่อเห็นธรรมก็เห็นพระพุทธเจ้า อันนี้คือคำตอบสั้นๆ ง่ายๆ ทีนี้ถ้าเราลืมตา เอาตาเนื้อขึ้นมาดู เราจะเห็นอะไร จะเห็นแต่ หลวงพ่อบอกว่าเหมือนใบตองห่อ เป็นคราบของพระพุทธเจ้าเท่านั้นเอง คือพระพุทธรูปเนี่ย มันไม่ใช่ตัวพระพุทธเจ้านะ หลับตาลง ถ้าเห็นธรรมเมื่อไหร่ก็เห็นพระพุทธเจ้าอย่างนี้ เมื่อเห็นธรรม เห็นพระพุทธเจ้าอย่างนี้แล้ว ก็ย่อมจะเดินทางไปบนเส้นทางเดียวกับที่พระพุทธเจ้าทรงเดินนะ ความเป็นสาวก ความเป็นลูกของพระพุทธเจ้านั้น มันจะเกิดขึ้นมาได้ก็เพราะว่าเราทำอย่างพระพุทธเจ้านะ เหมือนพระพุทธเจ้าเป็นราชาแห่งธรรมอย่างนี้ ความที่พระพุทธองค์ทรงครองราชย์ ผู้ที่เป็นลูก ก็คือผู้ที่สามารถที่จะรู้ถึงเรื่องวิธีการที่จะครองราชย์ปกครองบ้านเมืองนะ เหมือนอย่างที่พ่อได้รู้ ถ้าเป็นอย่างนั้นแล้วถึงจะเรียกได้ว่าเป็นลูกเนาะ ดังนั้นผู้ที่เดินตามทางที่พระพุทธเจ้าทรงเดิน คือเดินเข้าไปเห็นธรรมอย่างที่พระพุทธเจ้าทรงเห็น อันนี้จึงนับได้ว่าเป็นลูกนะ ของพระพุทธเจ้า ပဵၼ်ၼင်ႇႁိုဝ်ၼႆ ပဵၼ်ၼင်ႇမုၼ်ၸဝ်ႈမုၼ်ၸၢင်းတႆးႁဝ်းၶဝ် မႃးမိူင်းထႆးၼႆႉၼႃႇ။ ပေႃးမႃးမိူင်းထႆးၼႆႉ ၸွမ်းၼင်ႇ ရႃႇၸပိၺ်ႇၺၢပ်ႈမီးဝႆႉ၊ ရႃႇၸပိၺ်ႇၺၢပ်ႈမီး တေပေႃးပဵၼ်မုၼ်ၸဝ်ႈမုၼ်ၸၢင်း တေထႃၶူၼ်တႃၼႆႉၼႃႇ။ ဢွၼ်ၵၼ်ထႃၶူၼ်တႃ၊ ထႃၶူၼ်တႃယဝ်ႉ ၵႂႃႇလၢတ်ႈၵႂၢမ်းထႆးတေႃႇမၼ်း ႁႂ်ႈမၼ်းမႆႈလူႉၵႂၢမ်းထႆး ထႆးၼွႆႉၶႃႈ ၼႆၼႃႇ။ ၼၼ်ႉမၼ်းပဵၼ်ထႆးသင်ၼၼ်ႉ ၸွင်ႇႁူႉၸၵ်း၊ ပဵၼ်ထႆးပွမ်ဢႃႈၼႃႇ မႂ်ႇၸႂ်ႈ။ ထႃၶူၼ်တႃယူႇ မႂ်ႇႁူႉၵႂၢမ်းထႆးၼွႆႉၼၼ်ႉၼႃႇ ပဵၼ်ထႆးပွမ်ဢႃႈၼႃႇ။ မုၼ်လူင်ပွင်ၼႆႉ ဢမ်ႇယွမ်းထႃၶူၼ်တႃၵေႃႈ ပဵၼ်ထႆးပွမ်ၼၼ်ႉၼႃႇ၊ ပႆႇယွမ်းထႃၶူၼ်တႃ ပဵၼ်ထႆးပွမ်ၵူၺ်းၼႃႇ။ ပဵၼ်ထႆးပွမ် ထႆးတႄႉ ဢမ်ႇၸႂ်ႈၼႆ။ ၵႃႈထႆးၵေႃႉၼိုင်ႈၼႆႉ မွႆႇၵၢင်လူင် သမ်ႉမႃးယွႆႉလူင်လူင်းမႃး မီးၵႃႈလႆႈၼႃႇ။ ၶူၼ်ၵၢင်လူင် သမ်ႉမႃးယွႆႉယွႆႉ ဢဝ်ၵေႃႈ ၼူတ်ႇလူင် သမ်ႉမႃးႁူမ်ႇ သူပ်းဢဝ်ႁႂ်ႈၼႆၼႃႇ။ ထႆးၵေႃႉၼၼ်ႉၼႆႉ ၸွင်ႇတေလႆႈႁွင်ႉဢႃႇၵလႃးၼႆႉ ၶႅၵ်ႇလႄႈၶႃႈ။ ႁဵတ်းသင် ပေႃးဝႃႈမၼ်းမေႃၵႂၢမ်းၵလႃးၼႆ မၼ်းတေပဵၼ်ၵလႃးၵမ်းလဵဝ်။ ပေႃးမၼ်းမေႃၵႂၢမ်းၵလႃးၼႆ မၼ်းပဵၼ်ၵလႃးလႆႈၼႆၼႃႇ။ ၵႂၢမ်းလၢတ်ႈၼၼ်ႉ သမ်ႇၶၼ်းသေပိူၼ်ႈၼႆႉ တင်းမူတ်းတင်းပဵၼ် ၼႂ်းလေႃးၵၼႆႉၼႃႇ။ ပေႃးႁဝ်းႁူႉၵႂၢမ်းၸဝ်ႈၽြႃး တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇၼႆႉ ႁဝ်းၵေႃႈတိုၼ်းပဵၼ်လုၵ်ႈၸဝ်ႈၽြႃး၊ တိုၼ်းပဵၼ်လုၵ်ႈၸဝ်ႈၽြႃးယဝ်ႉၼႃႇ။ ဢမ်ႇၵေႃႉယႂ်ႇၵေႃႈ ပဵၼ်ၸုရ ၵေႃႉလဵၵ်ႉဢွၼ်ႇသုတ်းမၼ်းၼၼ်ႉၼႃႇ။ ပေႃးဝႃႈႁဝ်းပဵၼ်ၵေႃႉယႂ်ႇၼႆၵေႃႈ မၵ်ႉသီႇၽူဝ်ႇသီႇ ႁဝ်းတိုၼ်းပဵၼ်ၼေႃႈ။ ပေႃးပဵၼ်ၵေႃႉလဵၵ်ႉဢွၼ်ႇသုတ်း ပဵၼ် ႁူႉ ပဵၼ်ၸုရသေႃးတႃႇပၼ်ႇၼၼ်ႉ လၢတ်ႈၼႄမႃးမိူဝ်ႈဝႃးၼၼ်ႉၼေႃႈ။ ၼင်ႇႁိုဝ်ပေႃးတေပဵၼ်လုၵ်ႈၽြႃးပဵၼ်ၸဝ်ႈ ၸႅတ်ႈၸႅတ်ႈမၢၼ်ႇမၢၼ်ႇၼႆႉ သဵတ်ႈၸႃႇသီႇပိူင်သီႇပႃးၼႆႉ ၶတ်းၸႂ်ႁႂ်ႈပေႃးပွင်ႇၸႅင်ႈလႅင်းၸႂ်။ หลวงพ่อยกตัวอย่างขึ้นมาว่า คนที่จะเป็นลูกพุทธเจ้าเนี่ยต้องเป็นอย่างไร หลวงพ่อยกตัวอย่างอย่างพระไทยใหญ่ที่มาจากเมืองไทยใหญ่ มาอยู่ในเมืองไทยหรือมาจากพม่า พอมาถึงเมืองไทยก็มาทำตามแบบราชะนะ ราชะ คือกฎของสงฆ์ทางเมืองไทยเนี่ยต้องโกนขนคิ้ว เป็นพระไทยใหญ่แล้วมาโกนขนคิ้ว พอโกนขนคิ้วเสร็จแล้วเขามาพูดภาษาไทยกลางภาษากรุงเทพ ตอบไม่ได้นะ พูดไม่เป็น อันเนี้ยเป็นลักษณะเหมือนว่าเป็นคนไทยปลอมนะ ดูรูปร่างแล้วเหมือนพระไทยเพราะโกนคิ้วเหมือนกัน แต่พอไปพูดด้วยปรากฏว่าพูดไม่ได้ พูดได้แต่ภาษาไทยใหญ่ อันเนี้ยเป็นพระไทยปลอม ทำนองเดียวกัน เป็นคนไทยอยู่อย่างเงี้ย หนวดเครายาวรุงรัง มีเครา มีผมยาวเหมือนพวกแขกพวกอินเดีย แต่พูดภาษาแขกภาษาอินเดียไม่ได้ แล้วจะบอกว่าเป็นคนอินเดียก็ไม่ใช่อีกเหมือนกัน มันมีหนวดเคราเหมือนกันเท่านั้นเอง แต่พูดไม่เป็น ทำนองเดียวกัน ภาษาหรือคำพูดเนี่ยเป็นเรื่องสำคัญ ภาษาที่พระพุทธเจ้าทรงพูด เรื่องที่พระพุทธเจ้าทรงค้นพบและบอกเล่ากล่าว ก็คืออริยสัจทั้งสี่ ทุกข์ สมุทัย นิโรธ มรรคเนี่ย ถ้าหากว่าเราเป็นลูกของพระพุทธเจ้าแล้วไม่รู้เรื่องของอริยสัจทั้งสี่ ทุกข์เป็นยังไง สมุทัยเป็นไง นิโรธเป็นไง มรรคเป็นไง แล้วเอามาประพฤติปฏิบัติยังไง เอามาทำยังไง วิปัสสนาภาวนาเป็นไง ไม่รู้ ถ้าอย่างนี้ก็ไม่นับได้ชื่อว่าเป็นลูกของพระพุทธเจ้า ถึงแม้จะบอกว่าฉันเป็นชาวพุทธเป็นอะไรก็ตาม ก็ยังนับไม่ได้ แต่เมื่อไรเราพูดเป็นภาษาเดียวกัน รู้อย่างเดียวกันกับที่พระพุทธเจ้าทรงรู้ ประพฤติปฏิบัติได้อย่างที่พระพุทธเจ้าทรงประพฤติปฏิบัติ อันนั้นแหละถึงจะเป็นลูกพุทธเจ้า รู้อริยสัจสี่ ทีนี้เมื่อมาถึงตรงนี้แล้ว หลวงพ่อก็บอกย้ำว่า ทำอย่างไรที่เราจะได้เป็นลูกของพระพุทธเจ้าโดยสมบูรณ์นะ ลูกของพระพุทธเจ้าโดยสมบูรณ์นั้นก็คือประพฤติปฏิบัติจนได้ถึงที่ที่พระพุทธเจ้าทรงไปถึง คือถึงมรรคผลนิพพานเป็นพระอรหันต์ แต่ว่าในชีวิตของเรานี้ อย่างต่ำที่สุดน้อยที่สุดน่ะ ขอให้ได้ถึงระดับที่เรียกว่าจุลโสดาบัน จุลโสดาบันที่ว่านี้หมายถึงใคร อันนี้หลวงพ่อได้เทศน์ไปเมื่อสองสามวันที่แล้ว บอกเตือน บอกย้ำอีกหน่อยว่า คือผู้ที่ประพฤติปฏิบัติวิปัสสนาภาวนาจนได้ถึงสังขารุเปกขาญาณนะ เมื่อถึงสังขารุเปกขาญาณนี่เป็นจุลโสดาบันแล้ว เป็นผู้เตรียมพร้อมที่จะเป็นพระโสดาบัน ถ้าเป็นนักเรียนนายร้อยก็เป็นนักเรียนเตรียมนายร้อย รอติดดาวเนาะ เรียนจบแล้ว เรียนจบหลักสูตรแล้วรอติดดาว รอติดกระบี่เท่านั้นเอง อันนี้คือจุลโสดาบัน ต่ำสุดขอให้ได้ถึงตรงนี้นะ หลวงพ่อบอก แต่ถ้าเรามีความสามารถ มีความวิริยะอุตสาหะ สามารถทำตนเองให้ถึงมรรคแต่ละมรรคแต่ละมรรคขึ้นไปเป็นอริยบุคคลเนาะ เป็นโสดาบัน สกิทาคา อนาคา หรือจนแม้กระทั่งเป็นพระอรหันต์ได้อย่างนั้น เป็นอรหันต์ได้อย่างนั้น ก็นับว่าเราได้ทำหน้าที่อันสมควรของลูกนะ คือเป็นลูกที่ดีของพระพุทธเจ้า เพราะทำตามอย่างพระพุทธเจ้า ၵေႃႈပိူၼ်ႈထၢမ်ႁဝ်း ႁဝ်းပဵၼ်လုၵ်ႈ ပုတ်ႉထၽႃႇသႃႇယဝ်ႉၼႃႇၼႃႇ။ ပုတ်ႉထၽႃႇသႃႇ ဢၼ်ဝႃႈတီႈလႄႈ ႁူႉၸၵ်းလဵၼ်ႈလၢႆး မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ၵတ်းယဵၼ် ႁူႉၸၵ်းသဵတ်ႈၸႃႇသီႇပိူင်ဢႃႈၼႃႇ ၵႂၢမ်းၵႅပ်ႈမၼ်းၼႃႇ။ ပေႃးယင်းဝႃႈ ပႆႇပဵၼ်ႁူႉၸၵ်း ပႆႇႁူႉၸၵ်းသဵတ်ႈၸႃႇသီႇပိူင်ၼႆႉ ပုတ်ႉထၽႃႇသႃႇ ပႆႇဝႃႈလႆႈၼႃႇ။ ပုတ်ႉထဢၼ်ဝႃႈ မၼ်းဝႃႈႁူႉမေႃၼႃႇ ၽႃႇသႃႇၼႃႇ ၸႅင်ႈလႅင်းတီႈၵတ်းယဵၼ်ၼႃႇ။ ႁူႉမေႃၸႅင်ႈလႅင်းတီႈၵတ်းယဵၼ်ၼႆႉ မီးသင် မီးပုတ်ႉထၽႃႇသႃႇ။ ၸႅင်ႈလႅင်းတီႈၵတ်းယဵၼ် တီႈၵတ်းယဵၼ်ပဵၼ်သင် ပဵၼ်ၼိပ်ႉပၢၼ်ႇၵတ်းယဵၼ်။ ႁူႉမေႃသင်ဢႃႈ ႁူႉၸၵ်းႁဵတ်ႇ ႁူႉၸၵ်းၽူၼ် ႁဵတ်ႇတုၵ်ႉ ၽူၼ်တုၵ်ႉ။ ႁဵတ်ႇတုၵ်ႉၼၼ်ႉပဵၼ်သင်ဢႃႈၼႆ ပဵၼ်သမုတယသဵတ်ႈၸႃႇ ပဵၼ်ဢတ်ႉတတိတ်ႉထိ။ ၽူၼ်တုၵ်ႉၼၼ်ႉပဵၼ်သင် ပဵၼ်တုၵ်ႉၶသဵတ်ႈၸႃႇ ပဵၼ်ၶၼ်ႇထႃႇႁႃႈပႃးၼႆႉ ၸႂ်ၸေႇတသိၵ်ႉ ရုပ်ႈတြႃးသၢမ်တူဝ်ၼႆႉၼႃႇ။ ၼိရေႃးထသဵတ်ႈၸႃႇ ပဵၼ်သင် ပဵၼ်ၼိပ်ႉပၢၼ်ႇ။ တီႈၸႂ်ၸေႇတသိၵ်ႉ ရုပ်ႈတြႃးသၢမ်တူဝ် လပ်းမွတ်ႇယဵၼ်ႁၢႆ ပဵၼ်ၼိပ်ႉပၢၼ်ႇ။ ဢၼ်ၼၼ်ႉပဵၼ်ႁဵတ်ႇတုၵ်ႉၵၼ်တႃႇ ႁဵတ်ႇသုၵ်ႉၵၼ်ၼၼ်ႉပဵၼ်သင်လႃႇ ပဵၼ်မႅၵ်ႉၵသဵတ်ႈၸႃႇ သမႃႇထိ သမ်ႇမႃႇသင်ႇၵပ်ႉပ တြႃးသွင်တူဝ်။ ႁူႉၸၵ်းႁၼ်ထိုင်ဝူၼ်ႉ ႁူႉႁၼ်ထိုင်ၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ဢၼတ်ႉတၼႃႇ။ ၼၼ်ႉႁူႉၸၵ်းႁဵတ်ႇတုၵ်ႉ ၼႆဝႃႈပုတ်ႉထၽႃႇသႃႇၼႆႉ။ ပေႃးဝႃႈပဵၼ်ဢၼ်ၼႆႉယဝ်ႉၼႆ ပုတ်ႉထၽႃႇသႃႇၼႆႉ ပေႃးဢဝ်ၵႂၢမ်းထႆးယႂ်ႇၶဝ်ဝႃႈတႄႉ ပဵၼ်လုၵ်ႈၽြႃးပဵၼ်ၸဝ်ႈၼႆႉၼႃႇ။ ပေႃးပဵၼ်တၢင်းၵႂၢမ်းမိူင်းထႆးၼႆႉ ႁွင်ႉဢလွင်းဢႃႈၼႃႇ။ လုၵ်ႈၸၢႆးၶုၼ်ႁေႃၶမ်း ပဵၼ်လွင်းၶုၼ်ႁေႃၶမ်းဢၼ်ၼၼ်ႉၼႃႇ ၼေႃႈ။ ပဵၼ်လွင်းၶုၼ်ႁေႃၶမ်းဝႆႉ။ ၶုၼ်ႁေႃၶမ်းမၼ်းဝႃႈ မၼ်းပဵၼ်ဢရႁတ်ႉတၽူဝ်ႇၼႃႇ။ ဢရႁတ်ႉတၽူဝ်ႇတင်းမူတ်းၼႆႉၼႆႉ ပဵၼ်ၶုၼ်ႁေႃၶမ်းၼိပ်ႉပၢၼ်ႇဝႆႉၼႃႇ။ ႁဵတ်းႁိုဝ်ပဵၼ်ၶုၼ်ႁေႃၶမ်းၼိပ်ႉပၢၼ်ႇဝႆႉၼႆ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၼၼ်ႉ ၵႅမ်ၶုၼ်ႁေႃၶမ်းၼိပ်ႉပၢၼ်ႇ ပေႃးဝႃႈၸဝ်ႈၽြႃးဢမ်ႇမီးၼႆ ၶဝ်ပဵၼ်ၸဝ်ႈၽြႃးဝႆႉဢႃႈၼႃႇ။ ၵႃႈပဵၼ်ရႁၼ်းတႃႇတင်းမူတ်း ပေႃးၸဝ်ႈၽြႃးဢမ်ႇမီးၼႆ ၶဝ်ပဵၼ်ၵႅမ်ၽြႃးပဵၼ်ၸဝ်ႈဝႆႉၼႆ ၼၼ်ႉဝႃႈႁဝ်းၶုၼ်ႁေႃၶမ်းၼိပ်ႉပၢၼ်ႇၼႆ။ ႁဝ်းၵေႃႈ ပေႃးမႃးပဵၼ်ပုတ်ႉထၽႃႇသႃႇ ႁဝ်းတေလႆႈႁူႉၸၵ်းသဵတ်ႈၸႃႇသီႇပိူင်သီႇပႃး။ ပေႃးဢမ်ႇႁူႉၸၵ်းသဵတ်ႈၸႃႇသီႇပိူင်သီႇပႃးၼႆ ဢမ်ႇပႆႇၸႂ်ႈပုတ်ႉထၽႃႇသႃႇ ပႆႇမႅၼ်ႈပႆႇမၢၼ်ႇ ပႆႇႁူႉၸၵ်းဢၼတ်ႉတၼႆ ၵႂၢမ်းၵႅပ်ႈမၼ်းၼႃႇ။ ชาวพุทธ ชาวพุทธที่ว่านี้ ความเป็นชาวพุทธของเรานั้น มันมีความหมายอยู่ตรงไหน ความเป็นชาวพุทธของเรานั้น ก็คือผู้ที่รู้จักอริยสัจทั้งสี่นั่นเองเนาะ รู้จักทุกข์ เหตุเกิดทุกข์ ความดับทุกข์ และทางดำเนินให้ถึงความดับทุกข์นะ ตัวทุกข์นั้นคืออะไร ความที่รู้จักทุกข์นั้นคือรู้จักว่าความได้มาซึ่งขันธ์ทั้งห้าเนี่ย ขันธ์ทั้งห้าร่างกายของเราเป็นทุกข์ สมุทัยเหตุทุกข์นั้นก็คือความเห็นผิดว่าเป็นเราเป็นตัวเป็นตนหรืออัตตานั่นเอง ทีนี้นิโรธนิพพานนั้น เมื่อกี้ ทุกข์นั้นน่ะคือตัวจิตเจตสิกรูปนั่นเอง เมื่อมาปรุงแต่งขึ้นมาแล้วมันก็เกิดเป็นขันธ์ห้าเป็นกองทุกข์ ทีนี้พอรู้จักเหตุทุกข์แล้ว รู้จักวิธีที่จะเอาเหตุทุกข์ออก คือการเจริญมรรคนะ เจริญมรรค คือเจริญการค้นหาอนัตตานั่นเอง เมื่อพบอนัตตา อัตตาอันเป็นต้นเหตุแห่งทุกข์ก็ดับไป เมื่อต้นเหตุแห่งทุกข์ดับ ผลทุกข์ก็ดับ ก็ได้เข้าถึงผลสุข คืออนัตตาหรือนิพพานเนาะ จิตเจตสิกรูปสี่ จิตเจตสิกรูปสามอันนะ เป็นส่วนของทุกข์ นิพพาน เมื่อถึงนิพพานแล้วนั้น จิตเจตสิกนี้ก็ดับไปนะ เข้าถึงนิพพาน ความที่เราได้รู้ถึงสิ่งทั้งสี่อย่างนี้โดยละเอียด แล้วก็นำมาประพฤติปฏิบัติ เอาเหตุสุขไปต่อสู้เหตุทุกข์ เอาอัตตาไปสู้อนัตตา จนอัตตาดับแล้ว ก็ได้เข้า ผลทุกข์ดับเข้าถึงนิพพาน อย่างนี้เรียกว่าชาวพุทธนะ แปลโดยสรุปเรียกว่าชาวพุทธคือผู้ที่รู้ทำเป็นนะ แล้วก็สามารถทำตนเองให้เข้าถึงความสงบเย็นได้ อันนี้เรียกว่าชาวพุทธเนาะ မိူဝ်ႈပၢၼ်ဢႃႇယုပုတ်ႉထၸဝ်ႈႁဝ်းမီးယူႇၼၼ်ႉ မီးရႁၼ်းတႃႇၼၢင်းယိင်းၸဝ်ႈၼိုင်ႈ။ ၸဝ်ႈရႁၼ်းတႃႇၼၢင်းယိင်းၸဝ်ႈၼႆႉ ၸိုဝ်ႈမၼ်းဝႃႈသင်ဢႃႈ ၼၢင်းဝထိတႃႇထေႇရီႇၼႆႉ ဝထိတႃႇထေႇရီႇၼႆႉ ဢႃႇယုဢသၢၵ်ႈမၼ်းၼၢင်းမီး 7 ၶူပ်ႇ ၵႂႃႇၼင်ႈႁေ ဢႃးထုတ်ႈတြႃးသဵင်ႈႁဝ်းႁႃး ဢွၼ်ၵၼ်မႃးၵျၢင်ႉမႃးၵမ်ဢူဝ်ႈၼႆႉ ပေႃးၵျၢင်ႉၵမ်ၵႂႃႇ ပေႃးၼႆၸိုင် ဢမ်ႇႁိုင်ဢမ်ႇၼၢၼ်းၼႆႉ မၵ်ႉသီႇၽူဝ်ႇသီႇၼၼ်ႉ လႆႈၶိုၼ်ႈမႃးပဵၼ်ရႁၼ်းတႃႇၵႂႃႇ။ ပေႃးပဵၼ်ရႁၼ်းတႃႇၵႂႃႇယဝ်ႉၼႆႉ ပွင်ႇၸႅင်ႈလႅင်းၸႂ် ၼႂ်းၶျဵတ်ႉၸႃႇသီႇပႃးသေလႄႈ ႁွင်ႉဢွၵ်ႇ သူပ်းဢွၵ်ႇပၢၵ်ႇမၼ်းၼႃႇ။ မီးၽႂ်ၵေႃႈ မိူဝ်ႈမၼ်းႁွင်ႉဢွၵ်ႇ သူပ်းဢွၵ်ႇပၢၵ်ႇမၼ်းၼၼ်ႉ မီးမၼ်းၵေႃႉလဵဝ်ၵူၺ်းလႄႈၼႃႇ။ ပေႃးဝႃႈၵူၼ်းႁဝ်းမိူဝ်ႈလဵဝ်ၼႆႉ ၵႂႃႇႁၼ်မၼ်းၼႆလႄႈ ၼၢင်းရႁၼ်းတႃႇ ၼၢင်းယိင်းၵေႃႉၼၼ်ႉ ဝႃႈတီႈၵႃႈၼႆႉဝႃႈ ၼၢင်းယွင်ႇလုၵ်ႉၵႂႃႇၼႆၼႃႇ။ မီးမၼ်းၸဝ်ႈၵေႃႉလဵဝ်ၵူၺ်းၼႃႇ လပ်းတႃႁေလႄႈ ႁွင်ႉဢွၵ်ႇမႃးၼႂ်းသူပ်းၼၼ်ႉ တုၵ်ႉၶႃႇမိဝႃႇႁိ သမ်ႇၽေႃးတိ ၼႆႉၼႃႇ တုၵ်ႉၶႃႇတိထႃႇတိ ဝေႇတိၸႃႇ ၼႆႉ ၵေႃႈၼႆႉၼႃႇ တုၵ်ႉၶႃႇ ၼႃႇၺတတုၵ်ႉၶႃႇ ၼႆႉ ၼႃႇၺမ်ႇတုၵ်ႉၶမ်ႇ ၼိရေႃးထမ်ႇ ၼႆႉၼႆႉ ပေႃးပဵၼ်ၵူၼ်းႁဝ်းၼႆႉ ၵႂႃႇႁၼ်ၼႆႉ မႃးယဝ်ႉၼႆႉ ၼၢင်းရႁၼ်းတႃႇၼႃႇ ထေႇမထေႇရီႇၼႆႉ မႃးယဝ်ႉ ပဵၼ်ၵူၼ်းမႃးယဝ်ႉၼႆႉ ၼႃႇ ၼင်ႈမီးၵေႃႉလဵဝ်ၵူၺ်း ဝႃႈၼၼ်ၼေႃႈၼၼ်ႉ။ ทีนี้ในเรื่องของความรู้อริยสัจสี่เนี่ย มีตัวอย่างในครั้งพุทธกาล ชื่อนางวทีราเถรี วทีราเถรีเนี่ยอายุยังน้อยอยู่ แต่ได้บรรลุธรรมเป็นพระอรหันต์ เพราะว่าความที่ได้พิจารณาตามอริยสัจทั้งสี่ ทุกข์ สมุทัย นิโรธ มรรค อย่างนี้ แล้วก็ได้บรรลุธรรมเป็นลำดับลำดับ จนถึงความเป็นพระอรหันต์ เมื่อบรรลุถึงความเป็นพระอรหันต์แล้ว นางก็เปล่งอุทานออกมาเป็นบาลี ว่า ทุกขาเมวะหิ สัมโพติ ทุกขาทิตาติ สันติจะ แล้วก็มีอีกสองท่อนนะ รวมเป็นสี่ท่อนยาวไป อันคำอุทานที่ว่าออกมานี้เนี่ย มีความหมายอย่างไร เดี๋ยวหลวงพ่อจะบอกต่อไป ဢၼ်မၼ်းၼၢင်းဝႃႈၼၼ်ႉ ပေႃးၼႆ ပေႃးဝႃႈပဵၼ်ၽႃႇသႃႇၵႂၢမ်းႁဝ်း ပေႃးၼႆၸိုင် တင်းမူတ်းၼႂ်းလေႃးၵႃႉ ဢၼ်ဝႃႈၼႆႉ လေႃးၵႃႉလူင်ၼႃႇ မီးၵႃႈႁိုဝ် ႁဝ်းဝႃႈ လိူၵ်ႈၶွၵ်ႈၵိူတ်ႇၶွၵ်ႈတၢႆ ႁဝ်းဝႃႈမႃး မိူဝ်ႈဝႃးမိူဝ်ႈသိုၼ်းၼႆႉ မီး 26 ၽုင်ႇမိၼႆႉ ပဵၼ်လေႃးၵႃႉၼႃႇ။ တင်း 31 ၽုင်ႇမိၼႆႉ တႃႇႁႃႈၽုင်ႇမိၼႆႉ ပဵၼ်လေႃးၵုတ်ႉတရႃႇၽုင်ႇၼႆႉ ပဵၼ်ၼိရေႃးထသဵတ်ႈၸႃႇ ၵိလေႇသၼိရေႃးထသဵတ်ႈၸႃႇၼႆႉ ပဵၼ်လေႃးၵုတ်ႉတရႃႇၽုင်ႇ။ ၼႂ်း 26 ၽုင်ႇမိၼႆႉ ၽုင်ႇဢပႄႇသီႇၽုင်ႇဢေႃႈ၊ ၽုင်ႇၵူၼ်းဢေႃႈ ၽုင်ႇၼိုင်ႈပဵၼ်ႁႃႈၽုင်ႇဢေႃႈ၊ ၽုင်ႇၽီသမ်ႉမီးႁူၵ်းၽုင်ႇမိၼႆႉ ပဵၼ် 11 ၽုင်ႇဢေႃႈ၊ ရူႇပႃႇဝၸရသမ်ႉမီး 11 ၽုင်ႇမိ ပဵၼ် 22 ၽုင်ႇဢေႃႈ၊ ဢရူႇပႃႇဝၸရသမ်ႉမီးသီႇၽုင်ႇမိ ပဵၼ် 26 ၽုင်ႇ။ ၼႂ်း 26 ၽုင်ႇၼႆႉဝႃႈ တုၵ်ႉၶမေႇဝႃႇႁိ ၼႆႉၼႃႇ၊ ၼႂ်း 26 ၽုင်ႇၼႆႉ ၽီဝႃႈ ၵူၼ်းဝႃႈ ၶုၼ်ႁေႃၶမ်း ၼၢင်းႁေႃၶမ်း ၼၢင်းသထေးဝႃႈ ၵူၼ်းၽၢၼ်ၵူၼ်းမီးဝႃႈၼႆႉ ဢမ်ႇမီးသင်ဝႃႈ မီးတုၵ်ႉၶဢၼ်လဵဝ်ဝႆႉၼႆႉ ၼၢင်းဝႃႈၼႃႇ၊ မီးတုၵ်ႉၶဢၼ်လဵဝ်ဝႆႉ။ လိူဝ်သေတုၵ်ႉၶၼႆႉ တိုၼ်းဝႃႈဢမ်ႇမီးသင်ဢႃႈ။ တုၵ်ႉၶဢၼ်ဝႃႈ ပဵၼ်မႃးႁႂ်ႈလူႉၵႂႃႇ ပဵၼ်မႃးႁႂ်ႈလူႉၵႂႃႇၼႆႉ ပဵၼ်ဢၼိၸ်ၸသၽေႃးတြႃးၼႆႉ မႃးပဵၼ်သင် မႃးပဵၼ်တုၵ်ႉၶ။ တုၵ်ႉၶသၽေႃးတြႃးလူင်ၼႆႉ မႃးပဵၼ်သင် မႃးပဵၼ်ဢၼတ်ႉတ။ ဢၼတ်ႉတၼၼ်ႉၼႃႇ ပဵၼ်တုၵ်ႉၶ၊ မီးတုၵ်ႉၶဢၼ်လဵဝ်ၵူၺ်း။ တုၵ်ႉၶဢၼ်ဝႃႈၼၼ်ႉ ပဵၼ်သင်လႃႇၼႆ ပဵၼ်တုၵ်ႉၶဢၼ်လဵဝ်ၵူၺ်းၼႆဝႃႈၼႆၼႃႇ။ ပဵၼ်သင် တုၵ်ႉၶၼႆႉ မႃးပဵၼ်ဢၼတ်ႉတဢၼ်လဵဝ်ၵူၺ်းၼႃႇ၊ မီးတုၵ်ႉၶဢၼ်လဵဝ်ၵူၺ်း။ ဢၼိၸ်ၸၵေႃႈ မႃးပဵၼ်တုၵ်ႉၶ၊ တုၵ်ႉၶၵေႃႈ မႃးပဵၼ်တုၵ်ႉၶ။ ၼႂ်းလေႃးၵလူင် ပဵၼ်လူႉ ပဵၼ်လူႉ ၶၢၼ်ၸႂ်တင်းသဵင်ႈတင်းလူၵ်ႈ ဢၼ်မီးဢၼ်လဵဝ်ၵူၺ်း မီးဢၼ်လဵဝ်ၵူၺ်း မီးဢၼတ်ႉတဢၼ်လဵဝ်ၵူၺ်း။ လိူဝ်ဢၼတ်ႉတၼႆႉ ဢမ်ႇမီးသင်ၼႆ မၼ်းၸဝ်ႈဝႃႈၼႃႇ။ อันบาลีที่นางวชิราเถรีนั้นได้กล่าวออกมา ท่อนแรก ทุกขเมวะหิ นั้น ซึ่งแปลความว่า โลกนี้มีแต่ทุกข์แต่เพียงอย่างเดียวเท่านั้นเอง ไม่มีอะไรเลย มีแต่ทุกข์อย่างเดียว โลกที่ว่านี้หลวงพ่อก็ขยายความว่าโลกหมายถึงโลกทั้ง 26 ภพภูมิที่เวียนว่ายตายเกิด ตั้งแต่อบายภูมิทั้งสี่ เปรต อสุรกาย สัตว์นรก สัตว์เดรัจฉาน ขึ้นมาถึงความเป็นมนุษย์หนึ่งชั้น มาเป็นเทวดาอีกหกชั้น รวมเป็นเจ็ดชั้น ความเป็นพรหมที่เป็นรูปพรหม 11 ชั้น อรูปพรหมอีกสี่ชั้น 15 ชั้น รวมแล้วทั้งหมดเนี่ยเป็น 26 ชั้นภูมิ ที่สัตว์โลกทั้งหลายไปเวียนว่ายตายเกิด ทั้งหมดเนี่ยมันมีแต่อะไร มีแต่อนิจจัง เปลี่ยนแปลงอยู่ตลอดเวลา ความเปลี่ยนแปลงอยู่ตลอดเวลานั้น เมื่อมีความเห็นผิดว่าเป็นเราเป็นตัวเป็นตนเกิดขึ้นมา ไปพยายามบังคับความเปลี่ยนแปลงต่างๆ เหล่านั้น มันก็เลยเป็นทุกขัง เป็นความทุกข์ขึ้นมา แล้วทั้งอนิจจังทุกขังนั้นมันเป็นอนัตตา คือบังคับไม่ได้ มันเป็นทุกข์ทั้งสิ้นนะ มันเป็นแต่ทุกข์ทั้งสิ้นนะ อันนี้คือคำอุทานอันแรก ၼၺတြ တုၵ်ႉၶၼိရေႃးထႃႇ ၼႆႉ ပေႃးဝႃႈတုၵ်ႉၶၼၼ်ႉၼႃႇ ဢမ်ႇမီးၼႆၵေႃႈ တီႈဢၼ်ဝႃႈၵတ်းယဵၼ်ၼႆႉၵေႃႈ ဢမ်ႇမီးၵေႃႈၼႃႇ။ ၵွပ်ႈပိူဝ်ႈဝႃႈ မီးတုၵ်ႉၶလႄႈ တၢင်းၵတ်းယဵၼ် တုၵ်ႉၶၼိရေႃးထႃႇ တီႈတုၵ်ႉၶလပ်းမေႃႇယဵၼ်ႁၢႆလႄႈ ၵတ်းယဵၼ်ၶျၢမ်းသႃႇပျေႃႇမူၼ်ႈယူႇ ၼိပ်ႉပၢၼ်ႇၵတ်းယဵၼ် ၼႆဝႃႈၼၼ်ႉ ဢမ်ႇမီးၼႆႉ။ တီႈတႄႉတႄႉမၼ်းၼၼ်ႉ ပေႃးဝႃႈဢမ်ႇမီးၸႂ် ၸိူဝ်းၼႆႉ ၸိူဝ်းရုပ်ႈ ၼိပ်ႉပၢၼ်ႇၼႆႉၵေႃႈ ဢမ်ႇမီး။ ၵွပ်ႈပိူဝ်ႈမီးၸႂ် ၸိူဝ်းၼႆႉ ၸိူဝ်းရုပ်ႈ တြႃးသၢမ်တူဝ်ၼႆႉ ဢၼ်ၼႆႉမႃးပဵၼ်တုၵ်ႉၶၼႃႇ။ ပေႃးဝႃႈဢဝ်ဢွၵ်ႇပႅတ်ႈလႆႈ ၸႂ်ၸိူဝ်းၼႆႉ ၸိူဝ်းရုပ်ႈ တြႃးသၢမ်တူဝ်ၼႆႉယဝ်ႉၼႆၸိုင် တုၵ်ႉၶ ၵတ်းယဵၼ်ၼႆဝႃႈၼၼ်ႉၵေႃႈ ဢမ်ႇမီး။ ၵွပ်ႈပိူဝ်ႈမီးတြႃးသၢမ်တူဝ်ၼႆႉ ၸႂ်ၸိူဝ်းၼႆႉ ၸိူဝ်းရုပ်ႈၼႆႉ ၼိပ်ႉပၢၼ်ႇၼၼ်ႉ ၸင်ႇမီးလႆႈၼႃႇ။ ၼႆႉပွင်ႇၸႂ်လၢတ်ႈထွမ်ႇယၢပ်ႇ ထွမ်ႇယၢပ်ႇ ယိၼ်းယၢပ်ႇ ၶဝ်ႈယၢပ်ႇ ၸႂ်ယၢပ်ႇဝႆႉၼႃႇ။ ပေႃးတုၵ်ႉၶဢမ်ႇမီးၵေႃႈ ၵတ်းယဵၼ်ဢမ်ႇမီး ၼေႃႈ။ ပေႃးဢဝ်ပဵၼ်တုၵ်ႉၶၼႆ ၵတ်းယဵၼ်ၵေႃႈ ၶိုၼ်းတႅၼ်းသႂ်ႇ ပွင်ႇဝႃႈၼႆၼၼ်ႉၼႃႇ ႁႂ်ႈပွင်ႇၸႅင်ႈလႅင်းၸႂ်။ ทีนี้บาลีท่อนที่สอง ที่ว่านั้น นาญาตระ อะไรนั่นน่ะ ซึ่งมีความหมายว่า ถ้าไม่มีความทุกข์ ความสุขก็ย่อมไม่มีเกิดขึ้นมา ถ้าไม่มีทุกข์ ไม่มีทุกข์ก็ไม่รู้จะเอาอะไรมาเป็นสุขเนาะ ถ้าแปลความหมายอธิบายออกไปนั้น ตัวจิตเจตสิกรูปที่เป็นสังคตธรรมเนี่ย ถ้ามันไม่มีขึ้นมา นิโรธะหรือนิพพานนี่ก็ไม่มี เพราะมันไม่จำเป็นต้องมีเนี่ย เมื่อมันไม่มีทุกข์แล้วสุขมันจำเป็นต้องมีทำไม ไม่มีอะไรสักอย่าง อันนี้คือคำอุทานในท่อนที่สอง တႃႇတေဢဝ်ပႅတ်ႈတုၵ်ႉၶၼၼ်ႉ တေလႆႈဢဝ်ပႅတ်ႈဢၼ်လႂ်ၼႃႇ ဢဝ်ပႅတ်ႈဢၼ်မေႃႁဵတ်းတုၵ်ႉၶဝႃႈ မၼ်းၼၢင်းဝႃႈၼႃႇ။ မေႃဢၼ်ၵေႃႇသၢင်ႈႁဵတ်းပၢင်ပဵၼ်မႃးတုၵ်ႉၶၼၼ်ႉ ဢဝ်ပႅတ်ႈမၼ်းဝႃႈၼႃႇ ၼေႃႈ။ ဢၼ်ယိုဝ်းၵၼ်ယူႇတင်းဝၼ်းတင်းဝၼ်း ၼႂ်းၵမ်ႇၽႃႇလေႃးၵၼႆႉ ပေႃးဢဝ်ပႅတ်ႈႁႂ်ႈမေႃဢၼ်ႁဵတ်းၵႂၢင်ႈဢၼ်ၼႆႉ တေဢဝ်သင်ယိုဝ်း မၢၵ်ႇတႅၵ်ႇဢဝ်ၵူႈဝၼ်းၵူႈဝၼ်း ၼႂ်းၵမ်ႇၽႃႇလေႃးၵလူင်ၼႆႉ ပေႃးဢဝ်ပႅတ်ႈႁႂ်ႈမေႃႁဵတ်းမၢၵ်ႇတႅၵ်ႇၵၼ် တေဢဝ်သင်တႅၵ်ႇ ၸွင်ႇမီး ၸၢင်ႈသင်တႅၵ်ႇဢဝ်ၼေႃႈ။ တုၵ်ႉၶလူင်ၼႆႉ ပေႃးဢဝ်မေႃဢၼ်ႁဵတ်းတုၵ်ႉၶၼၼ်ႉဢွၵ်ႇမႃးၼႆၵေႃႈ မီး ၽြႃးပဵၼ်ၸဝ်ႈႁဝ်း ႁုၼ်ႇႁၢင်ႈသၼ်ႇထႃႇၼတြႃး ၼင်ႈဢဝ်ၵၼ်ၼႆၼၼ်ႉၼႆ ပေႃးဢဝ်ပႅတ်ႈမေႃဢၼ်လူင်ဢၼ်ၼႆႉ ဢၼ်ၼႆႉၵေႃႈမီး ဢဝ်ပႅတ်ႈမေႃလူင်ၼၼ်ႉၼႃႇ မီး ၼေႃႈ ၶဝ်ႈၸႂ်လီလီၼႆၼႃႇ မႂ်းမီးဢႃႈ ဢဝ်ပႅတ်ႈမေႃလူင် မေႃလူင် မေႃဢၼ်ႁဵတ်းပဵၼ်တုၵ်ႉၶမႃး တင်းသဵင်ႈတင်းလူင် ၼႂ်းၶၼ်ႇထႃႇၵႃႇယတူၼ်တူဝ်ၼႆႉ ပဵၼ်ဢတ်ႉတ ဢတ်ႉတၼႆႉ ႁွင်ႉမိတ်ႉသႃႇတိတ်ႉထိ ပဵၼ်မိတ်ႉသႃႇသင်ႇၵပ်ႉပ ၼႆႉႁွင်ႉမိတ်ႉသႃႇသင်ႇၵပ်ႉပ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ပဵၼ်ဝိၸိၵိတ်ႉသႃႇ ဢၼ်ၼိုင်ႈ ႁၼ်ဝႃႈပဵၼ်ၵဝ်ၼႆႉပဵၼ်မေႃ ႁဵတ်းဝႃႈပဵၼ်ၵဝ် ႁဵတ်းဝႃႈပဵၼ်ၵဝ်။ ဢၼ်ၼႆႉသမ်ႉဝႃႈ ၽိၸႃႇရၼႃႇ ႁဵတ်းဝႃႈပဵၼ်ၵဝ်ၼႆႉ ပဵၼ်တိၼ် ပဵၼ်မိုဝ်း ပဵၼ်ႁူဝ်ၵဝ်ၼႆႉၼႆႉ။ ဢၼ်ၼႆႉသမ်ႉဝႃႈ ယုမ်ႇယမ်ပဵၼ်ၵဝ် သၢမ်တူဝ် သၢမ်တူဝ်ၼႆႉ ဢၼ်ၼိုင်ႈဝႃႈပဵၼ် ၶိတ်ႇဝႃႈပဵၼ်ၵဝ် ပဵၼ်ႁဝ်း၊ ဢၼ်ၼိုင်ႈဝႃႈပဵၼ်ၵဝ် ဢၼ်ၼိုင်ႈႁၼ်ႁဵၼ်းဝႃႈပဵၼ်ၵဝ် ပဵၼ်ႁဝ်း၊ ဢၼ်ၼိုင်ႈသမ်ႉဝႃႈ ယုမ်ႇယမ်ဝႃႈပဵၼ်ၵဝ် ပဵၼ်ႁဝ်း။ သၢမ်တူဝ်ၼႆႉ ပဵၼ်မေႃ ႁဵတ်းသၢင်ႈႁၢင်ႈပေႃးမႃးတုၵ်ႉၶ။ ပေႃးဢွၵ်ႇပႅတ်ႈသၢမ်တူဝ်ၼႆႉယဝ်ႉၼႆၸိုင်ၼိရေႃးထႃႇၼႆႉ တီႈဢၼ်တုၵ်ႉၶလပ်းမွတ်ႇယူႇၼႆႉ ၵတ်းယဵၼ်တေၵိူတ်ႇၶိုၼ်ႈမႃးတႅၼ်းသႂ်ၼႆႉ။ ပေႃးဢမ်ႇမီးတုၵ်ႉၶၼႆႉ တီႈၵတ်းယဵၼ်ၼႆႉ ဢမ်ႇမီးၼႆႉ။ ဢဝ်ပႅတ်ႈဢၼ်ၵတ်း ဢၼ်တုၵ်ႉၶၼႆႉ ဢၼ်ၵတ်းယဵၼ်ၶိုၼ်ႈမႃး။ ပေႃးဝႃႈဢၼ်တၢႆ ဢဝ်ပႅတ်ႈဢၼ်တၢႆ ဢၼ်တၢႆၼႆႉ ၵိူတ်ႇၶိုၼ်ႈမႃး။ ပေႃးဢဝ်ပႅတ်ႈဢၼ်ထဝ်ႈၼႆႉ ဢၼ်ထဝ်ႈၼၼ်ႉ ၵိူတ်ႇၶိုၼ်ႈမႃး။ ပေႃးဢဝ်ပႅတ်ႈဢၼ်ၵိူတ်ႇၼၼ်ႉ ဢၼ်ၼၼ်ႉၵိူတ်ႇၼႆႉ ၵိူတ်ႇၶိုၼ်ႈမႃး။ ပေႃးဢဝ်ပႅတ်ႈဢၼ်ၸဵပ်းၼႆႉ ဢၼ်ၼၼ်ႉၸဵပ်းၼႆႉ ၵိူတ်ႇၶိုၼ်ႈမႃး ပွင်ႇဝႃႈၸိူင်ႉၼႆ။ ทีนี้บาลีท่อนที่สามนั้นนางก็บอกว่า การที่จะเอาทุกข์ออกได้นั้นน่ะ ก็ต้องเอาเหตุทุกข์ออก เอาที่เหตุทุกข์ออก ซึ่งหลวงพ่อก็ยกตัวอย่างขึ้นมาทันทีเลยว่า ไอ้ลูกปืนที่ยิงยิงกันอยู่ทั่วโลกทุกวันเนี่ย ถ้าเอาคนทำลูกปืนออกเสีย ไม่มีใครทำลูกปืนขึ้นมา แล้วจะเอาลูกปืนที่ไหนมายิงกัน ระเบิดที่ทิ้งกันตุ้มตุ้มตั้มตั้มอยู่ทั่วโลกอยู่ทุกวันเนี่ย ถ้าเอาคนที่ทำระเบิดทิ้งเสีย แล้วไม่มีใครทำระเบิดขึ้นมา แล้วจะเอาระเบิดที่ไหนมาทิ้งกันให้เดือดร้อน ความทุกข์ก็เช่นกัน ถ้าเอาเหตุทุกข์ออกทิ้งเสีย แล้วทุกข์เนี่ยมันจะเอาที่ไหนมาเนาะ อันเหตุทุกข์นั้นคืออะไรล่ะ เหตุทุกข์นั้นก็คืออัตตา ซึ่งหลวงพ่อได้บอกอธิบายละเอียดลงไปเลยว่า มิจฉาทิฏฐิ ความเห็นผิดว่าเป็นเราเป็นตัวเป็นตนนั่นน่ะ มิจฉาสังกัปปะ ความคิดผิด คิดผิดว่าเป็นเราเป็นเราอยู่ตลอดเวลา แล้วก็วิจิกิจฉา ความเชื่อผิดว่าเป็นเรา เชื่อว่าเนี่ยเป็นเราแน่ๆเลยล่ะ เป็นของเราแน่ๆนะ สามอย่างนี่แหละเป็นเหตุ เป็นต้นเหตุ เป็นตัวทำทุกข์ เป็นคนทำระเบิดอย่างที่ว่านี้ ถ้าเอาสามตัวนี้ทิ้ง จริงๆแล้วคือเอาอัตตาตัวเดียวน่ะทิ้งเสียแล้ว คนที่จะมาก่อร่างสร้างทุกข์ขึ้นมาอีกนั้นก็ไม่มี เมื่อไม่มีตัวเหตุทุกข์ แล้วผลทุกข์มันจะเอาจากไหนมา อันนี้คือคำอุทานข้อที่สามของนางวัฑีรา တေဢဝ်ႁႂ်ႈ ဢဝ်ႁႂ်ႈမၼ်းဢွၵ်ႇလႆႈလႃႇၼႆ ဝိၸိၵိတ်ႉသႃႇၼၼ်ႉ ဢဝ်သတ်ႉထႃႇတဵၵ်းမၼ်းလီလီၵွၼ်ႇၼႃႇ။ ဝိၸိၵိတ်ႉသႃႇၼၼ်ႉ သတ်ႉထႃႇတဵၵ်းမၼ်းလီလီ။ ဝိၸိၵိတ်ႉသႃႇ သူင်သႆၼႆႉ ဢဝ်သတ်ႉထႃႇဢၼ်ယူႇမၼ်း တဵၵ်းမၼ်းလီလီ။ မိတ်ႉသႃႇသင်ႇၵပ်ႉပၼၼ်ႉၼႃႇ သမ်ႉတေဢဝ်သင်တဵၵ်းမၼ်းၼႆႉ ဢဝ်သမ်ႇမႃႇသင်ႇၵပ်ႉပ ပၢႆးဝူၼ်ႉဝႃႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ၼၼ်ႉ တဵၵ်းမၼ်းလီလီၵွၼ်ႇၼႃႇ။ မိတ်ႉသႃႇတိတ်ႉထိၼၼ်ႉၼႃႇ ဢၼ်ႁၼ်ၽိတ်းၼၼ်ႉဝႃႈ ၼႆႉတေဢဝ်သင်တဵၵ်းၼႆႉ ဢဝ်သမ်ႇမႃႇတိတ်ႉထိ မၵ်ႉဢင်ႇၵႃႇ ဢၼ်ႁၼ်ဝႃႈ ဢမ်ႇၸႂ်ႈၵဝ်ၼၼ်ႉ တဵၵ်း တြႃးသၢမ်တူဝ် တဵၵ်းပႅတ်ႈ။ ပေႃးတဵၵ်းပႅတ်ႈယဝ်ႉၼႆ တုၵ်ႉၶလပ်းမွတ်ႇယဵၼ်ႁၢႆၵႂႃႇ၊ ပေႃးတုၵ်ႉၶလပ်းမွတ်ႇယဵၼ်ႁၢႆၵႂႃႇၼႆ ၼိရေႃးထၸႃႉ ၵိူတ်ႇၶိုၼ်ႈမႃးတႅၼ်းၸႂ်။ ၸင်ႇဝႃႈ ပေႃးဢမ်ႇမီးတုၵ်ႉၶၵေႃႈ သုၶဢမ်ႇမီး၊ ပေႃးၶႂ်ႈသုၶ ပေႃးၼႆၵေႃႈ ဢဝ်ပႅတ်ႈတုၵ်ႉၶသေ ဢဝ်ပႅတ်ႈႁဵတ်ႇတုၵ်ႉၶသေ ပေႃးႁဵတ်ႇတုၵ်ႉၶလပ်းမွတ်ႇယဵၼ်ႁၢႆ ၽူၼ်သုၶၵတ်းၶိုၼ်ႈ ၵိူတ်ႇၶိုၼ်ႈမႃးတႅၼ်းၸႂ် ပဵၼ်ၼိပ်ႉပၢၼ်ႇၵတ်းယဵၼ်ယဝ်ႉၼႆ။ ၼႆႉၼၢင်း ရႁၢၼ်းတႃႇဢွၼ်ႇ ဢသၢၵ်ႈမီး 7 ၶူပ်ႇ ၵူၺ်းမေႃႁေႃးတြႃးၵႃႈၼႃႈၼိုင်ႈၼႆႉ လီဝႆႈလီ ပေႃႈမုၼ်လႆႈဝႆႈဢဝ်ၵုင်ႇၵုၼ်းမုၼ်မႃးၼင်ႈဢဝ်တင်းဝၼ်းတင်းဝၼ်း ပဵၼ်ပီႈၼၢင်းလူင် ပေႃႈမုၼ်သူၼၼ်ႉၼႃႇ ပဵၼ်ပီႈၼၢင်းလူင် ဢဝ်ၽႃႇတိၼ်မၼ်းတၢင်ႇႁူဝ်ပေႃႈမုၼ်ယူႇ ၵူႈၶမ်ႈၵူႈၶမ်ႈ မိူၼ်ၼၼ်ၼႃႇ။ ทีนี้ ความที่จะเอาวิจิกิจฉา ความเชื่อผิดออก เอาอะไรมาสู้มันน่ะ เอาศรัทธามาสู้มันเนาะ เอาศรัทธา ความเชื่อที่ถูกต้องมาสู้มัน ความที่จะเอามิจฉาสังกัปปะ ความคิดผิดออกเนี่ย เอาอะไรอ่ะ เอาสัมมาสังกัปปะ ความคิดที่ถูกต้องไปสู้มัน ความที่จะเอามิจฉาทิฏฐิ ความเห็นผิดว่าเป็นเราเป็นตัวตนออกนั้น เอาอะไรมาสู้มัน เอาสัมมาทิฏฐิ ความเห็นถูกต้อง คือความเห็นอนัตตานั่นแหละมาสู้มัน ถ้าเอามาสู้มันอย่างนี้ เหตุทุกข์ทั้งหลายมันดับลงแล้ว ผลทุกข์มันก็ดับเนาะ ဢၼ်ဢဝ်တိုၵ်းၵႂႃႇၼႆႉ မီးသွင်ပုၵ်ႉၵူဝ်ႇၼႃႇ။ ပုၵ်ႉၵူဝ်ႇၼႃႇ သတ်ႉထႃႇတိတ်ႉထိ ဢတ်ႉတတိတ်ႉထိ တိတ်ႉထိ မိတ်ႉသႃႇတိတ်ႉထိလႄႈ ဝိၸိၵိတ်ႉသႃႇ တၢႆၸွမ်းတၢင်း ဝိၸိၵိတ်ႉသႃႇတၢႆ ဢတ်ႉတတိတ်ႉထိလႄႈ မိတ်ႉသႃႇသင်ႇၵပ်ႉပ တၢႆၸွမ်းတၢင်းလင် ဢၼ်ပဵၼ်ပုၵ်ႉၵူဝ်ႇၸုမ်းၼိုင်ႈၼႃႇ။ ဢၼ်ဢဝ်သမ်ႇမႃႇတိတ်ႉထိ မိတ်ႉသႃႇမႃႇသင်ႇၵပ်ႉပ တိတ်ႉထိလႄႈ ဢတ်ႉတတိတ်ႉထိ ဢၼ်မိတ်ႉသႃႇသင်ႇၵပ်ႉပ တၢႆယဝ်ႉ ဝိၸိၵိတ်ႉသႃႇ တၢႆၸွမ်းတၢင်းလင် ပဵၼ်ပုၵ်ႉၵူဝ်ႇၸုမ်းၼိုင်ႈ။ မီးပုၵ်ႉၵူဝ်ႇသွင်ၸုမ်းၼႃႇ။ ႁဝ်းၼႆႉပဵၼ်ၸုမ်းလႂ်ၼႆႉ ႁႂ်ႈႁူႉၸၵ်းၼႃႇ။ ဢၵ်ႉၵသႃႇဝၵ်ႉ မသႃႇဝၵ်ႉ ၶဝ်ၸဝ်ႈတင်းမူတ်း တင်းပိတ်ႉသႃႇရိပုတ်ႉတရႃႇ မ မွၵ်ႉၵလၢၼ်ႇ ၼၢင်းဢုပရဝုၼ်ႇ ပတႃႇၸႃႇလီ ၵသေ ၼၢင်းၶေႇမႃႇ ၶဝ်ၸႃႉၵႂႃႇ ဢၵ်ႉၵသႃႇဝၵ်ႉ မသႃႇဝၵ်ႉ တင်းသဵင်ႈတင်းလူင်ၵၼ်ၼႆႉ ဢဝ်သတ်ႉထႃႇတဵၵ်းၵၼ်ၼႃႇ။ သတ်ႉထႃႇသူင်သႂ်ၼၼ်ႉ တဵၵ်းပႅတ်ႈ ဝိၸိၵိတ်ႉသႃႇတၢႆ။ ပေႃးဝိၸိၵိတ်ႉသႃႇတၢႆယဝ်ႉၼႆ ဢတ်ႉတတိတ်ႉထိလႄႈ မိတ်ႉသႃႇသင်ႇၵပ်ႉပ တၢႆၸွမ်းတၢင်းလင် ပဵၼ်သေႃးတႃႇပတ်ႉတိၽူဝ်ႇၵႂႃႇၼႆ။ ၵမ်းၼႆႉ ပၵတိသႃႇဝၵ်ႉ တင်းသဵင်ႈတင်းလူင် မိူၼ်ၸိူင်ႉႁဝ်းႁႃးၸိူဝ်းၼႆႉ တီႈလႂ် သမ်ႇမႃႇတိတ်ႉထိလႄႈ မိတ်ႉသႃႇမႃႇသင်ႇၵပ်ႉပ တြႃးသွင်တူဝ်တိုၵ်း ဢတ်ႉတတိတ်ႉထိလႄႈ မိတ်ႉသႃႇသင်ႇၵပ်ႉပၼႃႇ။ ပေႃးဢတ်ႉတတိတ်ႉထိ မိတ်ႉသႃႇသင်ႇၵပ်ႉပ တြႃးသွင်တူဝ် တႃႇၶၢတ်ႇတၢႆတူဝ်ၵၢင် သတ်ႉထႃႇၼၼ်ႉ တြႃးၼၼ်ႉ တေၵိူတ်ႇၶိုၼ်ႈမႃးတႅၼ်းသႂ်ႇၼႆႉ ပဵၼ်ပုၵ်ႉၵူဝ်ႇၵေႃႉၼိုင်ႈ မီးသွင်ၵေႃႉၼႆႉ။ ႁဝ်းပဵၼ်ၵေႃႉလႂ်ၼႆႉ ႁႂ်ႈႁူႉၸၵ်း ႁဝ်းလႆႈပဵၼ်ပၵတိသႃႇဝၵ ဢၼ်ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပတိုၵ်း ဢတ်ႉတတိတ်ႉထိလႄႈ မိတ်ႉသႃႇသင်ႇၵပ်ႉပ။ ผู้ที่ไปรบเอาต้นเหตุของความทุกข์ทั้งหลายให้ดับลงไปนั้น แบ่งออกเป็นสองกลุ่ม กลุ่มที่หนึ่ง อาศัยศรัทธา เอาอศรัทธาเนี่ยไปทำลายวิจิกิจฉา ความลังเลสงสัยขาดลง และอัตตาทิฏฐิ และมิจฉาสังกัปปะ ความคิดผิดนั้นก็ดับตาม อันนี้กลุ่มหนึ่ง กลุ่มที่สองนั้น เอาสัมมาทิฏฐิ ความเห็นถูกต้องเนี่ยไปตัดทำลายอัตตาทิฏฐิให้ขาดลง แล้ววิจิกิจฉา ความลังเลสงสัยเชื่อผิดนั้นก็ขาดตาม กลุ่มแรกนั้นคือใคร กลุ่มแรกนั้นคือท่านที่เป็นอัครสาวก มหาสาวก อย่างพระโมคคัลลาน พระสารีบุตร นางอุบลวรรณาเถรี นางเขมา ต่างๆ เหล่านี้ ท่านทั้งหลายเหล่านี้อาศัยศรัทธาในพระพุทธเจ้า เมื่อมีศรัทธาอย่างแรงกล้าในพระพุทธเจ้าแล้ว ก็ตัดความลังเลสงสัยในพุทธ พระธรรม พระสงฆ์ เมื่อตัดความลังเลสงสัยได้อย่างนั้น ความเห็นผิดว่าเป็นเราเป็นตัวเป็นตนก็ดับขาดตาม เข้าถึงมรรคผลนิพพาน อัตตาขาด แต่อย่างเราทั้งหลายกลุ่มที่สองนี้เรียกว่าปกติสาวก ปกติสาวกเนี่ยต้องเอามิจฉาทิฏฐิ ความเห็นผิด เห็นผิดว่าเป็นตัวเป็นตนเป็นเรา หรือเห็นเป็นอัตตาเนี่ย เอาออกลงเสียให้ได้ ผู้ที่จะมาเอาออกคืออะไร คือสัมมาทิฏฐิ ความเห็นถูกต้อง คือเห็นอนัตตา เมื่อไหร่เราเห็นอนัตตาชัดเจน อัตตานั้นมันจะตกดับไป เมื่ออัตตาทิฏฐินี้ดับขาดแล้ว วิจิกิจฉา ความลังเลสงสัยเชื่อผิดต่างๆ นั้น ความไม่มีศรัทธานั้นก็จะดับขาดลง จะเป็นศรัทธาที่เต็มเปี่ยม อย่างนี้ มีความแตกต่างกันอย่างนี้ เพราะฉะนั้นจึงให้พวกเราทั้งหลายได้รู้ตัวว่าเราอยู่ในกลุ่มไหน ปกติสาวกทั้งหลายอย่างเราทั้งหลายเนี่ยอยู่ในกลุ่มที่สอง ที่จะต้องอาศัยความเพียรทำให้เกิดสัมมาทิฏฐิความเห็นถูกต้อง แต่สัมมาทิฏฐิความเห็นถูกต้องนั้น มันเกิดขึ้นได้ก็ด้วยการใช้ปัญญาพิจารณาเข้าไปในรูปนามกายใจนั่นแหละ จนเห็นอนัตตา เห็นอนัตตาเมื่อไหร่สัมมาทิฏฐิเกิด อัตตาก็ตกเนาะ มิจฉาทิฏฐิก็ตกอย่างนี้ ၵမ်းၼႆႉ ပုတ်ႉထၽႃႇသႃႇၼႆႉ ပေႃးပိူၼ်ႈထၢမ်ဝႃႈ ပုတ်ႉထၽႃႇသႃႇသူ မီးလၢႆၵေႃႉၼႆ တေဝႃႈႁိုဝ် ၵဵဝ်ႇၵပ်းထႅင်ႈတွပ်ႇၼႃႇ။ မိူင်းထႆးၼႆႉ မီးယူႇၵူၼ်း 60 လၢၼ်ႉပၢႆ 70 လၢၼ်ႉ ယွမ်းဢိတ်းၼိုင်ႈၼႃႇ။ တေဝႃႈ ၵူၼ်းမိူင်းထႆး 60 လၢၼ်ႉပၢႆၼႆႉ ပဵၼ်ပုတ်ႉထၽႃႇသႃႇၼႆ တေဝႃႈႁိုဝ်ၼႃႇ။ ၵူၼ်းမိူင်းမၢၼ်ႈၼႆႉ မီးယူႇ 50 လၢၼ်ႉပၢႆ မိူင်းမၢၼ်ႈ မိူင်းတႆးၼႆႉ ၶဝ်ၼႆႉ ပဵၼ်ပုတ်ႉထၽႃႇသႃႇ တေမိူင်းပုတ်ႉထၽႃႇသႃႇ ပဵၼ်ပုတ်ႉထၽႃႇသႃႇမူတ်းၼႆၼႆႉ ၸႂ်ႈၼႃႇ ႁႂ်ႈပေႃးပွင်ႇၸႅင်ႈလႅင်းၸႂ် တေဝႃႈႁိုဝ် တွပ်ႇၼႃႇ။ ၼႆႉမၼ်းၼႃႇ တေဝႃႈႁိုဝ် တွပ်ႇၼႃႇ ပိူၼ်ႈထၢမ်ၸိူင်ႉၼႆ။ ทีนี้ถ้าเกิดมีคนมาถามเราว่า ชาวพุทธเนี่ยมันมีกี่อย่างนะ เราจะตอบได้ไหม นี่หลวงพ่อถาม ชาวพุทธมีกี่อย่าง แล้วก็ถามนะ ถามญาติโยมทั้งหลายอะ เมียน้อย มีหลายคน ผู้ท่านผาถามมีหลายคน มีสองคน ชาวพุทธมีกี่ จับแล้วนะ จับแล้วเนาะ สองคนแน่เนาะ ให้เข้าใจว่า หนึ่ง จุลพุทธภาษา สอง มหาพุทธภาษา สองคนเนาะ จับแล้วนะ จุลพุทธภาษาเนี่ย สอน ถ่อม ถาม ลูกเข้าใจอนัตตา สอน ถ่อม ถาม โอ้ อนัตตาในจิตเนี่ยจะเปลี่ยนเนี่ย เปลี่ยนปริยัติ ปริยัติฮู้หันเถิง เอาปริยัติฮู้หันเถิง อนัตตาเนี่ยเปลี่ยนจุลพุทธภาษา มหาพุทธภาษาเนี่ย นั่งปฏิบัติ นั่งปฏิบัติเอง ฮู้หันเถิงอันเมว่าเปลี่ยนสังขารุปขาญาณ นั่นเปลี่ยนมหาพุทธภาษา ที่หันเถิงนั่น นั่นเรียกว่ามหาพุทธภาษา ที่สองคนเนาะ นั่นหันเถิงอนัตตานั่น อันหนึ่งสอนถ่อมถาม มีเห็นเถิงอนัตตา จุลพุทธภาษา อันหนึ่งปฏิบัติเห็นเถิงอนัตตา นี่เรียกว่ามหาพุทธภาษา ပေႃးႁၼ်ထိုင်ဢၼတ်ႉတ ယဝ်ႉတူဝ်ႈလီငၢမ်းယဝ်ႉ ၼႆႉႁွင်ႉဝႃႈ သႃႇဝၵ်ႉၼႆႉ ၼေႃႈ။ ပုတ်ႉထၽႃႇသႃႇ မီးသွင်ၵူၼ်း သႃႇဝၵ်ႉၵူၼ်း မီးသၢမ်ၵူၼ်း။ သႃႇဝၵ်ႉၼႆႉ ပဵၼ်လုၵ်ႈႁၵ်ႉသႃႇ ပဵၼ်ၸဝ်ႈယဝ်ႉၼႆႉ ပုတ်ႉထၽႃႇသႃႇ မီးသွင်ၵူၼ်းဝႆႉ။ คุณน้อยยกมาสองนิ้ว หลวงพ่อ เออ ใช่แล้วนะ บังเอิญหรือเปล่า เออ เพราะว่าชาวพุทธนั่นน่ะ ชาวพุทธคือผู้ที่เตรียมตัวจะเป็นสาวกของพระพุทธเจ้านั่นเอง มีอยู่สองพวก พวกที่หนึ่งคือจุลพุทธ จุลพุทธสาวก พุทธศาสนิกชนนะ ก็คือผู้ที่ศึกษาเรียนรู้ข้อธรรมคำสอนอย่างที่เรามาศึกษาเนี่ย จนรู้เข้าใจว่า อ๋อ อนัตตานะ ถ้าเรารู้ถึงอนัตตา รู้ถึงความไม่ใช่ตัวไม่ใช่ตนแล้วเนี่ย อันนี้เราก็จะทำลายเหตุทุกข์คืออัตตาลง แสงสว่างอย่างนี้เกิดขึ้นในจิตในใจ เพี้ยนธรรมอยู่นะ อันนี้เรียกว่าจุลพุทธศาสนิกชน แต่ถ้าได้ลงมือปฏิบัตินะ ลงมือปฏิบัติ พอเรียนทฤษฎีรู้เรื่องแล้วอย่างนี้ แล้วก็ลงมือปฏิบัติ มานั่งภาวนาค้นเข้าไปข้างใน ดูเจ็บดูปวดดูอะไร เพื่อจะให้เห็นอนัตตา เมื่อค้นหาอยู่ พิจารณาอยู่ เพื่อจะค้นหาให้พบอนัตตานั้น เป็นมหาพุทธศาสนิกชน คือผู้ที่กำลังปฏิบัติวิปัสสนาอยู่เดี๋ยวนี้ แล้วถ้าเมื่อค้นหาอย่างนั้นแล้ว มรรคญาณผลญาณเกิดขึ้นนะ เป็นอริยบุคคลชั้นต้น ตั้งแต่พระโสดาบันบุคคลขึ้นไปแล้ว ก็เป็นสาวกนะ เป็นสาวก เป็นพุทธศาสนิกชน เต็มร้อยทันทีทันใด เมื่อมรรคญาณเกิดขึ้น ผลญาณเกิดขึ้น พุทธเจ้าก็รับรองเลย นี่แหละคือสาวกของพระองค์ ชาวพุทธจึงมี ที่เป็นชาวพุทธที่เตรียมตัวอยู่มีสองนะ ที่เป็นสาวกแล้วก็มีอีกหนึ่งนะ เป็นสาม อย่างนี้ လွင်းပုတ်ႉထၽႃႇသႃႇသွင်ၵူၼ်းၼႆႉ လွင်းပုတ်ႉထၽႃႇသႃႇမီးလၢႆၵူၼ်းၼႆႉ တင်းလွင်းပုတ်ႉထၽႃႇသႃႇပဵၼ်ဢၼ်လဵဝ်ၵၼ်ၼႃႇ တင်းလွင်းဢရိယႃႇ လွင်းဢရိယႃႇၼႆႉၼႆႉ ပေႃးမႃးဢဝ်ၼႂ်းၽြႃးပဵၼ်ၸဝ်ႈႁွင်ႉဝႃႈ မီးလွင်းဢရိယႃႇ မီးႁႃႈ မီးသီႇၸဝ်ႈၼႃႇ။ ပေႃးမႃးဢဝ်တေႇသၼႃႇသၽေႃး ဢထၵႃႇထႃႇသြႃႇ ပိုတ်ႇဝႆႉၵၼ်ၼႆႉ မီးလွင်းဢရိယႃႇ မီးၸုလလွင်းဢရိယႃႇ ၸုလလွင်းဢရိယႃႇ ၵေႃႉလဵၵ်ႉတီႈသုတ်းၼႆႉ သွၼ်သွမ်ႇထၢမ်ပရိယႃႇ ႁႂ်ႈႁူႉပွင်ႇၸႅင်ႈလႅင်းၸႅင်ႈဢၼတ်ႉတ လွင်းဢရိယႃႇၼႆႉ မႁႃႇဢၼ်ယႂ်ႇတီႈသုတ်းမၼ်းၼၼ်ႉၼႆႉ ၸင်ႇတေလႆႈပဵၼ်ဢရိယႃႇၼႆႉ ဢၼ်ၼင်ႈႁႂ်ႈပฏิပတ်ႉတူဝ်ၼၼ်ႉၼႆႉ ၵေႃႉၼၼ်ႉႁွင်ႉဝႃႈ မႁႃႇ လွင်ႈဢရိယႃႇၼႆႉ မီးသွင်ၵူၼ်းၼင်ႇၵဝ်ႇ။ ก็หลวงพ่อก็ย้ำลงไปอีกว่า รองอริยะ คือนักเรียนเตรียมจะเป็นอริยะบุคคลน่ะ เหมือนนักเรียนเตรียมนายร้อยเนี่ย มีอยู่สองคน คนหนึ่งคือผู้ที่กำลังศึกษาอยู่ ศึกษาจนรู้ว่า อ๋อ อัตตาอนัตตาเป็นยังไง อันนี้เป็นรองอริยะประเภทที่หนึ่ง อีกคนหนึ่งก็คือคนที่กำลังลงมือประพฤติปฏิบัติ นั่งวิปัสสนาสู้กับเหตุทุกข์อยู่นะ อย่างนี้ อันนี้เป็นรองอริยะประเภทที่สองเนาะ ซึ่งเรียกว่ามหานะ นี่มีสองพวก ยาวหนา ออกมาเนี่ย 9 โมงครึ่งอะ ပေႃးၵၼ်ၼေႃႈ 2 ชั่วโมงครึ่ง ၵေႃႈၶႂ်ႈထွမ်ႇၸၢင်ႈဝၼ်းၼႃႈငၢႆႈမႃး။ หลวงพ่อแสดงธรรมเพลินวันนี้นะ ตั้งแต่ 7 โมงครึ่ง 8 โมงครึ่ง 9 โมง ชั่วโมงครึ่งเนาะ โอ้ 9 โมงครึ่งแล้ว 2 ชั่วโมงนะ 2 ชั่วโมง หลวงพ่อว่าถ้าอยากฟังเพิ่มเติม อยากรู้เรื่องอื่นอีก ก็วันหน้าค่อยมากันใหม่เนาะ วันนี้เป็นวันปิดอบรม เป็นเมตตาของหลวงพ่อแสดงธรรมให้เป็นพิเศษเนาะ เต็มที่ จากนี้ไปเราก็คงจะได้ ဢဝ်တေၵၼ်ႇတေႃး။ ဢေႃႈ တေၵၼ်ႇတေႃး။ ၵၼ်ႇတေႃးမူတ်းဢႃႈ။ ၵၼ်ႇတေႃးတင်းမူတ်းဢႃႈ။ ယဝ်ႉမႃးႁႃႉ။ ယဝ်ႉမႃးၼႆႉႁႃႉလူး။ ဢေႃႈ ၵၼ်ႇတေႃးဝႃႈ မၼ်းၵေႃႈတေမိူဝ်ႈၽုၵ်ႈမႃးၼႆႉ လီ။ วันนี้เราก็ขอขมาหลวงพ่อเนาะ ขอขมาหลวงพ่อเสร็จแล้ว ตอนเนี้ยใครจะทำบุญทำอะไรก็ทำวันนี้วันเดียว ให้ถือเป็นข้อปฏิบัติเลยนะฮะ มาปฏิบัติธรรมที่นี่ก็วันจะกลับค่อยทำบุญ จะได้ไม่วุ่นวายในใจเนาะ เดี๋ยว โอ้ย วันนี้เขามาวัดทำบุญเยอะ ฉันทำด้วย ทำหลายๆ ครั้งแล้วมันวุ่นวาย เอาครั้งเดียวนะ ขั้นตอนของเราก็เดี๋ยวตัวแทนก็ถือพานที่ขอขมาเนาะ มาข้างหน้า แล้วเดี๋ยวผมจะต้องขออนุญาตนะ ขออนุญาตพระเจ้าพระสงฆ์นำกล่าวคำขอขมานะ ครูบาอาจารย์ เมื่อกล่าวคำขอขมาแล้ว หลวงพ่อก็จะให้อโหสิกรรม ให้ศีลให้พร จากนั้นหลวงพ่อก็จะนำแผ่เมตตา พอหลวงพ่อนำไหว้พระแผ่เมตตาจบก็เป็นอันจบ ปิดการอบรม เราไหว้พระสองครั้งนะ มาปฏิบัติ ไหว้พระตอนเข้า ตลอดระยะเวลาไม่ไหว้นะ ปฏิบัติบูชาอย่างเดียว แล้วก็ไหว้พระตอนออก ตอนกลับนะ สองเวลา อ่ะ มา อาวุโส ท่านสารวัตรดีไหม เขาเอาพาน ท่านสารวัตรถือพานนั่งรอ อ่ะ จากนี้เราจะขอขมาหลวงพ่อนะฮะ จะกุโส ต้องได้กันต้อนเนาะ กุโสก็กันต้อนฮะ ใช่ อ๋อ หลวงพ่อบอกว่าให้ไหว้พระแผ่เมตตาก่อนแล้วค่อยขอขมา อ๋อ ဢၼ်ႁဝ်းလႆႈမႃးထၢမ်ၵုသူဝ်ႇ ၶၢဝ်းတၢင်းႁဝ်း ၸဵတ်းဝၼ်းၼႆႉ ၸႅၵ်ႇပၼ်သတ်ႉတဝႃႇ แจกกุศลผลบุญให้กับสัตว์โลกทั้งหลาย มาตามหลวงพ่อเนาะ ပုတ်ထင် ပူႇၸေႇမိ။ พุทธัง ปูเชมิ ထမ်ႇမင် ပူႇၸေႇမိ။ ธัมมัง ปูเชมิ သင်ႇၶင် ပူႇၸေႇမိ။ สังฆัง ปูเชมิ ၼမေႃး တသ်ႉသ။ นะโม ตัสสะ ภะคะวะโต ภะคะวะโต อะระหะโต อะระหะโต อะนัตตะวาทิโน อะนัตตะวาทิโน โคตโม โคตโม สมณัสสะ สมณัสสะ นะโมตัสสะ นะโมตัสสะ ภะคะวะโต ภะคะวะโต อะระหะโต อะระหะโต อะนัตตะวาทิโน อะนัตตะวาทิโน โคตโม โคตโม สมณัสสะ สมณัสสะ นะโมตัสสะ นะโมตัสสะ ภะคะวะโต ภะคะวะโต อะระหะโต อะระหะโต อะนัตตะวาทิโน อะนัตตะวาทิโน โคตโม โคตโม สมณัสสะ สมณัสสะ อิทัง อิทัง ปุญญะภาคัง ปุญญะภาคัง นิพพานะ นิพพานะ ปัจจโย ปัจจโย โหตุ โหตุ มะมะ มะมะ ปุญญะภาคัง ปุญญะภาคัง สัพเพสัตตา สัพเพสัตตา สัพเพปาณา สัพเพปาณา สัพเพภูตา สัพเพภูตา สัพเพปุคคลา สัพเพปุคคลา สัพเพอริยา สัพเพอริยา สัพเพอนาริยา สัพเพอนาริยา สัพเพเทวา สัพเพเท Sabbe manussā sabbe vinipātikā averā hontu, abyāpajjhā hontu, anīghā hontu, sukhī attānaṃ pariharantu, sukhī attānaṃ pariharantu, sukhī attānaṃ pariharantu. Mā vigacchantu kammassakā. ตั้งใจนะครับ ขอขมา พ่อก็จะครับ Ācariye pamādena dvārattayena kataṃ sabbaṃ aparādhaṃ khamatu no bhante. ข้าแด่หลวงพ่อที ผู้เป็นอาจารย์ พวกข้าพเจ้าทั้งหลาย ได้มาศึกษา ฝึกหัด ปฏิบัติวิปัสสนากรรมฐาน กับหลวงพ่อ เกรงว่าจะได้ประมาทพลาดพลั้ง หลวงพ่อ ผู้เป็นอาจารย์ ด้วยกาย ด้วยวาจา ด้วยใจ ประการใดประการหนึ่งก็ดี ขอหลวงพ่อผู้เป็นอาจารย์ ได้โปรดยกโทษ เป็นอโหสิกรรม แก่พวกข้าพเจ้าทั้งหลาย อย่าให้เป็นเวรเป็นภัย อย่าให้เป็นอันตราย กั้นขวาง ทางสู่มรรคผลนิพพาน ของพวกข้าพเจ้าทั้งหลาย ด้วยเทอญ Kāya paṇāma, vacī paṇāma, mano paṇāma, gāravo ca nivāto ca, pūjā ca pūjanīyānaṃ, etaṃ maṅgalamuttamaṃ. ၸွမ်းၼင်ႇၵႂၢမ်းယမ်မင်ႇၵလႃႇပႃႇလိ ၸဝ်ႈႁေႃးဢွၵ်ႇမွၵ်ႇလၢတ်ႈမႃးၼင်ႇၼႆ လႆႈတီႈဢၼ်တီႈလီ ၶုပ်ႉၼွမ်းၵႂၢမ်းတၢမ်ႇယမ်ဝႆႈ ပုတ်ႉထရၼႃႇ ထမ်ႇမရၼႃႇ သင်ႇၶရၼႃႇ ရၼသၢမ်ပိူင်သၢမ်ပႃး ဢၼ်လီၶူးဝႃးဢႃႇၸၢၼ်ႇ တင်းသဵင်ႈတင်းလူင် ပွင်ၸႂ်လႄႈ မႃးၶုပ်ႉၶွမ်းၼွမ်းတၢမ်ႇယမ်ဝႆႈ ၵႃႇယပၼႃႇမ ၼႆလႄႈသင်၊ ဝၸီႇပၼႃႇမ ဢဝ်သူပ်းသေ ၶုပ်ႉၶွမ်းၼွမ်းတၢမ်ႇယမ်ဝႆႉလႄႈသင်၊ မၼေႃးပၼႃႇမ ဢဝ်ၸႂ်ၶုပ်ႉၶွမ်းၼွမ်းတၢမ်ႇယမ်ဝႆႉလႄႈသင်၊ ပၸ်ၸယပၼႃႇမ ဢဝ်သေ ပိတ်ႉၸေးၶူဝ်းၶွင် ဢႃႇမိသတႃႇၼ လူႇသႃႇလူႇသူဝ်ႇ ပူႇၸၢၼ်းၵမ်ႉထႅမ် သႃႇၼႃႇၶမ်းၽြႃးပဵၼ်ယဝ်ႉလႄႈသင် သၵ်ႉၵမ ပၼႃႇမ တြႃးလီမျၢတ်ႈ သီႇပိူင်သီႇပႃးၼႆႉ တႄႇၵိၼ်ယမ်လွတ်ႈသၵ်ႉၵႃႇယၼ် ဢၼိတ်ႉထ ၽြႃးယုတ်ႉ တုၵ်ႉၶၼိယမႃႇ တင်းသဵင်ႈသေယဝ်ႉ ႁႂ်ႈလႆႈယူႇ ၸႂ်ၵုင်ႇၵုၼ်းငုၼ်းငေႃး ၽြႃးတြႃးသင်ႇၶႃႇၼႃႇ သၢမ်ပိူင်သၢမ်ပႃး ၸႂ်ႁဵတ်းသၢင်ႈပွင်ၵၢၼ်လီၵၢၼ်မျၢတ်ႈ ၵၢၼ်ၽြႃးပဵၼ်ၸဝ်ႈႁဝ်း ဢလွင်းၼႆႉသင် ၵၢၼ်ရႁၢၼ်းတႃႇလွင်းၵူႈၸၢႆးၼၼ်ႉသင် ရႁၢၼ်းတႃႇလွင်းၼၢင်းယိင်းၼႆႉသင် တင်းၵႃႈဝႃႈမႃး ၵၢၼ်လီၵၢၼ်မျၢတ်ႈ တင်းသဵင်ႈတင်းလူင် ႁႂ်ႈလႆႈဢွၼ်ၵၼ်ႁဵတ်းၵႃႈၶိုင်ႈၵႃႈ ထိုင်ထိုင်တိင်ႇတိင်ႇသေယဝ်ႉ ၵမ်းလိုၼ်းသုတ်းမႃးလႄႈ ႁႂ်ႈပိုတ်ႇတုင်းၶၢၼ်ႇၸၢၼ်ႇၸႃႇ ဢဝ်ဢၼုပႃႇတိသၼိပ်ႉပၢၼ်ႇတြႃးမျၢတ်ႈ တီႈဢမ်ႇလႆႈထဝ်ႈလႆႈ လႆႈပဵၼ်လႆႈတၢႆ သႃႇသႅင်ၶႃႇလႃႇၶၢတ်ႇ ပုတ်းသုတ်းသဵင်ႈ တီႈမႃးဝဵင်းထႅင်ႈဝဵင်းၶမ်း ၵူႈၽႂ်ၵူႈၵေႃႉၵူႈၵူၼ်း တီႈၵၼ်တႃႉၼေႃႈ။ လူတ်ႉသုမ်းသွမ်းၵမ်းလဵဝ် လီႁႃႉယဝ်ႉၼေႃႈ။ ႁႃႉ။ သုမ်းသွမ်းၵမ်းလဵဝ်ႁႃႉ 9 မူင်းၶိုင်ႈ။ လႆႈယဝ်ႉၼႃႇ။ ဢေႃႈ တေယူႇသွမ်းၼႃႇ ဢဝ်သတိမႃးၼေႃႈ။ ဢေႃႈ ถวายภัตตาหารเลยเนาะ ถวายภัตตาหารเลย